သႃႇသၼႃႇ ပုတ်ႉထၶမ်းၽြႃးပဵၼ်ၸဝ်ႈ ဢဝ်မႃးဝႃႈလႆႈ 2569 ဝႃႇ၊ ပီတႆး 2120 ၼီႈ၊ ပီၵေႃးၸႃႇ 1387 ၶု၊ ပီၶရိတ်ႉ ဝၼ်းထီႉ 17 လိူၼ်ၸၼ်ႇဝႃႇရီႇ ပီ 2026 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈၼိုင်ႈ တီႈဝၢၼ်ႈၼမ်ႉၸမ်း ၸေႇယၽႆးလႅင် ဢိူဝ်ႈဢႃးထွၼ်း 12 ၸႄႈဝဵင်းမႄႈသၢႆ ၸႄႈတွၼ်ႈၵဵင်းႁၢႆး ၸိုင်ႈထႆး ၼႆႉၵေႃႈ ႁွတ်ႈထိုင်မႃး ဝၼ်းထူၼ်ႈပႅတ်ႇ ၶၢဝ်းယၢမ်း ၵၢင်ဝၼ်း 1 မူင်း တေႃႇထိုင် 3 မူင်း တီႈဢၼ်ႁဝ်းတေလႆႈမႃးဢွၼ်ၵၼ် ၵျၢင်ႉတိုဝ်းၵမ်တြႃး လၢႆးၵျၢင်ႉတိုဝ်းၵမ် ဢၼတ်ႉတဝိပတ်ႉသၼႃႇ ၼင်ႇႁိုဝ်ႁဝ်းပေႃးတေမေႃဝႆႉဝၢင်းတူဝ် ဝႆႉဝၢင်းၸႂ် တီႈဢၼ်ၵွင်ၼၵ်းႁဝ်း တီႈဢၼ်ႁဝ်းဝႅၵ်ႇမႃးၼႂ်းသင်ႇသႃႇရႃႇ တင်ႈတႄႇႁဝ်းၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းမႃးၽိုၵ်းပုၼ်ႈတႃႇတေ ဝၢင်းၽႃႇရ ဝၢင်းၵွင်ၼၵ်း တီႈဢၼ်ႁဝ်းဝႅၵ်ႇမႃးၼၼ်ႉ ၼႆႁွင်ႉဝႃႈ ႁဝ်းမႃးၽိုၵ်းပုၼ်ႈတႃႇတေပွႆႇဝၢင်း ၵေႃႈဢဝ်ၵႂၢမ်းၶဝ်ႈၸႂ်ဝႃႈၵေႃႈ ၵေႃႈဢဝ်ၵႂၢမ်းပႃႇလိဝႃႈၼႆၵေႃႈ ပုၼ်ႈတႃႇတေႁၼ်သၽႃႇဝတီႈမၼ်းပဵၼ်ဢၼတ်ႉတ။ ၵွပ်ႈပိူဝ်ႈၵူႈၸိူဝ်ႉၵူႈလွင်ႈၼႆႉ ပေႃးတေမႃးဢဝ်ဝႃႈတႄႉတႄႉၼႆႉ မၼ်းမီးလွၼ်ႉမီးၵႅၼ်ႇသင် ၸႂ်ႈပိုင်ႈဢိင်တီႈၵိူဝ်းလီႁဝ်းလႆႈတႄႉတႄႉ မၼ်းပဵၼ်ၸူဝ်ႈၵႅပ်ႉၸူဝ်ႈၶၢဝ်း ပျေႃႇၼႂ်းလူၵ်ႈလေႃးၵႃႉၼႆၵေႃႈ မၼ်းၶိုတ်းဢၼ်ပျေႃႇၼႂ်းမိူင်းၽီ၊ ပျေႃႇၼႂ်းမိူင်းၽီမိူင်းသၢင်ၼႆၵေႃႈ မၼ်းၶိုတ်းဢၼ်ပျေႃႇၼႂ်းမိူင်းၼိပ်ႉပၢၼ်ႇ။ ၵွပ်ႈပိူဝ်ႈၼၼ်လႄႈ ပေႃးႁဝ်းၶႂ်ႈထိုင်ၸိၵ်းထိုင်ၸွမ်ထိုင်ယွတ်ႈၼႆၵေႃႈ ႁဝ်းၵေႃႈဢဝ်ၶတ်းၸႂ် ႁႂ်ႈမီးလွင်ႈတၢင်းယိူင်းဢၢၼ်းသုင်ဝႆႉ။ ၵူၺ်းၵႃႈ လွင်ႈတၢင်းယိူင်းဢၢၼ်းသုင်ဝႆႉၼၼ်ႉၼႆ လႆႈဢမ်ႇလႆႈတႄႉၵေႃႈ ဢဝ်ဝႆႉၵမ်းၼိုင်ႈၵွၼ်ႇ။ ၼင်ႇတီႈဝႃႈ မၼ်းတူၵ်းမႃးၵေႃႈ မၼ်းၵေႃႈဢမ်ႇၸဵပ်းၼၼ်ႉ။ ပေႃးယိူင်းဢၢၼ်းဝႃႈ ႁဝ်းၶႂ်ႈၵိူတ်ႇပဵၼ်ၵူၼ်းလီၽီမျၢတ်ႈၼႆ ပေႃးမၼ်းပဵၼ် ႁႂ်ႈမၼ်းတေတူၵ်းတၢင်းတႂ်ႈၼၼ်ႉ ၵေႃႈႁဝ်းလူဝ်ႇယိူင်းဢၢၼ်းႁႂ်ႈမၼ်းသုင်ဝႆႉ လႆႈဢမ်ႇလႆႈ ထူပ်းဢမ်ႇထူပ်း ၺႃးဢမ်ႇၺႃးၼႆၵေႃႈ ဢမ်ႇၸႂ်ႈပဵၼ်ပိူင်လူင်။ ၵူၺ်းၵႃႈ ႁဝ်းၵေႃႈလူဝ်ႇႁဵတ်းၵႂႃႇမၢၼ်ႇမၢၼ်ႇ မျၢတ်ႈ ၼႆၵေႃႈ ယႃႇပေႁႂ်ႈႁဝ်းသုမ်းတိုၼ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ၼႂ်းဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၽၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းၵေႃႈယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ၵွပ်ႈၼၼ်လႄႈ ၼႂ်းၵၢၼ်ဝႆႉဝၢင်းတူဝ်ဝၢင်းၸႂ်ႁဝ်းၼႆႉ ႁွင်ႉဝႃႈပဵၼ်သဵၼ်ႈတၢင်းမၸ်ႉၸျိမပတိပတႃႇ သဵၼ်ႈတၢင်းသၢႆတႃ ပိုင်ႈဢိင်လိူဝ်ပိင်ႇၺႃႇ သီႇလ ယဝ်ႉၵေႃႈ သမႃႇထိ သၢမ်ပိူင်ၼႆႉ ၸင်ႇတေၸၢင်ႈၶီႇႁိူဝ်း ၶၢမ်ႈၼႂ်းဢေႃးၶႃႉ လူင်သီႇမႄႈလႆႈၼႃႇ ၶၢမ်ႈၵႂႃႇထိုင်ၾင်ႇတၢင်းပုၼ်ႉ ၼႂ်းၵႃႇမေႃးၶႃႉလႄႈသင် ၶႃႉမေႃးၶႃႉလႄႈသင် ဝိမေႃးၶႃႉလႄႈသင် ဢဝိၸ်ႉၸႃႇမေႃးၶႃႉလႄႈသင် ဢၼ်ၼႆႉႁဝ်းမႃး ႁၢင်ႈႁႅၼ်း တႃႇတေဝႆႉဝၢင်းတူဝ် ဝႆႉဝၢင်းၸႂ် တႃႇတေပွႆႇၶွင်ၼၵ်း တီႈဢၼ်ႁဝ်းဝႅၵ်ႇမႃးလႄႈ ၼင်ႇႁိုဝ်ႁဝ်းတေၵႂႃႇလႆႈမႃးလူမ် ၵႂႃႇဝဝ်မႃးငၢႆႈ။ ၵွပ်ႈၼၼ် ပေႃးႁဝ်းတေဢွၵ်ႇၶၢဝ်းတၢင်း ၶိုၼ်ႈလွႆလႄႈသင် ဢွၵ်ႇၶၢဝ်းတၢင်းလႄႈသင် ပေႃးႁဝ်းဢဝ်ၶွင်ၼၵ်းၼႃႇၼႆၵေႃႈ ႁဝ်းတေၼၵ်းၼၼ်ႉ။ ၵွပ်ႈပိူဝ်ႈၼၼ် ပေႃးၶႂ်ႈဝဝ် ၶႂ်ႈၵႂႃႇၸဵဝ်းထိုင်ဝႆးၼႆၵေႃႈ ၶွင်ၼၵ်းၼၼ်ႉၼႃႇ ဢဝ်ပွႆႇၽႃႈဝၢင်းပႅတ်ႈသဵင်ႈသဵင်ႈ မိူၼ်ႁဝ်းၽၢႆးႁိူဝ်း။ ပေႃးႁဝ်းၽၢႆးၵႂႃႇယဝ်ႉၼႆ ပေႃးၵႂႃႇထိုင်ၾင်ႇယဝ်ႉၵေႃႈ ႁိူဝ်းၵေႃႈယင်းတေလႆႈဝၢင်းဝႆႉ မိူၼ်ၼၼ်ၼင်ႇၵဝ်ႇ ၵၢၼ်ပွႆႇဝၢင်းဢၼ်ဝႃႈၼၼ်ႉ ၵွပ်ႈပိူဝ်ႈၼၼ်ၼႆလႄႈ ႁႂ်ႈႁဝ်းထွမ်ႇၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ် လပ်းတႃၼိူဝ်ႉ ယႃႇပေၵႆႉမိုၼ်းတႃ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ၵွပ်ႈပိူဝ်ႈသႅၼ်ပိူင်မၼ်းမီးတီႈၸႂ် ႁူၼၼ်ႉၼႆႉ မၼ်းမီးၼႃႈတီႈတႃႇတေလႆႈယိၼ်းသဵင်ၼႆႉ မၼ်းႁူႉဝႃႈ လီထွမ်ႇ လီထွမ်ႇၼႆႉ မၼ်းမီးတီႈႁူ မၼ်းမီးတီႈၸႂ်။ မၢၵ်ႇတႃတီႈဢၼ်ႁဝ်းလႆႈႁၼ်ႁၢင်ႈၼၼ်ႉၼႆႉ ၵွပ်ႈပိူဝ်ႈမီးမၢၵ်ႇတႃ ၸင်ႇတေလႆႈႁၼ်ႁၢင်ႈ။ ဢၼ်ႁူႉၸၵ်းႁၢင်ႈလီလႄႈႁၢင်ႈၸႃႉၼႆႉ မၼ်းမီးတီႈၸႂ်ႁူႉ။ ႁူးလင်တီႈဢၼ်ႁဝ်းလႆႈ သႅဝ်ၼူမ်ၼၼ်ႉ ၵွပ်ႈပိူဝ်ႈမီးႁူးလင်လႄႈ ၸင်ႇတေမီးသႅဝ်ဢႃႈ မီးဢၢႆမီးသႅဝ်မၼ်းမႃး။ ၵူၺ်းၵႃႈ ဢၼ်ႁွမ်ဢၼ်မဵၼ်ၼႆႉ မၼ်းမီးတီႈၸႂ်။ ဢၼ်လီ ဢၼ်ႁဝ်းၵိၼ်ယူႇၼၼ်ႉ လိၼ်ႉဢၼ်တီႈႁဝ်းလႆႈတုမ်ႉတိူဝ်ႉယူႇၼၼ်ႉ ၵွပ်ႈပိူဝ်ႈမီးလိၼ်ႉ ၸိမ်းတူၺ်းလႄႈ ၸင်ႇတေႁူႉဝႃႈ မၼ်းၽဵတ်းၼႆႉ မၼ်းၶူမ်ၼႆႉ မၼ်းၸဵမ်းႁႃႉ မၼ်းၸၢင်ႁႃႉ မၼ်းဝၢၼ်ႁႃႉ မၼ်းသူမ်ႈႁႃႉ မၼ်းၽၢတ်ႇႁႃႉ။ ဢၼ်ႁူႉၸၵ်းလီၵိၼ် ဢမ်ႇလီၵိၼ်ၼႆႉ မၼ်းပဵၼ်တီႈၸႂ်။ ဢၼ်လွင်ႈတၢင်းတုမ်ႉတိူဝ်ႉၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈႁဝ်းမီးတူဝ် လႆႈတုမ်ႉတိူဝ်ႉတူၺ်း လႆႈတုမ်ႉတိူဝ်ႉတူၺ်းတူဝ် တုမ်ႉတိူဝ်ႉတူၺ်းသိူဝ်ႈၽႃႈ ၶူဝ်းၼုင်ႈ ၶူဝ်းဝႆ ၶူဝ်းယွင်ႈ။ ၵူၺ်းၵႃႈ ဢၼ်ႁူႉၸၵ်း ၸိူၵ်ႈဢမ်ႇၸိူၵ်ႈၼႆႉ မၼ်းမီးတီႈၸႂ်။ ၵွပ်ႈပိူဝ်ႈ ၵူႈၸိူဝ်ႉၵူႈလွင်ႈ ၵူႈသၢမ်သႅၼ်ပိူင်ၼႆႉ မၼ်းတေသူင်ႇမႃးတီႈၸႂ်ႁဝ်းသေႇသေႇ။ ပေႃးလီဝႃႈတႄႉၼႆၵေႃႈ ႁႂ်ႈႁဝ်းပိၵ်ႉႁူ ယႃႇပေဢဝ်သဵင်တၢင်းၼွၵ်ႈ သဵင်တၢင်းပူၼ်ႉမႃးလႄႈသင် သဵင်မိူဝ်ႈလဵဝ်လႄႈသင် မႃးယႃႉမႃးၼိတ်ႈ မႃးယႃႉၵဝ်းႁဝ်း ႁႂ်ႈႁဝ်းလပ်းႁူ ႁႂ်ႈႁဝ်းလပ်းတႃၼႆႉ ယႃႇပေဢဝ်ႁၢင်ႈတၢင်းလင်ပူၼ်ႉမႃးလႄႈသင် မိူဝ်ႈလဵဝ်လႄႈသင် ဢဝ်မႃးဝူၼ်ႉ။ ၵေႃႈၼႆ ႁႂ်ႈႁဝ်းလပ်းႁူလင်ၼႆႉ ယႃႇပေဢဝ်လွင်ႈသၢႆ သဵဝ်ႈဢၢႆ တီႈဢၼ်ပူၼ်ႉမႃးလႄႈသင် မိူဝ်ႈလဵဝ်ၼၼ်ႉလႄႈသင် ဢဝ်မႃးဝူၼ်ႉ။ လွင်ႈတၢင်းတုမ်ႉတိူဝ်ႉ တီႈဢၼ်ႁဝ်းယူႇႁဝ်းၼင်ႈယူႇၼႆႉၵေႃႈ မိူၼ်ၼၼ်။ တၢင်းလင်ပူၼ်ႉမႃးလႄႈသင် မိူဝ်ႈလဵဝ်လႄႈသင် ယႃႇပေဢဝ်မႃးတုမ်ႉတိူဝ်ႉ။ ၵွပ်ႈပိူဝ်ႈ ၵူႈၸိူဝ်ႉၵူႈလွင်ႈ ႁႂ်ႈႁဝ်းပိၵ်ႉႁူ ပိၵ်ႉတႃ ပိၵ်ႉႁူလင် ပိၵ်ႉသူပ်း ပိၵ်ႉတူဝ် ယဝ်ႉၵေႃႈ ပိုတ်ႇၸႂ်ၼႆႉၼႃႇ။ ယႃႇပေဢဝ်လွင်ႈသဵင် လွင်ႈႁၢင်ႈ လွင်ႈဢၢႆ လွင်ႈရသႃႇ လွင်ႈၵၢၼ်တုမ်ႉတိူဝ်ႉ မႃးဝူၼ်ႉယူႇ မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ။ ၵူၺ်းၵႃႈ တူၺ်းၸႂ်ဢၼ်ၼိုင်ႈဢၼ်လဵဝ် တီႈလႂ်သေဢၼ်ဢၼ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းမေႃဝူၼ်ႉဝၢင်း တႅပ်းတတ်းတီႈဢၼ်ၸႂ်ၼႆႉ မၼ်းၵေႃႈဢမ်ႇလႆႈႁဵတ်းၵၢၼ်ၼမ်ဢႃႈ။ ပေႃးၵုမ်ႇၵႃႈဝူၼ်ႉလွင်ႈသဵင်ၼႆႉသဵင်ၼႃႈ သဵင်ပိူၼ်ႈယွင်ႈယေႃးလႄႈသင် သဵင်ပိူၼ်ႈဢၼ်သႄႉၼႄးႁဝ်းၼၼ်ႉလႄႈသင် ဢၼ်ႁၢင်ႈလီလႄႈသင် ႁၢင်ႈၸႃႉလႄႈသင် ႁွမ်ၼႃႇလႄႈသင် မဵၼ်ၼႃႇလႄႈသင် လီၵိၼ်လႄႈဢမ်ႇလီၵိၼ်လႄႈသင် လီၼုင်ႈလီ ဢမ်ႇလီၼုင်ႈလႄႈသင် လီယူႇလႄႈဢမ်ႇလီယူႇလႄႈသင် လီၼင်ႈလႄႈဢမ်ႇလီၼင်ႈလႄႈသင် မၼ်းတေႁဵတ်းၵၢၼ်ႁဝ်းၼႆႉၼမ်ပူၼ်ႉ။ ၵွပ်ႈပိူဝ်ႈၼၼ် လွင်ႈတၢင်းၵူႈၸိူဝ်ႉၵူႈလွင်ႈ ဢၼ်တီႈမၼ်းၶဝ်ႈမႃးၵူႈၽၢႆႇၵူႈပၢႆးၼၼ်ႉၼႆႉၵေႃႈ ႁႂ်ႈႁဝ်းထိင်းသိမ်းပႅတ်ႈၵမ်းၼိုင်ႈယဝ်ႉလႄႈ ဢဝ်မႃးတူၺ်းတီႈၸႂ်ဢၼ်ၼိုင်ႈဢၼ်လဵဝ်။ ၸႂ်ၼႆႉ ယၢမ်ႈလွင်ႈလိူဝ်ပိူၼ်ႈ မၼေႃးပုပ်ႉပင်ႇ ၵမ်ႇမထႃႇၼင်ႇ မၼေႃးသဵတ်ႉထႃႇ မၼေႃးမယႃႇၼၼ်ႉ ၸႂ်ၼႆႉပဵၼ်ငဝ်ႈဢႃႈ ၸႂ်ၼႆႉပဵၼ်ၵဝ်ႉဢႃႈ ၸႂ်ၼႆႉပဵၼ်ပထၢၼ်းဢႃႈ။ ပေႃးႁဝ်းယၢပ်ႇၸႂ်လႆႈ ႁဝ်းႁူႉၸႂ်လႆႈ ၵူႈၸိူဝ်ႉၵူႈလွင်ႈ ဢႃႇရမ်ႇမၼထၢတ်ႈၸႂ်မၼ်း ပေႃႇၶိုၼ်ႈပဵၼ်မႃးယဝ်ႉ မၼ်းတေတတ်းငၢႆႈ မၼ်းတေႁူႉၽူဝ်ငၢႆႈ မၼ်းသေၶိင်ႇသေၶၢဝ်းသေယၢမ်း လႆႈလူႇၵုင်ႇၵႃႈၵႂႃႇဝူၼ်ႉလွင်ႈတၢင်းၼွၵ်ႈတိၵ်းတိၵ်းၼႆၵေႃႈ မၼ်းမီးမိူဝ်ႈယဝ်ႉ မိူဝ်ႈတူဝ်ႈ မိူဝ်ႈသုတ်း မိူဝ်ႈသဵင်ႈ ႁဵတ်းပွၵ်ႈဢႃႈ။ ၵွပ်ႈပိူဝ်ႈၼၼ် ပေႃးႁဝ်းၼင်ႈယဝ်ႉၼႆၵေႃႈ ၶိုဝ်းပိၵ်ႉပႅတ်ႈသဵင်ႈသဵင်ႈဢႃႈလႄႈ ပိုတ်ႇတူၺ်းထိင်းၸႂ် ထိင်းၸႂ်ဢၼ်ၼိုင်ႈဢၼ်လဵဝ်ၼႆႉ မၼ်းတေငၢႆႈလိူဝ်သေႁဝ်းတေၵႂႃႇဝူၼ်ႉထတ်းသၢင်လွင်ႈ ၵူႈၸိူဝ်ႉၵူႈသၢမ်သႅၼ်ပိူင်။ ၵွပ်ႈၼၼ်ၼႆလႄႈ ၸင်ႇဝႃႈ ၵူႈၸိူဝ်ႉၵူႈလွင်ႈ တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉ ၶိုဝ်းႁဝ်းႁပ်ႉႁူႉဝႆႉယူႇတီႈၼႂ်းၸႂ် တတ်းၵေႃႈတေလႆႈတတ်းတီႈၼႂ်းၸႂ် ဢမ်ႇၸႂ်ႈဝႃႈတေလႆႈလၢတ်ႈဢွၵ်ႇသူပ်း တေလႆႈသလႅင်းဢႃႇၵၢၼ် ႁႂ်ႈပိူၼ်ႈပေႃးႁူႉပေႃးသင်ၵေႃႈဢမ်ႇၸႂ်ႈ မၼ်းမီးတီႈၸႂ်ၽႂ်လႄႈၸႂ်မၼ်းၼၼ်ႉၼႃႇ။ လွင်ႈတၢင်းတႅပ်းတတ်းသိၼ်ၸႂ်ဢၼ်ဝႃႈၼၼ်ႉ ႁဝ်းလူဝ်ႇလႆႈတတ်းသိၼ်ၸႂ် ႁဝ်းလူဝ်ႇလႆႈႁတ်းပွႆႇ ႁတ်းၽႃႈ ႁတ်းဝၢင်းဝႆႉ။ ဢၼ်လႂ်တီႈမၼ်းတိတ်းၸပ်းၵပ်းႁဝ်းဝႆႉ မၼ်းထူင်ႇႁဝ်းဝႆႉ ပဵၼ်တီႈဢၼ်ႁဝ်းမႆႈၸႂ် လိူတ်ႇႁွၼ်ႉမႆႈၸႂ်ယူႇ ပဵၼ်တီႈဢၼ်ႁဝ်းဢမ်ႇၸၢင်ႈၵႂႃႇ ႁဵတ်းသင်ၵေႃႈဢမ်ႇၸၢင်ႈႁဵတ်းတႄႉတႄႉ။ ပေႃးတေႁဵတ်းၵၢၼ်လီၼိုင်ႈပွၵ်ႈၼိုင်ႈပွၵ်ႈၼႆႉ ႁဝ်းဝႃႈၵၢၼ်လီတၢင်ႇၸိူဝ်ႉတၢင်ႇလွင်ႈတႄႉ ႁဝ်းဢမ်ႇႁဵတ်း ႁဝ်းဢမ်ႇၵႂႃႇၼႆၵေႃႈ ႁဝ်းၽၢၵ်ႇမိူဝ်းၵေႃႈလႆႈဢႃႈ ႁဝ်းလႅၼ်ႈမိူဝ်းၵမ်းၵေႃႈလႆႈဢႃႈ။ ၵူၺ်းၵႃႈ ၵၢၼ်တၢၼ်ႇႁဝ်းတေမႃးႁဵတ်းၵၢၼ်တြႃးၼႆႉ ပေႃးႁဝ်းဢမ်ႇတတ်းတႄႉတတ်းၼႃႈ ဢမ်ႇဝႆႉဝၢင်းတႄႉတႄႉၼႆ မၼ်းငၢႆႈငၢႆႈၼၼ်ႉၵေႃႈ ၵွပ်ႈပိူဝ်ႈၵၢၼ်ၼႆႉ မၼ်းဝႅတ်ႉတူဝ်ဝႅတ်ႉလွမ်ႉႁဝ်းဝႆႉဢႃႈ။ ပေႃးယူႇၵေႃႈ ပေႃးလူဝ်ႇႁဵတ်းၵၢၼ်တင်းဝၼ်းတင်းဝၼ်းၼေႃႈ၊ ယူႇႁိူၼ်းၵေႃႈႁဵတ်းၵၢၼ်ႁိူၼ်း၊ ယူႇသႅင်ႁဵတ်းၵၢၼ်သႅင်၊ ယူႇၵၢတ်ႇႁဵတ်းၵၢၼ်ၵၢတ်ႇႁဝ်းၼႃႇ။ ၵွပ်ႈပိူဝ်ႈၼၼ်ၼႃႇ ၵၢၼ်ၼႆႉ မၼ်းမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ ႁဵတ်းပွၵ်ႈဢႃႈ။ ပဵၼ်ၸိူင်ႉၼၼ်ယူႇ၊ ဝၼ်းၼိုင်ႈၵေႃႈပဵၼ်ၸိူင်ႉၼၼ်၊ 2 ဝၼ်းၵေႃႈပဵၼ်ၸိူင်ႉၼၼ်၊ ဝူင်ႈပူၼ်ႉၵႂႃႇၵေႃႈပဵၼ်ၸိူင်ႉၼၼ်၊ လိူၼ်ပူၼ်ႉၵႂႃႇၵေႃႈပဵၼ်ၸိူင်ႉၼၼ်၊ ပီပူၼ်ႉၵႂႃႇၵေႃႈပဵၼ်ၸိူင်ႉၼၼ်၊ ပဵၼ်ၸိူင်ႉၼၼ်ယူႇတိၵ်းတိၵ်းဢႃႈ။ မၼ်းမီးမိူဝ်ႈယဝ်ႉ ႁဵတ်းပွၵ်ႈ လေႃးၵႃႉ ၼႂ်းလေႃးၵႃႉလူင်ၼႆႉ။ တၢင်းလင်ပူၼ်ႉမႃးၵေႃႈမိူၼ်ၼၼ်ၼႃႇ၊ တၢင်းၼႃႈၼႆႉၵေႃႈ သမ်ႉတေပဵၼ်ၼၼ်ၼင်ႇၵဝ်ႇ၊ မၼ်းမီးမိူဝ်ႈယဝ်ႉ။ ၵူၺ်းၵႃႈ ဢသၢၵ်ႈႁဝ်းၼႆႉ သမ်ႉပႂ်ႉဢဝ်ၼႃႇ ၵမ်းၼႆႉ ပွတ်းလူင်း ပွတ်းလူင်း ပွတ်းလူင်းဢဝ်ၼႃႇ။ ပေႃးမဵဝ်းမိူၼ်တႃဝၼ်းၵေႃႈ ၵွႆးၵွႆးၸၢႆႉၸၢႆႉ မၼ်းတေတူၵ်းဢဝ်ၼႃႇ။ ပေႃးပဵၼ်မဵဝ်းလိူၼ်ၼႆၵေႃႈ မၼ်းတေလွင်ႈ မၼ်းတေလပ်းဢဝ်ၼႃႇ။ လိူၼ်ၵေႃႈလွင်ႈမႃးဢဝ်လူး။ လိူၼ်ၼႆႉ မၼ်းတေလပ်းမိူဝ်ႈၼႆႉဢဝ်ၼႃႇ။ ပေႃးပဵၼ်ၽၢႆႇတႆးတၢင်းတူၵ်းၶူင်းၼၼ်ႉ ပေႃးပဵၼ်ၽၢႆႇထႆးလႄႈ ၽၢႆႇတႆးတၢင်းပွတ်းဢွၵ်ႇၶူင်း သမ်ႉတေလပ်းမိူဝ်ႈၽုၵ်ႈဢဝ်ၼႃႇ မိူၼ်ၼၼ်ၼင်ႇၵဝ်ႇ။ ၵူၺ်းၵႃႈ ၵၢၼ်တြႃးႁဝ်းၼႆႉၵေႃႈ ယႃႇပေႁႂ်ႈလပ်းၸွမ်းလိူၼ်ၼေႃႈ။ ၶိုဝ်းမၼ်းႁႂ်ႈႁိူင်းပိူင်းသႂ်ဝႆႉ။ လိူၼ်လပ်းၵေႃႈ ယႃႇပေႁႂ်ႈၵူၼ်းလပ်းဢဝ်ၼေႃႈ။ လိူၼ်လပ်းၵေႃႈ ယႃႇပေႁႂ်ႈၸႂ်လပ်း။ ႁႂ်ႈၸႂ်ႁဝ်းတိုၼ်ႇဝႆႉသူသေႇသေႇ ယႃႇပေယူႇလူၺ်ႈၵႂၢမ်းပမႃႇတၼႆႉ ႁႂ်ႈယူႇလူၺ်ႈၵႂၢမ်းဢပ်ႉပမႃႇတၼႃႇ။ ယႃႇပေလူင်တူဝ်လိုမ်းၶိင်း။ ႁဝ်းမီးလွင်ႈတၢင်းၵိူတ်ႇပဵၼ်ထမ်ႇမတႃႇ၊ ႁဝ်းဢမ်ႇပူၼ်ႉလွင်ႈတၢင်းၵိူတ်ႇလႆႈ။ ႁဝ်းမီးလွင်ႈတၢင်းထဝ်ႈပဵၼ်ထမ်ႇမတႃႇ၊ ႁဝ်းဢမ်ႇပူၼ်ႉလွင်ႈတၢင်းထဝ်ႈလႆႈ။ ႁဝ်းမီးလွင်ႈတၢင်းပဵၼ်ထမ်ႇမတႃႇ၊ ႁဝ်းဢမ်ႇပူၼ်ႉလွင်ႈတၢင်းပဵၼ်လႆႈ။ ႁဝ်းမီးလွင်ႈတၢင်းတၢႆပဵၼ်ထမ်ႇမတႃႇ၊ ႁဝ်းဢမ်ႇပူၼ်ႉလွင်ႈတၢင်းတၢႆလႆႈ။ ႁဝ်းမီးလွင်ႈတၢင်းထူပ်းၺႃးၵၼ်ၼႆၵေႃႈ ႁူႉဝႃႈတိုၼ်းတေလႆႈမီးလွင်ႈတၢင်းၽၢတ်ႇယၢၼ်ၵၼ်မၢၼ်ႇမၢၼ်ႇ။ ဢၼ်ၼႆႉၵေႃႈ ဢမ်ႇပူၼ်ႉယႃႇလႆႈ၊ ဢမ်ႇၽၢတ်ႇလိပ်းၵေႃႈ တိုၼ်းတေလႆႈၽၢတ်ႇတၢႆမၢၼ်ႇမၢၼ်ႇ။ ႁဝ်းႁဵတ်းၵၢမ်ႇဢၼ်လႂ်ဝႆႉ ႁဝ်းႁဵတ်းလွင်ႈလီ ႁဝ်းတေလႆႈလီ၊ ႁဝ်းႁဵတ်းလွင်ႈႁၢႆႉ ႁဝ်းတေလႆႈႁၢႆႉ။ ႁဝ်းပုၵ်ႇဢၼ်ၽဵတ်းၵေႃႈ ႁဝ်းတေလႆႈၵိၼ်ဢၼ်ၽဵတ်း၊ ႁဝ်းပုၵ်ႇဢၼ်ၶူမ်ၵေႃႈ တေလႆႈၵိၼ်ဢၼ်ၶူမ်၊ ႁဝ်းပုၵ်ႇဢၼ်ၽၢတ်ႇၵေႃႈ တေလႆႈၵိၼ်ဢၼ်ၽၢတ်ႇ၊ ႁဝ်းပုၵ်ႇဢၼ်ႁိုၼ်းၵေႃႈ တေလႆႈၵိၼ်ဢၼ်ႁိုၼ်း၊ ႁဝ်းပုၵ်ႇဢၼ်သူမ်ႈၼႆၵေႃႈ ႁဝ်းတေလႆႈၵိၼ်ဢၼ်သူမ်ႈ။ ႁဝ်းႁဵတ်းဢၼ်လႂ်ဝႆႉၵေႃႈ မၼ်းဢမ်ႇႁၢႆၵႂႃႇတၢင်းလႂ်။ ၶိုဝ်းမီးလွင်ႈတၢင်းယုမ်ႇ ယုမ်ႇဝႃႈၵၢမ်ႇလီလႄႈၵၢမ်ႇႁၢႆႉဝႃႈ။ ႁဝ်းႁဵတ်းလီလႆႈလီမၢၼ်ႇမၢၼ်ႇ ႁဵတ်းႁၢႆႉၵေႃႈတေလႆႈႁၢႆႉမၢၼ်ႇမၢၼ်ႇ မီးၽႂ်တေမႃး ပူတ်းပွႆႇဝၢင်းၶႂၢင်းပၼ်ႁဝ်း။ ႁဵတ်းႁၢႆႉၵေႃႈတေလႆႈၸၢမ်ႇ ႁဵတ်းလီၵေႃႈတေလႆႈ ႁဵတ်းႁၢႆႉၵေႃႈတေလႆႈၶၢမ်ႇ ႁဵတ်းလီၵေႃႈသမ်ႉတေလႆႈၸၢမ်ႇၼၼ်ႉ။ ၵွပ်ႈပိူဝ်ႈၼၼ် ၼႂ်းလေႃးၵလူင်ၼႆႉ ႁဝ်းႁဵတ်းပျေႃႇႁဵတ်းမူၼ်ႈၼႆႉ ႁဝ်းႁဵတ်းၸၢမ်ႇဝႆႉဢွၼ်တၢင်းၼၼ်ႉၼႃႇ ဝၢႆးမႃးႁဝ်းလႆႈၶၢမ်ႇ။ ၵွပ်ႈပိူဝ်ႈမႃး ႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းၶၢမ်ႇဝႆႉဢွၼ်တၢင်း ဝၢႆးမႃးသမ်ႉတေလႆႈၸၢမ်ႇ ၶၢမ်ႇၸဵပ်းၶၢမ်ႇတုၵ်ႉၶၼႆႉ ဝၢႆးမႃးသမ်ႉတေလႆႈၸၢမ်ႇဢႃႈၼႆႉ တူဝ်တုၵ်ႉၶဝႆႉဢွၼ်တၢင်းၼၼ်ႉၼႃႇၼေႃႈ။ ပေႃးႁဝ်းပျေႃႇပျေႃႇမူၼ်ႈမူၼ်ႈယူႇၼႂ်းလူၵ်ႈလေႃးၵ တေႁဵတ်းသင်ၵေႃႈဢမ်ႇႁဵတ်းတႄႉတႄႉၼႃႇၼႃႇ မိူၼ်ၼင်ႇဢႃႈၶႃၵိဝ်ႈႁွင်ႈဝႆႉ တေႁဵတ်းမိူၵ်ႈၵေႃႈဢမ်ႇမိူၵ်ႈတႄႉ တေႁဵတ်းလီၵေႃႈဢမ်ႇလီတႄႉ။ ၵမ်ႈၼမ် ပေႃးပဵၼ်ၼၼ်ၼႆႉ မၼ်းၵႆႉပလၢတ်ႈဢႃႈ မၼ်းၵႆႉလိုၼ်ႈ မၼ်းၵႆႉပလၢတ်ႈတူၵ်းတၢင်းတႂ်ႈတီႈၼႆႈဢႃႈ။ ၵွပ်ႈၼၼ် ပေႃးတေႁဵတ်းၵေႃႈ ႁဵတ်းႁႂ်ႈထိုင်တီႈထိုင်တၢင်း ဢၼ်ပိူၼ်ႈဝႃႈၼၼ်ႉ ၶုတ်းၼမ်ႉႁႂ်ႈပေႃးထိုင်သၢႆး ၼွၼ်းငၢႆႁႂ်ႈႁၼ်တွင်ႉၾႃႉၼၼ်ႉၼႃႇ။ ယိူၼ်ႉလႆႈပဵၼ်တႅင်ႈၶမ်း ယိူၼ်ႉလႆႈပဵၼ်လမ်းမႆႉၼၼ်ႉ ဢဝ်ၼႆႉသႂ်ႇဢူၵ်းသႂ်ႇၸႂ်ၵႂႃႇၵေႃႈ ဝၼ်းၼိုင်ႈၵေႃႈဝၼ်းၼိုင်ႈ ဝူင်ႈၼိုင်ႈၵေႃႈဝူင်ႈၼိုင်ႈ လိူၼ်ၼိုင်ႈၵေႃႈလိူၼ်ၼိုင်ႈ ပီၼိုင်ႈၵေႃႈပီၼိုင်ႈဢႃႈ ႁဝ်းတိုၵ်ႉတေမီးသုၼ်ႇလႆႈသုၼ်ႇပဵၼ်ဢႃႈ။ ၵွပ်ႈပိူဝ်ႈၼၼ် လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ သင်ဝႃႈႁဝ်းမႃးဝူၼ်ႉထတ်းသၢင်တူၺ်းၼႆၵေႃႈ ပဵၼ်သင်ႇဝေႇၵတြႃးႁဝ်းတႄႉတႄႉၼၼ်ႉၼႃႇ ၼင်ႇၵဝ်ႇ။ ၵူၼ်းႁဝ်းၼႆႉ ပေႃးမၼ်းမီးသင်ႇဝေႇၵတြႃးၼႆႉၼႃႇ တြႃးၼႆႉမၼ်းၵိူတ်ႇၵႂႃႇ။ ၵွပ်ႈပိူဝ်ႈၵူၼ်းႁဝ်းၼႆႉ မၼ်းၸူမ်းယူႇၼႂ်းလေႃးၵလူင် ၸူမ်းယူႇၸွမ်းလုၵ်ႈၸွမ်းလၢင်း ၸူမ်းယူႇၸွမ်းပေႃႈၸွမ်းမႄႈ ၸူမ်းယူႇၸွမ်းၽူဝ်ၸွမ်းမေး ၸူမ်းယူႇၸွမ်းပီႈၸွမ်းၼွင်ႉ ၸူမ်းယူႇၸွမ်းဝၢၼ်ႈၸွမ်းၶူၼ် ၸူမ်းယူႇၸွမ်းဢႃႇၼႃႇဢမ်ႇၼၢတ်ႈ ၸူမ်းယူႇၸွမ်းဢုတ်ႉၸႃႇၶူဝ်းၶွင်ရတၼႃႇ ၸူမ်းယူႇၸွမ်းဝၢၼ်ႈၸွမ်းမိူင်း လႅဝ်ယူႇ ထိုင်မိူင်းလိူၼ် မိူင်းၽီ မိူင်းသၢင်ပုၼ်ႉၼႃႇ မၼ်းၸူမ်းယူႇတီႈၼၼ်ႈၼႃႇ။ ၸင်ႇဝႃႈ ၵၢၼ်ဢၼ်မၼ်းတေမႃးႁႃတုၵ်ႉၶ တေမႃးၶၢမ်ႇတုၵ်ႉၶ တေမႃးၶၢမ်ႇၸဵပ်းၼႆႉၵေႃႈ ပဵၼ်ဢၼ်ယၢပ်ႇဢၼ်ယဵၼ်းတႄႉတႄႉၼင်ႇၵဝ်ႇ။ ၵူၺ်းၵႃႈ ႁဝ်းႁဵတ်းလႆႈ ၶၢမ်ႇလႆႈ ႁဝ်းပူၼ်ႉလႆႈ ၽႃႈလႆႈ ၸူဝ်ႈဝၼ်းၵေႃႈ ပဵၼ်ၵူၼ်း ဢႃႇသႃႇၼီႇၼင်ႇၵဝ်ႇ ပဵၼ်လႆႈ တိုၼ်းၽွတ်ႈၼႆၵေႃႈ လႆႈဝႃႈပဵၼ်ဢႃႇသႃႇၼီႇၼင်ႇၵဝ်ႇ။ ပွင်ႇဝႃႈ ႁဝ်းႁဵတ်းၵေႃႈ ၶႅၼ်းလိူဝ်ႁဝ်းဢမ်ႇႁဵတ်းၼၼ်ႉၼႃႇ၊ ႁဵတ်းဝႆႉ ၶႅၼ်းလိူဝ်ဝႆႉႁဵတ်းၼၼ်ႉၼႃႇ။ ပေႃးဝၼ်းၸဝ်ႉၸဝ်ႉမႃးၼႆ ပေႃးထဝ်ႈမႃးတႄႉတႄႉ မိူၼ်ၵဝ်ႇလူး မီးႁူၵေႃႈၼူၵ်ႇဢႃႈၼႃႇ၊ ပိူၼ်ႈဝႃႈသင်ၵေႃႈ ဢမ်ႇလႆႈထွမ်ႇလႆႈယိၼ်းၼႃႇ၊ ပိူၼ်ႈလပ်းတႃၵေႃႈလပ်းတႃ ၶႂ်ႈႁဵတ်းတႄႉ ၶႂ်ႈႁဵတ်းယူႇ။ ၵူၺ်းၵႃႈ တီႈပွင်ႇတီႈပဵဝ် မၼ်းပဵၼ်ႁိုဝ် ဢမ်ႇႁူႉၼႃႇ၊ ပေႃးႁူၼူၵ်ႇမႃးၵေႃႈ မၼ်းၵေႃႈဢမ်ႇပေႃးၶိုၵ်ႉဢႃႈ၊ မၼ်းဢမ်ႇပေႃးတဵမ်ထူၼ်ႈဢဝ်ၼႃႇ။ ပေႃးပဵၼ်ၼၼ်မႃး တြႃးပဵၼ်ႁိုဝ် ယၢင်ႇပဵၼ်တြႃးၵေႃႈ ႁဝ်းၵေႃႈဢမ်ႇႁူႉဢႃႈ၊ ပိူၼ်ႈၼင်ႈၵေႃႈၼင်ႈၵႂႃႇၸွမ်းပိူၼ်ႈၸိူင်ႉၼၼ်ၼႃႇ၊ ပိူၼ်ႈႁဵတ်းၵေႃႈႁဵတ်းၵႂႃႇၸွမ်းပိူၼ်ႈၸိူင်ႉၼၼ်ၼႃႇ။ ၼၼ်ႉၼႃႇ ပေႃးႁဝ်းဢမ်ႇမိူၼ်ၵဝ်ႇမႃး ပေႃးႁူႁဝ်းၼူၵ်ႇမႃးယဝ်ႉၵေႃႈ ပိူၼ်ႈဝႃႈသင်လၢတ်ႈသင်ၵေႃႈ ႁဝ်းဢမ်ႇလႆႈထွမ်ႇလႆႈယိၼ်းဢဝ်လူး၊ တႃမူဝ်းမႃးၵေႃႈ ႁဝ်းဢမ်ႇၸၢင်ႈၵႂႃႇတၢင်းလႂ်ဢဝ်ၼႃႇ။ ၵႂႃႇယၢပ်ႇမႃး ယၢပ်ႇမႃးဢဝ်ၵေႃႈ ၶႂ်ႈယၢပ်ႇဢဝ် တေႁဵတ်းသင်ၵႃႈၵႃႈ တေလႆႈယူႇထၢင်ႇဝႆႉ တီႈၵူႇလႄႈသင် ထၢင်ႇဝႆႉတီႈလေႃႉလႄႈသင် ထၢင်ႇဝႆႉတီႈၼွၼ်းလႄႈသင် ထၢင်ႇဝႆႉတီႈတၢင်ႇလႄႈသင် ၵတ်းၵႃႈတေလႆႈပႂ်ႉဝၼ်းတၢႆဝၼ်းၼိုင်ႈ မီးလွတ်ႈလႆႈဢႃႈ။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈဝႃႈ ယႃႇပေယူႇလူၺ်ႈၵႂၢမ်းဢပ်ႉပမႃႇတ ႁႂ်ႈလႆႈယူႇလူၺ်ႈၵႂၢမ်းဢပ်ႉပမႃႇတ ယႃႇပေယူႇလူၺ်ႈၵႂၢမ်းပမႃႇတ ယႃႇပေယူႇလူၺ်ႈၵႂၢမ်းပမၢတ်ႈ ၵႂၢမ်းထႆးဝႃႈၼႆ။ ႁဝ်းမီးလွင်ႈတၢင်းထဝ်ႈမၢၼ်ႇမၢၼ်ႇ ထဝ်ႈဢၼ်ဝႃႈၼႆႉ သမ်ႉတေၶဝ်ႈၸႂ်ၽိတ်း ဢႃႇယု 60 70 ၵွႆးဝႃႈထဝ်ႈ ဢမ်ႇၸႂ်ႈ၊ လဵၵ်ႉလဵၵ်ႉၵေႃႈထဝ်ႈၼင်ႇၵဝ်ႇ။ ထဝ်ႈလိူဝ်ဢၼ်ၵူၼ်းယူႇၼႂ်းတွင်ႉ။ ပေႃးဝႃႈတႄႉတႄႉ ပုၼ်ႈတႃႇတြႃးတႄႉၵေႃႈ မၼ်းမီးသုၼ်ႇလႆႈသုၼ်ႇပဵၼ်ပၼ်ၵူႈၵေႃႉ။ ပေႃးဢသၢၵ်ႈ 7 ၶူပ်ႇၶိုၼ်ႈတၢင်းၼိူဝ်တႄႉၵေႃႈ တႃႇတေလႆႈမၵ်ႉလႆႈၽူဝ်ႇၼႆႉ တိုၼ်းမီးဝႆႉယူႇဢႃႈ။ ပေႃးႁဝ်းႁတ်း ႁဝ်းၶတ်းၸႂ်ၼႆၵေႃႈ တေထိုင်ဢႃႈ။ ပေႃးဢသၢၵ်ႈ 7 ၶူပ်ႇၵေႃႈ မီးသုၼ်ႇလႆႈဢႃႈ။ တႃႇတေလႆႈမၵ်ႉလႆႈတြႃးၵေႃႈ တိုၼ်းတေမီးသုၼ်ႇလႆႈမၢၼ်ႇမၢၼ်ႇဢႃႈ။ ၵွပ်ႈပိူဝ်ႈလုၵ်ႈဢွၼ်ႇၼႆႉ မၼ်းဢမ်ႇပေႃးမီးဢႃႇယုၼမ် ပေႃးမီးလွင်ႈတၢင်းသုၵ်ႉသၵ်ႉၼမ် မီးလွင်ႈတၢင်းမႆႈၸႂ်ၼမ်ၵႃႈႁိုဝ်ဢႃႈ။ ပေႃးမၼ်းၽႃႈဝၢင်းတတ်းလႆႈယဝ်ႉၼႆတႄႉၵေႃႈ မၼ်းၵေႃႈၶဝ်ႈငၢႆႈၼင်ႇၵဝ်ႇဢႃႈ။ ပဵၼ်လုၵ်ႈဢွၼ်ႇ မီးတီႈယိူၼ်ႉၵၼ်ၼႃႇ ၵေႃႈဢူတ်းလႆႈယိူၼ်ႉလႆႈ ၸုၼ်ႉလႆႈၵေႃႈဝႆးၼႃႇဝႃႈ ပေႃးပဵၼ်လုၵ်ႈဢွၼ်ႇၼႆႉ။ ၵွပ်ႈပိူဝ်ႈၼၼ်ၼႆႉ လုၵ်ႈဢွၼ်ႇ လဵၵ်ႉဢွၼ်ႇ ဢီႈဢွၼ်ႇၼိုင်ႈၵူၺ်းၼႆႉၵေႃႈ မၼ်းၵေႃႈထဝ်ႈၼၼ်ႉ တႄႉဝႃႈ ယူႇၼႂ်းတွင်ႉလႄႈ ၼုမ်ႇ ၵိူတ်ႇမႃးလႄႈၼုမ်ႇၸႂ်ႈ ၵိူတ်ႇမႃးဝၼ်းၵေႃႈထဝ်ႈဢႃႈ ထဝ်ႈလိူဝ်ၵူၼ်းယူႇၼႂ်းတွင်ႉဢႃႈ။ 10 ဝၼ်းၵေႃႈထဝ်ႈ 10 ဝၼ်းၼႃႇ၊ 1 လိူၼ်ၵေႃႈထဝ်ႈ 1 လိူၼ်ၼႃႇ။ ၵွပ်ႈပိူဝ်ႈသင် မၼ်းၸၢင်ႈၽိုၼ်ႉၸၢင်ႈၶွမ်ႈႁင်းၵူၺ်းၼႃႇ၊ ၵိၼ်ယဝ်ႉၵေႃႈလူဝ်ႇၶီႈယဵဝ်ႈ ယူႇယၢပ်ႇ လူဝ်ႇႁႆႈ လူဝ်ႇႁွင်ႉ လူဝ်ႇၸဵတ်ႉပၼ်ၵွၼ်ႇၼႃႇ။ ပေႃးၸဵတ်ႉယဝ်ႉၼႆ တွင်ႉမႆႈ သမ်ႉၶႂ်ႈၵိၼ်ထႅင်ႈ လူဝ်ႇႁွင်ႉႁႆႈထႅင်ႈ။ ဢၼ်ၼႆႉၵေႃႈ ပဵၼ်တုၵ်ႉၶလူးၼႆႉ ပဵၼ်လုၵ်ႈဢွၼ်ႇၵေႃႈ ထိုင်တီႈယႂ်ႇမႃး တဵမ်လိူၼ် ၽိုၵ်းၶွမ်ႈ ၽိုၵ်းၵၢၼ်း ၽိုၵ်းပႆ ၽိုၵ်းဢုပ်ႇ ၽိုၵ်းလၢတ်ႈၼၼ်ႉ ၵွင်ၼၵ်းလူင်ၼႆႉ တေႃႇငၢႆႈငၢႆႈၵေႃႈ ဢမ်ႇၸႂ်ႈဢႃႈ။ တင်ႈတႄႇတွင်ႉ တေႃႇထိုင်ၵိူတ်ႇဢွၵ်ႇမႃးၼႆႉ ပဵၼ်ဢၼ်ၼၵ်းလွၼ်ႉလွၼ်ႉဢႃႈ။ ၸၢင်ႈၵိုင်ႉၵၢင်ႉႁႂ်ႈလႆႈယၢင်ႈလႆႈလူး။ ၶွမ်ႈတူၺ်းဢွၼ်တၢင်းၵွၼ်ႇၼႃႇ၊ ၶွမ်ႈၵေႃႈ တေလႆႈၸႂ်ႉၶၢဝ်းယၢမ်း၊ ၵၢၼ်းၵေႃႈ တေလႆႈၸႂ်ႉၶၢဝ်းယၢမ်း၊ ပႆၵေႃႈ တေလႆႈၸႂ်ႉၶၢဝ်းယၢမ်း၊ တႃႇတေလၢတ်ႈတေဢုပ်ႇထႅင်ႈၵေႃႈ တေလႆႈၸႂ်ႉၶၢဝ်းယၢမ်း၊ ထိုင်တီႈမေႃဢုပ်ႇမေႃလၢတ်ႈမႃး သမ်ႉလူဝ်ႇႁဵၼ်းလိၵ်ႈႁဵၼ်းလၢႆး ဢၼ်မိူၼ်ၼင်ႇၵႃႈပၢၼ်မႂ်ႇ တီႈပိူၼ်ႈမီးမိူဝ်ႈလဵဝ်ၼႆႉ။ ပေႃးဢမ်ႇမေႃလိၵ်ႈမေႃလၢႆး ပေႃးၵႂႃႇႁဵတ်းၵၢၼ်ႁဵတ်းငၢၼ်းၼႆၵေႃႈ ငိုၼ်းလိူၼ်ၵႄႇ တေလႆႈႁဵတ်းၵၢၼ်တုၵ်ႉၶ။ ပေႃးမီးလိၵ်ႈမီးလၢႆးၼႆၵေႃႈ လႆႈႁဵတ်းၵၢၼ်သၵ်ႉသႃႇဢိတ်းၼိုင်ႈ။ ၸင်ႇဝႃႈ ပိူၼ်ႈၵေႃႈဢွၼ်ၵၼ်ႁဵၼ်းဢဝ်လိၵ်ႈဢဝ်လၢႆး ဢၼ်ၶိုတ်းၵၢပ်ႈၶိုတ်းပၢၼ် ၼႂ်းလူၵ်ႈၵမ်ႇၽႃႇၼႆႉ လိၵ်ႈဢၼ်လႂ်ၶိုတ်းၵၢပ်ႈၶိုတ်းပၢၼ်ၵေႃႈ ပိူၼ်ႈၵေႃႈႁိမ်ႁဵၼ်းႁိမ်သွၼ်ၵၼ် ပေႃးလႆႈၸၼ်ႉလႆႈၸွမ်ၵႂႃႇ ၵွပ်ႈပိူဝ်ႈၶႂ်ႈႁဵတ်းၵၢၼ်ငၢႆႈငၢႆႈလူမ်လူမ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ၵူၼ်းႁဝ်းၼႆႉ မၼ်းသဝႅင်ႁႃၵႂၢမ်းပျေႃႇၵႂၢမ်းမူၼ်ႈ ၶႂ်ႈယူႇပျေႃႇယူႇမူၼ်ႈၵၼ်ၼႃႇ။ ၵူၺ်းၵႃႈ ဢသၢၵ်ႈၵူၼ်းသမ်ႉတဵမ်ပၢၵ်ႇယဝ်ႉ သမ်ႉတေလႆႈတၢႆၵၼ်ၼႃႇ။ မၼ်းတေယူႇလႆႈမေႃႈ ၸူဝ်ႈၵႅပ်ႉၸူဝ်ႈၶၢဝ်းဝႆႉလူး ပေႃးတေဝႃႈတႄႉ ပေႃးတေၵႂႃႇတႅၵ်ႈမိူင်းၽီၼႆႉ မၼ်းၶႃႈလႃႇဢိတ်းဢွၼ်ႇၼႃႇ။ 1 ဝၼ်းၶဝ်ၼႆႉ ပဵၼ် 50 ပီမိူင်းႁဝ်းၼႃႇ။ တွင်ႈၸၼ်ႉၼိုင်ႈၵူၺ်း ၸၼ်ႉၸတုမႁႃႇရႃႇၸိၵၵူၺ်း။ ပေႃးၸၼ်ႉတႃႇဝတိင်ႇသႃႇၼႆႉ 1 ဝၼ်းၶဝ်ၼႆႉ 100 ပီယဝ်ႉၼႃႇ။ ၸၼ်ႉယႃႇမႃႇၼႆႉ 1 ဝၼ်းၶဝ်ၼႆႉ ပဵၼ် 200 ပီယဝ်ႉၼႃႇ။ ၸၼ်ႉတုသိတႃႇၼႆႉ 1 ဝၼ်းၶဝ်ၼႆႉ ပဵၼ် 400 ပီယဝ်ႉၼႃႇ။ ၸၼ်ႉၼိမ်ႇမႃႇၼရတိၼႆႉ 1 ဝၼ်းၶဝ် ပဵၼ် 100 ပီယဝ်ႉၼႃႇ။ ၸၼ်ႉပရိၼိမိတသဝသဝတိၼႆႉ 1 ဝၼ်းၶဝ်ၼႆႉ ပဵၼ် 1600 ပီယဝ်ႉၼႃႇ။ ဝၼ်းၼိုင်ႈပိူၼ်ႈၵူၺ်းၼႆႉ ပေႃးဢၢၼ်ႇႁူဝ်ပၢၵ်ႇႁူဝ်ႁဵင်ပီမိူင်းႁဝ်းၼႃႇ။ ၵေႃႈ ပေႃးမႃးဝူၼ်ႉထတ်းသၢင်တူၺ်းၼႆႉ ဢၶိင်ႇၶၢဝ်းယၢမ်း ဢၼ်ႁဝ်းယူႇပဵၼ်ၵူၼ်းၼႂ်းလေႃးၵလူင်ၼႆႉၼႆႉၵေႃႈ ႁဝ်းၵေႃႈလူဝ်ႇၶတ်းၸႂ် ႁဵတ်းႁႂ်ႈမၼ်းလီလိူဝ်သေလီ မျၢတ်ႈလိူဝ်သေမျၢတ်ႈ ယွတ်ႈလိူဝ်သေယွတ်ႈ။ ၵွပ်ႈပိူဝ်ႈၼၼ် ၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉ ဢၼ်ယွတ်ႈလိူဝ်သေၵၢၼ်ဝိပသ်သၼႃႇၼႆႉ ဢမ်ႇမီးဢၼ်လႂ်တႅၵ်ႈဢဝ်ဝႃႈ။ ဢၼ်ၼႆႉယွတ်ႈလိူဝ်ပိူၼ်ႈ ပဵၼ်ၸိၵ်းပဵၼ်ၸွမ်မၼ်းဝႃႈ။ ၵၢၼ်ၵုသူဝ်ႇၵူႈၸိူဝ်ႉၵူႈသမ်ႇသႅၼ်းပိူင်ၼၼ်ႉ ဢၼ်ပဵၼ်ယွတ်ႈပဵၼ်ၸွမ်ၼႃႇလိူဝ်ပိူၼ်ႈၼႆႉ ပဵၼ်ဝိပသ်သၼႃႇဝႃႈ။ ၵၢၼ်ႁၼ်တူဝ်ႁၼ်ၸႂ်ဝႃႈ ၵၢၼ်ၸုၼ်ႉတူဝ်ၸုၼ်ႉၸႂ်ဝႃႈ ၵၢၼ်တူၺ်းၼႂ်းသၽႃႇဝၶွင်ဝိပသ်သၼႃႇ ၶွင်ဢၼ်မၼ်ႈမၼ်ႈမၼ်ႈၵိုမ်း ၶွင်ဝႃႈမၼ်းပဵၼ်တုၵ်ႉၶလူင် ၶွင်ဝႃႈဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ဢၼ်ၼႆႉၼႃႇ မၼ်းပဵၼ်လွၼ်ႉပဵၼ်ၵႅၼ်ႇမၼ်းဝႃႈ။ ၵွပ်ႈပိူဝ်ႈၼၼ်ၼႆႉၼႃႇ ဢၼ်ႁဝ်းဝႃႈလွင်ႈတၢင်းထဝ်ႈၼၼ်ႉ ထိုင်ႁဝ်းပဵၼ်ဝၢဝ်ႇပဵၼ်သၢဝ်မႃးၵေႃႈ တုၵ်ႉၶမိူၼ်ဝၢဝ်ႇမိူၼ်သၢဝ်ဢႃႈ။ ပဵၼ်ဝၢဝ်ႇပဵၼ်သၢဝ် ထဝ်ႈဢႃႈ ထဝ်ႈ ထဝ်ႈလိူဝ်ပဵၼ်လုၵ်ႈဢွၼ်ႇၼႃႇ။ ဢၼ်ထဝ်ႈလိူဝ်ပဵၼ်ဝၢဝ်ႇပဵၼ်သၢဝ် ပဵၼ်ပေႃႈမႄႈႁိူၼ်းၼၼ်ႉၼႃႇ မီးလုၵ်ႈမီးလၢင်းမႃးၵေႃႈ တုၵ်ႉၶမိူၼ်လုၵ်ႈမိူၼ်လၢင်းဢႃႈ။ လူဝ်ႇလႆႈလုမ်းလႃး လူဝ်ႇလႆႈတူၺ်းထိုင်ၶဝ် လူဝ်ႇလႆႈၶတ်းၸႂ်ႁဵတ်းၵၢၼ်ႁဵတ်းငၢၼ်း ၼမ်လိူဝ်ၵဝ်ႇ ၶတ်းၸႂ်လိူဝ်ၵဝ်ႇ ၸႂ်သူပ်းလဵဝ်ၵေႃႉလဵဝ်ဢႃႈ မၼ်းလၢႆသူပ်းလၢႆၵေႃႉလူး။ ၵူၼ်းႁဝ်းၼႆႉ မီးၼမ်ၵေႃႈတုၵ်ႉၶၼမ် မီးပုၼ်ႈၽွၼ်းၼမ် မီးတႃႇဝုၼ်ႇၼမ်။ မၼ်းၸႂ်ႈဝႃႈမီးၼမ်လႆႈပျေႃႇ ဢမ်ႇၸႂ်ႈ မီးၼမ်ၵေႃႈၶႅၼ်းတုၵ်ႉၶၼမ်ဢႃႈ။ ၵွပ်ႈပိူဝ်ႈၼၼ် ပေႃးထိုင်တီႈႁဝ်းထဝ်ႈမႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ ၵုမ်ႇၵႃႈႁၵ်ႉလုၵ်ႈႁၵ်ႉလၢၼ်ယူႇ လဵင်ႉလုၵ်ႈလဵင်ႉလၢၼ်လဵင်ႉလႅၼ်ယူႇတိၵ်းတိၵ်းၼႃႇ မီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈသဵင်ႈႁေပွၵ်ႈၼႃႇ။ ပေႃးတေဢဝ်ဝႃႈတႄႉ ထိုင်တၢႆၵေႃႈဢမ်ႇပႆႇယဝ်ႉလူး။ ႁဝ်းတူဝ်ႁဝ်းၵေႃႈတေလိုမ်းတၢႆယဝ်ႉ။ ၵွပ်ႈပိူဝ်ႈၼၼ်ၼႃႇ တင်ႈတႄႇၵိူတ်ႇၵေႃႈပဵၼ်တုၵ်ႉၶ ထဝ်ႈမႃးၵေႃႈပဵၼ်တုၵ်ႉၶ ထဝ်ႈပဵၼ်တုၵ်ႉၶၸိူင်ႉႁိုဝ်ၼႆ ပေႃးဢႃႇယုဢသၢၵ်ႈႁဝ်းၼမ်မႃးၵေႃႈ ႁူႉၽႂ်ႁူႉမၼ်းၼႃႇ။ 60 70 လိူဝ်လိူဝ်မႃးၵေႃႈ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃးယဝ်ႉၼႃႇ။ ပျႃႇထိပိတုၵ်ႉၶ လွင်ႈတၢင်းၸဵပ်းတၢင်းမႆႈ တၢင်းၶႆႈတၢင်းၼၢဝ် ယူႇဢမ်ႇလီၵိၼ်ဢမ်ႇဝၢၼ် ပေႃးၵူၼ်းထဝ်ႈ ပဵၼ်ႁႂ်ႈၼၢၼ်းႁၢႆ လုၵ်ႈဢွၼ်ႇပဵၼ်ႁႂ်ႈၸဵဝ်းႁၢႆၼင်ႇၵဝ်ႇ။ ၵူၺ်းၵႃႈ ၵႃႈပၢၼ်ၽွင်းယၢမ်းလဵဝ်ၼႆႉ ဢႃႇႁႃႇရတၢင်းၵိၼ် ၵူႈၸိူဝ်ႉၵူႈသမ်ႇသႅၼ်းပိူင် ပိူၼ်ႈၶေႉၶဵင်ႇၵၼ်လွင်ႈပၢႆးမၢၵ်ႈမီးဢႃႈ မိူဝ်ႈလဵဝ် ပိူၼ်ႈပေႃးသူႈတိုၵ်းတေႃးၵၼ် ပိူၼ်ႈႁိမ်ၵၼ်လွင်ႈၵႃႉလွင်ႈၶၢႆ လွင်ႈပၢႆးမၢၵ်ႈမီး ၼင်ႇႁိုဝ်ၽၵ်းမၼ်းတေလႆႈၸဵဝ်းၶၢႆဝႆး ၼင်ႇႁိုဝ်မၢၵ်ႇမၼ်းတေလႆႈၸဵဝ်းၶၢႆဝႆး ၶဝ်ႈမၼ်းတေလႆႈၸဵဝ်းသုၵ်းဝႆး ၸိူဝ်းၼႆႉၵေႃႈ ပိူၼ်ႈၵေႃႈဢဝ်ယႃသႂ်ႇတိၵ်းတိၵ်းၼႃႇ ၼမ်ႉလႄႈသင် ၶဝ်ႈလႄႈသင် ၸိူဝ်းၼႆႉ ပေႃးႁဝ်းၵိၼ်ၵႂႃႇၼႆၸိုင် ပေႃးၵူၼ်းထဝ်ႈၼႆၵေႃႈ ပေႃးၵိၼ်ၵႂႃႇၵေႃႈ ယေႃးၵႃႇၵေႃႈၼမ်ၼႃႇ၊ ပေႃးၵိၼ်ၵေႃႈ ၸဵဝ်းတၢႆဢႃႈ၊ ပေႃးဢမ်ႇယႃၵေႃႈတၢႆဢႃႈ၊ ပေႃးယႃၵေႃႈ ယေႃးၵႃႇၵေႃႈၼမ်ဢႃႈ။ လုၵ်ႈဢွၼ်ႇၵိၼ်ႁႂ်ႈၸဵဝ်းယႂ်ႇ တူဝ်တႄႉယႂ်ႇ ၸႂ်ဢမ်ႇယႂ်ႇၼႃႇ။ တူၺ်းလွင်ႈလုၵ်ႈဢွၼ်ႇမိူဝ်ႈလဵဝ်ၼႆႉ 15 16 ၵေႃႈ ပေႃးၶႂ်ႈမိူၼ်ဝၢဝ်ႇမိူဝ်ႈၵူႈပွၵ်ႈဢႃႈ။ တူဝ်တႄႉယႂ်ႇ ၸႂ်မၼ်းယႂ်ႇၼၼ်ႉၼႃႇ။ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ တီႈၽြႃးပဵၼ်ၸဝ်ႈႁေႃးဝႆႉ လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉၵေႃႈ ပဵၼ်တုၵ်ႉၶၼႆႉၼႃႇ။ တုၵ်ႉၶ ဢမ်ႇတုၵ်ႉၶၵေႃႈ ႁဝ်းမိူဝ်းတူၺ်းလွၵ်ႇ ၵူၼ်းၸမ်တေတၢႆၼႆႉ ၶီႈပေႃးလၼ်ႇ ယဵဝ်ႈပေႃးလၼ်ႇ ၼမ်ႉႁူၼမ်ႉတႃပေႃးယွႆႉပေႃးလႆၼႃႇ မၼ်းတၢႆငၢႆႈငၢႆႈလူး။ မၼ်းတေလႆႈၶၢမ်ႇဝေႇတၼႃႇ ၶၢမ်ႇတုၵ်ႉၶ ၶၢမ်ႇၸႂ် ၶၢမ်ႇယေႃးၵႃႇတၢင်းပဵၼ်ၼႆႉ ပေႃးပဵၼ်ၼမ်ႉႁူၼမ်ႉတႃ ပေႃးၽေႃႉပေႃးယွမ် ၵိၼ်ၼၼ်ႉၵေႃႈဢမ်ႇလႆႈ ၵိၼ်ၶႅင်ၼႃႇၵေႃႈဢမ်ႇလႆႈ ႁဵတ်းၵႂႃႇႁဵတ်းမႃး ထၢႆႇၵေႃႈပေႃးဢမ်ႇထၢႆႇလႆႈ တေလႆႈတႅင်း တေလႆႈၸီး ပေႃးတေထၢႆႇငၢႆႈထၢႆႇလူမ်ၼႃႇ ပေႃးတေၽၢႆႇငၢႆႈၽၢႆႇလူမ်ၼၼ်ႉ ၼႆႉၵေႃႈပဵၼ်ၵွင်တုၵ်ႉၶလူင် မၼ်းယူႇၼႂ်းတႃႁဝ်းဢႃႈ ဢၼ်ႁဝ်းၵႂႃႇသေယွင်ႇသေၶၢၼ်းၵေႃႈ ႁဝ်းႁၼ်တဵမ်ၵႂႃႇသဵင်ႈသဵင်ႈ။ ၵေႃႈၼႆ ၵူၼ်းဝႃႈငၢႆႈလိူဝ် ၵူၼ်းဝႃႈငၢႆႈထွမ်ႇၵႂၢမ်း သမ်ႉၵႂႃႇယူႇမိူင်းပိူၼ်ႈၼႃႇ ယူႇမိူင်း ယူႇတၢင်ႇပရထဵတ်ႈလႄႈသင် ယူႇမိူင်းၵွၵ်ႇလႄႈသင် ယူႇမႃႇလေးသျႃး ယူႇသိင်ႇၵပူဝ်ႇ ယူႇထႆႇဝၼ်း ယူႇဢမေႇရိၵႃႇ ၼၼ်ႉလႄႈသင်ၼႆ ႁႂ်ႈမၼ်းပဵၼ်တုၵ်ႉၶၼင်ႇၵဝ်ႇ။ ၵူၼ်းဝႃႈငၢႆႈထွမ်ႇၵႂၢမ်း သမ်ႉတီႈတႄႉတႄႉ ႁဝ်းၶႂ်ႈႁႂ်ႈမႃးယူႇၸွမ်းႁဝ်း ၶႂ်ႈမႃးလုမ်းလႃးႁဝ်း။ ၵူၺ်းၵႃႈၵေႃႈ မိူင်းပေႃးၶဝ်ႁူႉတၢင်းႁူႉတၢင်းမေႃၼမ်မႃးယဝ်ႉၼႆၸိုင် တၢင်းမူၼ်ႈတၢင်းပျေႃႇၼမ်လိူဝ်ၼႆႉမႃးယဝ်ႉၸိုင်ၼႆၵေႃႈ ၶဝ်ၶႂ်ႈသွၵ်ႈႁႃတီႈဢၼ်မၼ်းပျေႃႇ တီႈဢၼ်မၼ်းမူၼ်ႈ တီႈဢၼ်မၼ်းမၢၵ်ႈမီးလီပဵၼ် တီႈဢၼ်မၼ်းႁဵတ်းၵၢၼ်ပေႃးႁိူဝ်ႉ ၵူၺ်းၵႃႈလႆႈငိုၼ်းၼမ်။ ၵူၼ်းႁဝ်းၼႆႉၵေႃႈ မၼ်းၵေႃႈၶူၼ်ႉႁႃလွင်ႈၼၼ်ႉၵၼ်ၼႃႇ ၼႂ်းလေႃးၵလူင်ၼႆႉ။ ၵူၼ်းၶတ်းၸႂ်လီ ၵူၼ်းဝႃႈငၢႆႈထွမ်ႇၵႂၢမ်းၼႆႉ သမ်ႉယူႇၵႆႁဝ်းတိၵ်းတိၵ်းၵေႃႈ ပဵၼ်တုၵ်ႉၶၼင်ႇၵဝ်ႇ။ တုၵ်ႉၶ ဢမ်ႇတုၵ်ႉၶတႄႉ ဢမ်ႇႁူႉဢႃႈ ထၢမ်တူၺ်းၼႂ်းတူဝ်ၸႂ်ၽႂ်မၼ်းၼႃႇ။ တုၵ်ႉၶၸိူဝ်း တုၵ်ႉၶတင်ႈတႄႇမိူဝ်ႈႁဝ်းသူင်ႇၶဝ်ႁၢမ်ႈၶဝ်ႁဵၼ်းယဝ်ႉ။ ၶဝ်ႁဵတ်းၵဵင်ႇႁဵတ်းၶႅမ်ႉဝႃႈ မီးသင်ၵေႃႈ လႆႈၶၢႆမႃးပၼ်ၶဝ် ၵိုတ်းလိူဝ်ဢမ်ႇၶၢင်ႉဢႃႈ ၵႃႈၸူဝ်ႈၶဝ်တေလႆႈၸူပ်း မီးၵေႃႈ ၵႂႃႇမႃးၵူႈလႄႈ ပၼ်ၵႂႃႇၸိူင်ႉၼႆ။ တၢင်းတုၵ်ႉၶ တႃႇတေႁႂ်ႈလုၵ်ႈၼၼ်ႉ ၶိုၼ်ႈယႂ်ႇမႂ်ႇသုင်ၵေႃႈ တွၼ်ႈၼင်ႇၵူၼ်းဝႃႈငၢႆႈၵေႃႈ သမ်ႉတုၵ်ႉၶယွၼ်ႉၶဝ်ၼင်ႇၵဝ်ႇ၊ ၵူၼ်းဝႃႈယၢပ်ႇလိူဝ်ၵမ်းၵေႃႈ သမ်ႉတုၵ်ႉၶ မႃးယူႇၸမ်ႁိမ်းႁွမ်း တီႈဢမ်ႇပေႉတူဝ်ၼၼ်ႉၼေႃႈ၊ ၶီႈၶၢၼ်ႉႁဵတ်းၵၢၼ်ၼႃႇသင် ႁဵတ်းသင်ၵေႃႈ ဢမ်ႇလႆႈၵူၼ်ႈလႆႈႁူဝ် မႃးယူႇဝႆႉလႄႈ ႁဝ်းသမ်ႉလႆႈလဵင်ႉၶဝ်ထႅင်ႈဢႃႈ၊ လဵင်ႉလုၵ်ႈၵေႃႈ ဢမ်ႇၵႃး လဵင်ႉပႃးလၢၼ်ပႃးလႅၼ်ထႅင်ႈဢႃႈ၊ လဵင်ႉတေႃႇထိုင်ပေႃးတေထဝ်ႈ ပေႃးတေတၢႆၵေႃႈ သမ်ႉလႆႈလဵင်ႉယူႇ ၸိူင်ႉၼၼ်ၵေႃႈ သမ်ႉပဵၼ်တုၵ်ႉၶၼင်ႇၵဝ်ႇ။ လႆႈလုၵ်ႈဢၼ်ဝႃႈယၢပ်ႇလိူဝ်ၵမ်း မႃးယူႇႁိမ်းႁွမ်းၸမ်ႁဝ်းၵေႃႈ လႆႈဝႃႈပဵၼ်တုၵ်ႉၶၼင်ႇၵဝ်ႇဢႃႈ။ ၵမ်းၼႆႉ ၵူၼ်းႁဝ်းၼႆႉ ပေႃးႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉဢႃႈ မၼ်းတိုၼ်းႁၼ်သိုဝ်ႈၼႃႈတၼ်းတႃလူးၼႆႉ ပေႃးၵေႃႈလႆႈႁဵတ်းမိူၵ်ႈႁဵတ်းလိူင်ႇဢႃႈ တိုၼ်းလႆႈၺႃးထွင်ႇမၼ်းမၼ်းဢႃႈ။ ၵႃႈပၢၼ်ယၢမ်းလဵဝ်ၼႆႉ ႁဵတ်းဢမ်ႇထုၵ်ႇတွင်း ၵႂႃႇၶႃႈၵႂႃႇႁႅမ်ပိူၼ်ႈၵေႃႈ ပိူၼ်ႈတေဢဝ်တူၵ်းထွင်ႇဢႃႈ။ ပေႃးပိူၼ်ႈဢမ်ႇဢဝ်တၢႆၵေႃႈ ၺႃးတူၵ်းထွင်ႇဢႃႈ။ ၵႂႃႇလၵ်ႉၵႂႃႇလိူတ်ႈပိူၼ်ႈၼႆႉၵေႃႈ ပေႃးပိူၼ်ႈႁၼ်ၵေႃႈ ပိူၼ်ႈတေဢဝ်တူၵ်းထွင်ႇ ပိူၼ်ႈတေမႆဢႃႈ။ ၵႂႃႇယႃႉၵဝ်းၽူဝ်ၵဝ်းမေးပိူၼ်ႈ ပေႃးပိူၼ်ႈႁူႉ ပိူၼ်ႈတေမႆၼင်ႇၵဝ်ႇ။ ၵႂႃႇဝႃႈၵမ်းပႅတ်ႉၵမ်းလႅၼ်ၵိူၼ် ႁႂ်ႈပိူၼ်ႈပေႃးလူႉပေႃးသုမ်းၼႆႉ ႁဝ်းဝႃႈ ၵႃႈပၢၼ်ၽွင်းယၢမ်းလဵဝ် ပူၼ်ႉမႃး 3 ပီ 5 ပီၼႆႉ မၼ်းပဵၼ်ၵႃႈပၢၼ်တီႈဢၼ်ပႅတ်ႉလႅၼ်ၼၼ်ႉၼေႃႈ။ ပဵၼ်မုသႃႇဝႃႇတႃႇၼၼ်ႉၼႃႇ။ ဢၼ်ၼႆႉမၼ်းၶဝ်ႈၼႂ်း တီႈပိူၼ်ႈႁဵတ်းဢွၼ်ႊလၢႆႊၼႆႉ သင်ၸႃႉၽႅၼ်ႉၼႆႉ သင်ၸိူဝ်းၼႆႉ ပိူၼ်ႈၵေႃႈ မၢင်ၵေႃႉၼႆႉ ပေႃးလႆႈလူႉလႆႈသုမ်း ဢၢၼ်ႇႁူဝ်ပၢၵ်ႇလၢၼ်ႉႁဵင်လၢၼ်ႉၼေႃႈ မၢင်ၵေႃႉပေႃးလႆႈႁႅမ်တူဝ်တၢႆၼႃႇ။ ပေႃးၵႂႃႇမိူင်းၶႄႇ ပေႃးပိူၼ်ႈႁူႉၸိူင်ႉၼၼ် ပိူၼ်ႈဢဝ်ၵႂႃႇၶႃႈပႅတ်ႈႁႅမ်ပႅတ်ႈၼႃႇ။ ၵူၺ်းၵႃႈ မိူင်းထႆးၼႆႉၵေႃႈ ႁၢမ်ႈႁဵတ်းၼင်ႇၵဝ်ႇ။ ပေႃးမိူင်းၶႄႇၼႆႉ ဢမ်ႇလႆႈဢႃႈ၊ ပေႃးႁူႉၵေႃႈ ဢဝ်မိူဝ်းၶႃႈပႅတ်ႈႁႅမ်ပႅတ်ႈဢႃႈ။ မၼ်းပဵၼ်ၸိူင်ႉၼၼ်ၼႃႇ။ ၵႃႈပၢၼ်ၽွင်းယၢမ်းလဵဝ် တွၼ်ႈၼင်ႇၼႂ်းသိၼ်သီႇလၼႆႉၵေႃႈ ယင်းပဵၼ်ဢၼ်လွတ်ႈယၢပ်ႇလႆႈတႄႉတႄႉ။ မိူၼ်ၼၼ်ၼႃႇ။ ပေႃးႁဵတ်းဢမ်ႇလီၵေႃႈ ပေႃးၵိၼ်ယႃႈမဝ်းၵမ်ၼႆသင် ၵိၼ်လဝ်ႈမဝ်းပႅင်ႈ ႁဵတ်းၵႂႃႇၵႃႈဝႃႈၵႃႈပဵၼ်ၵေႃႈ ဢသၢၵ်ႈၵေႃႈပွတ်း၊ ပေႃးဢမ်ႇပွတ်းၵေႃႈ ၶႃပုတ်းမိုဝ်းပုတ်း။ တူၺ်းလေႃႈ ၶီႇသဵင်ႇၵႄႇဝႆးဢႃႈ ၶီႇလူတ်ႉဝႆးဢႃႈၼႆၵေႃႈ မၼ်းပူၵ်းၵတိဢႃႈၼႃႇ ႁူဝ်တႅၵ်ႇၶႃႁၵ်းမႃးၵေႃႈ ဢမ်ႇပေႃးၸႂ်ႉလႆႈၵၢၼ်ယၢင်ႇဢဝ်ၼႃႇ။ ၼၼ်ႉၼႃႇ ႁဝ်းႁဵတ်းဢၼ်ယၢင်ႇဝႆႉၵေႃႈ ႁဝ်းတေလႆႈၶၢမ်ႇမၼ်းၼႃႇ။ ႁဵတ်းႁၢႆႉၵေႃႈ တိုၼ်းလႆႈႁၢႆႉ၊ ႁဵတ်းလီၵေႃႈ လႆႈလီဢႃႈ။ ၵူၼ်းႁဝ်း ပေႃးမၼ်းလီၼႆ ဢမ်ႇႁၼ်ဝၼ်းမိူဝ်ႈၼႆႉၵေႃႈ ဝၼ်းၼႃႈ၊ ဢမ်ႇႁၼ်ဝၼ်းၼႃႈ လိူၼ်ၼႃႈ၊ ဢမ်ႇႁၼ်လိူၼ်ၼႃႈ ပီၼႃႈ၊ ဢမ်ႇႁၼ်ပီၼႃႈၵေႃႈ ၸၢတ်ႈၼႃႈ။ ၵူၼ်းဢမ်ႇႁၼ်ၵေႃႈ ၽီႁၼ်ၼႃႇ။ ပိူၼ်ႈႁူႉၵေႃႈ တူဝ်ၸဝ်ႈၵဝ်ႇႁူႉလီလီဢႃႈ။ ၵွပ်ႈပိူဝ်ႈၼၼ်ၼႆၼႃႇ လူဝ်ႇလႆႈႁဵတ်းဝႃႈ ၵၢၼ်တၢင်းလီၼႆႉ။ ယႃႇပေၵၢၼ်ႉ ယႃႇပေၶၢၼ်ႉ ယႃႇပေလိုမ်း ယႃႇပေၵူဝ် ယႃႇပေဢၢႆဝႃႈ။ ပေႃးမၼ်းပဵၼ်လွင်ႈတၢင်းလီၼႆႉ လွင်ႈဝူၼ်ႉလီ လၢတ်ႈလီ ႁဵတ်းလီၼႆႉ လူဝ်ႇယူႇၼႂ်းတူဝ်ၼႂ်းၸႂ်ႁဝ်း ၵူႈၶိင်ႇၵူႈၶၢဝ်းယၢမ်းဝႃႈ။ မၼ်းၸင်ႇတေဝႃႈပဵၼ်ၵူၼ်းလီဝႃႈ။ ဢၼ်ပိူၼ်ႈႁၼ်ႁၼ်ႁဝ်း ဢမ်ႇလူဝ်ႇၶႂ်ႈႁႂ်ႈပိူၼ်ႈဢၢမ်းႁဝ်း ဢမ်ႇလူဝ်ႇၶႂ်ႈႁႂ်ႈပိူၼ်ႈႁူႉ။ ပေႃးႁဝ်းႁဵတ်းလီယူႇၵေႃႈ ႁဝ်းၸူမ်းယူႇၵေႃႈယဝ်ႉဝႃႈ။ မၼ်းတိုၼ်းတေလႆႈမၢၼ်ႇမၢၼ်ႇ လွင်ႈတၢင်းလီၼႆႉ မၼ်းႁၢႆၵႂႃႇတၢင်းလႂ် ၸၢင်ႈၽိူဝ်ႇပိူၼ်ႈလႆႈ။ ၽႂ်ႁဵတ်းၵေႃႈ မၼ်းလႆႈၵူၺ်းၼင်ႇၵဝ်ႇ။ ပေႃးႁဝ်းၵႆႉယူႇၵႆႉၸွမ်း ၸွမ်းသဵၼ်ႈတၢင်းလီၼႆၵေႃႈ မၼ်းတေၵႂႃႇလွင်ႈတၢင်းလီၼၼ်ႉၼႃႇ။ မၼ်းတေလႆႈၸၢမ်ႇၼၼ်ႉၼႃႇ ဝၼ်းၼႃႈထႃႈပၢႆမႃး။ ပေႃးႁဵတ်းလွင်ႈတၢင်းမိူၵ်ႈၼႆၵေႃႈ မၼ်းတေလႆႈၶၢမ်ႇမၼ်းၼႃႇ ဝၼ်းၼိုင်ႈၵေႃႈဝၼ်းၼိုင်ႈဢႃႈ။ ပေႃးဢမ်ႇလူဝ်ႇလေႃးၸၢတ်ႈၼႃႈ ဢမ်ႇလူဝ်ႇပႂ်ႉၸၢတ်ႈၼႃႈ မၼ်းတိုၵ်ႉတေလႆႈၶၢမ်ႇၸၢတ်ႈၼႆႉၵေႃႈ မီးတင်းၼမ်။ ဢၼ်ၼႆႉ ယႃႇပေလူင်တူဝ်လူင်ၶိင်းဝႃႈ၊ ယႃႇပေယူႇလူၺ်ႈၵႂၢမ်းပမႃႇတဝႃႈ၊ ယူႇလူၺ်ႈၵႂၢမ်းဢပမႃႇတဝႃႈ။ ၵွပ်ႈပိူဝ်ႈၵူၼ်းႁဝ်းၼႆႉ ယူႇလူၺ်ႈၵႂၢမ်းပမၢတ်ႈ၊ ယူႇလူၺ်ႈၵႂၢမ်းလူင်လိုမ်းၼၼ်ႉၼႃႇ။ ထၢင်ႇဝႃႈတေဢမ်ႇထဝ်ႈ ထၢင်ႇဝႃႈတေဢမ်ႇပဵၼ် ထၢင်ႇဝႃႈတေဢမ်ႇတၢႆ ထၢင်ႇဝႃႈတေဢမ်ႇလႆႈၽၢတ်ႇယၢၼ်ၵၼ်၊ ထၢင်ႇဝႃႈပေႃးႁဵတ်းလီလႆႈလီ မီးႁဵတ်းႁၢႆႉလႆႈႁၢႆႉ မီးၼႆ မၼ်းယုမ်ႇ။ မိူင်းၼႃးလၢႆး ဢၼ်ဝႃႈမီးတႄႉ ဢမ်ႇမီးတႄႉၵေႃႈ ဢမ်ႇႁူႉ၊ မိူင်းၽီ ဢၼ်ဝႃႈမီးတႄႉ ဢမ်ႇမီးတႄႉ ဢမ်ႇႁူႉ၊ မိူင်းသၢၼ် ဝႃႈမီးတႄႉ ဢမ်ႇမီးတႄႉ ဢမ်ႇႁူႉဢႃႈ။ မိူင်းၼိပ်ႉပၢၼ်ႇၼႆႉ ပိူၼ်ႈလႅၼ်ႁဝ်းဝႆႉၼႆႉ သမ်ႉဝႃႈၸိူင်ႉၼႆထႅင်ႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ လွင်ႈတၢင်းဝူၼ်ႉၽိတ်းၼႆႉ မၼ်းမီးသၢမ်ပိူင်ၼႃႇ။ ၼိုင်ႈ ႁၼ်ပိူၼ်ႈမၢၵ်ႈမီးလီပဵၼ် လေႃးၽၶႂ်ႈလႆႈ တေႃးသ ၶႂ်ႈပိူၼ်ႈလူႉပိူၼ်ႈသုမ်း တဵၵ်းထိ ယုမ်ႇဝႃႈ ႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉ မီးၼႆႉၼႃႇ။ ႁွင်ႉဝႃႈ မၼေႃးတုၸရိၵ်ႈသၢမ်ဢႃႈ ဝၸီႇတုၸရိၵ်ႈသီႇ ဝႃႈၵမ်းပႅတ်ႉၵမ်းလႅၼ်လႄႈသင် ဝႃႈၵမ်းၶႃႉၶၢႆလႄႈသင် ဝႃႈၵမ်းႁၢႆႉၵမ်းၸၢမ်းလႄႈသင် ဝႃႈၵမ်းပဝ်ႇၽၢင်းလႄႈသင် ၸိူဝ်းၼႆႉၵေႃႈ ၵပ်းၵၢႆႇလူၺ်ႈလွင်ႈလၢင်ႉတၢင်းလၢတ်ႈၽိတ်းသဵင်ႈသဵင်ႈဢႃႈ ၼႂ်းသီႇပိူင်ၼႆႉ။ ၵႃႇယတုၸရိၵ်ႈသၢမ် ဢဝ်တူဝ်ၸႂ်ပိူၼ်ႈတၢႆလႄႈသင် လၵ်ႉဢဝ်ၶူဝ်းၶွင်ပိူၼ်ႈလႄႈသင် ၵူတ်ႉၽူဝ်ၵူတ်ႉမေးပိူၼ်ႈလႄႈသင် ၸိူဝ်းၼႆႉ ၼႆႉႁွင်ႉဝႃႈ မၼေႃး ၸႂ်ဝူၼ်ႉဢမ်ႇလီ သူပ်းလၢတ်ႈဢမ်ႇလီ တူဝ်ႁဵတ်းဢမ်ႇလီဝႃႈ။ တၢင်းၼႆႉ ႁဝ်းသမ်ႉမႃးၽိုၵ်းတႃႇတေဝူၼ်ႉလီ လၢတ်ႈလီ ႁဵတ်းလီဝႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ၽြႃးပဵၼ်ၸဝ်ႈႁဝ်းၵေႃႈ ပၼ်သတိတြႃးဢဝ်သေသေဝႃႈ ယႃႇပေလူင်တူဝ်လိုမ်းၶိင်းၼႃႈ၊ ယႃႇပေယူႇလူၺ်ႈၵႂၢမ်းပမႃႇတ။ မိူဝ်ႈၸမ်မၼ်း မၼ်းၸဝ်ႈတေၶဝ်ႈသူၼ်မႁႃၶမ်းၵႂႃႇ ၼႆၵေႃႈ မၼ်းၸဝ်ႈၵႆႉႁေႃးၼႂ်းၵပ်းၵၢႆႇလူၺ်ႈလွင်ႈ ဢၼ်ႁဝ်းၵိူတ်ႇမႃးပဵၼ်ၵူၼ်းၼၼ်ႉ ယႃႇပေယူႇလူၺ်ႈၵႂၢမ်းပမႃႇတ။ သင်ဝႃႈႁဝ်းတၢႆၵႂႃႇယဝ်ႉၼႆၸိုင် ၼႆၵေႃႈ ၽီမရၼ ၶုၼ်တၢႆ မၼ်းတေထၢမ်ႁဝ်းၼႃႇ။ မိူဝ်ႈၵူၼ်းၵိူတ်ႇၼၼ်ႉၼႆႉ ၸွင်ႇသူႁူႉၸၵ်းဢေႃႈႁႃႉၼႆ ႁူႉၸၵ်းဢေႃႈၶႃႈ။ မိူဝ်ႈမၼ်းၵိူတ်ႇမႃးၼၼ်ႉ ပဵၼ်တုၵ်ႉၶ ၸွင်ႇႁူႉ၊ ႁူႉဢမ်ႇတၼ်း ၶုၵ်းၸႂ်လႆႈၶႃႈ။ မိူဝ်ႈတိုၵ်ႉယူႇၼႂ်းတွင်ႉၼၼ်ႉၼႃႇၼေႃႈ ႁဝ်းဝႃႈ ႁဝ်းပေႃးႁူမ်ၸူမ်းဝႆႉယဝ်ႉၼႃႇ ႁဝ်းပေႃးတၢင်ႇၸိုဝ်ႈဝႆႉ မၼ်းပႆႇၵိူတ်ႇတိူဝ်ႉ။ ပေႃး 3 လိူၼ် 4 လိူၼ်မႃးၼႆႉ ႁဝ်းပေႃးၵႂႃႇဢႅၵ်ႉသရေးတူၺ်းယဝ်ႉၼႃႇ ပဵၼ်ၽူႈယိင်းဢႃႈ ၽူႈၸၢႆးဢႃႈၼႆႉ ႁဝ်းပေႃးၸူမ်းဝႆႉထႃႈယဝ်ႉၼႃႇ။ တီႈတႄႉမၼ်းပဵၼ်ၵွင်တၢင်းတုၵ်ႉၶလူင်ၼႆႉ ႁဝ်းဢမ်ႇပွင်ႇဢႃႈ ၵမ်ႈၼမ်တႄႉ 100 တိုင်း 100 ၼႆႉ မၼ်းဢမ်ႇပွင်ႇဢႃႈ။ ႁဝ်းၶႂ်ႈလႆႈၵၼ်ၼႃႇ ႁဝ်းၶႂ်ႈမၼ်းၵိူတ်ႇမႃးဝႆးဝႆးၼႃႇ။ တႄႉၼႆႉ ပေႃးၵိူတ်ႇမႃးဝၼ်းယဝ်ႉ ၼင်ႇႁိုဝ်တေတဵမ်လိူၼ်ၵေႃႈ မုင်ႈမွင်းႁိုဝ်တဵမ်လိူၼ်ၼႃႇ ၼင်ႇႁိုဝ်ၸိုဝ်ႈတေႁၢင်ႈလီႁၢင်ႈငၢမ်းၼႆၵေႃႈ ႁဝ်းၵႂႃႇသွၵ်ႈမႃးသႂ်ႇပၼ်။ ထိုင်တဵမ်လိူၼ်မႃးၵေႃႈ လူဝ်ႇႁဵတ်းပွႆးႁဵတ်းလၢမ်း ပျေႃႇပျေႃႇမူၼ်ႈမူၼ်ႈ ႁူမ်ၸူမ်းႁပ်ႉ တွၼ်ႈလိူၼ်မၼ်း မၼ်းၶူပ်ႇၶွပ်ႇလိူၼ်ယဝ်ႉလႄႈသင် ၶူပ်ႇၶွပ်ႇပီယဝ်ႉသင် ၸိူင်ႉၼႆ။ ၵမ်းၼႆႉ ႁဝ်းမႃးဝူၼ်ႉထတ်းသၢင်တူၺ်းၵေႃႈ သမ်ႉၶႆႈၸႂ်တႄႉယူႇၼင်ႇၵဝ်ႇ။ ဢၼ်ဝႃႈႁဝ်းၸူမ်းၼႆႉမၼ်း ဢၼ်ႁဝ်းဝႃႈႁဝ်းၵူဝ်ၼႆႉ မၼ်းမီးလူး ဢၼ်ၵိူတ်ႇၼႆႉ။ ၵေႃႉလႂ်ၵေႃႈ ပဵၼ်ဢၼ်ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်းယူႇလူး ၵူၼ်းၵိူတ်ႇၼႆႉ။ ပဵၼ်တုၵ်ႉၶၼႆႉ ႁဝ်းၵေႃႈတေဢမ်ႇၶုၵ်းၸႂ်လႆႈတႄႉဢၼ်ၼၼ်ႉ။ ၵေႃႈၼႂ်းလွင်ႈတၢင်းထဝ်ႈၼၼ်ႉ ၼူၸွင်ႇသူႁၼ်ၼႃႇ ပေႃးထဝ်ႈမႃးၼၼ်ႉ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႇ မီးၼိူဝ်ႉၼင်ၵေႃႈႁဵဝ်ႇ ၵႃႈလင်ၵွင်ႇလင်ငေႃးဝႆႉ တေၵႂႃႇလႂ်မႃးလႂ်ၵေႃႈ ပဵၼ်ဢၼ်ယၢပ်ႇ လုၵ်ႉယၢပ်ႇၼင်ႈယၢပ်ႇ။ မိူဝ်ႈၶၢဝ်းယၢမ်းၼၼ်ႉၼႆႉ ဢမ်ႇၶုၵ်းၸႂ်လႆႈႁႃႉ ၵၢၼ်တၢင်းလီဢၼ်ဝႃႈၼၼ်ႉ တူဝ်ၸဝ်ႈၵဝ်ႇ ဢမ်ႇၶုၵ်းၸႂ်လႆႈႁဵတ်း ဢမ်ႇၶုၵ်းၸႂ်လႆႈၶႃႈဝႃႈ။ ၵေႃႈလႆႈထိုင်မိူဝ်ႈပဵၼ်မႃးၼူၼ်းၼူၼ်း ယေႃးၵႃႇတၢင်းပဵၼ်တၢင်းမႆႈၼၼ်ႉ ၸွင်ႇသူႁူႉယူႇ။ ၵူၼ်းၸဵပ်းၵူၼ်းမႆႈၵူၼ်းယူႇလီတႄႉၵေႃႈ ႁၼ်ၼမ်ၼမ်ဢေႃႈၶႃႈၼႆ။ မိူဝ်ႈၼၼ်ႉတႄႉ ဢမ်ႇႁူႉဝႃႈ ၵၢၼ်တၢင်းလီဢၼ်ထုၵ်ႇတီႈႁဵတ်းၼႆႉ ဢမ်ႇႁဵတ်းဢႃႈ မၼ်းဢမ်ႇတၼ်းႁဵတ်းဢႃႈ ဢမ်ႇၶုၵ်းၸႂ်လႆႈဢႃႈ ၼႆဝႃႈ။ ၵူၼ်းတၢႆၼႆႉ ၸွင်ႇႁၼ်ယူႇ။ တၢႆၼႆႉ ၸွင်ႇမၼ်းငၢႆႈ ဢမ်ႇငၢႆႈၶႃႈ၊ မၼ်းယၢပ်ႇဢိူဝ်ႈ လိူဝ်ၸႂ်ဢိူဝ်ႈ၊ ၶီႈပေႃးလၼ်ႇ ယဵဝ်ႈပေႃးလၼ်ႇဢိူဝ်ႈ၊ ၼမ်ႉႁူၼမ်ႉတႃပေႃးလႆ ပေႃးယွႆႉဢိူဝ်ႈ၊ မၢင်ပွၵ်ႈ လိူတ်ႈပေႃးဢွၵ်ႇသူပ်း ဢွၵ်ႇႁူးလင်ဢိူဝ်ႈ၊ တၸူဝ်ႈတေတၢႆၼႆႉၶႃႈ။ မိူဝ်ႈၼၼ်ႉၵေႃႈ ၵဝ်တေလႆႈတၢႆၼႆႉ ဢမ်ႇႁူႉၼေႃႈ ဢမ်ႇႁူႉၶႃႈ ဢမ်ႇၶုၵ်းၸႂ်လႆႈၶႃႈ ၼႆဝႃႈ။ ၵေႃႈၼႆ လွင်ႈၵၢမ်ႇမၼ်းၼေႃႈ ပေႃးႁဵတ်းႁၢႆႉလႆႈႁၢႆႉလႆႈ ႁဵတ်းလႆႈလီလႆႈလီၼႆႉ ၸွင်ႇႁၼ်ယူႇ၊ ပိူၼ်ႈႁဵတ်းလႆႈႁၢႆႉၵေႃႈ လႆႈႁၢႆႉတႄႉ၊ ပေႃးႁဵတ်းဢမ်ႇလီၵေႃႈ ပိူၼ်ႈယၢပ်ႇ သႂ်ႇထွင်ႇ သႂ်ႇၶွၵ်ႈလႄႈသင် ပိူၼ်ႈဢဝ်ၶႃႈတၢႆပႅတ်ႈလႄႈသင် ၼႆၵေႃႈႁၼ်ယူႇ။ ပေႃးႁဵတ်းလီၵေႃႈ ပိူၼ်ႈသမ်ႉယွင်ႈ ၵျေးၸူးပၼ် ပိူၼ်ႈၵေႃႈယုၵ်ႉယွင်ႈၵေႃႈႁၼ်ယူႇ။ မိူဝ်ႈၼၼ်ႉၼႆႉ မိူဝ်ႈဢမ်ႇၶုၵ်းၸႂ်လႆႈဢႃႈ ၵၢၼ်တၢင်းလီတႃႇတေႁဵတ်းၼႆႉ ဢမ်ႇၶုၵ်းၸႂ်လႆႈဢႃႈ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ ဢမ်ႇၸၢင်ႈႁဵတ်းၸိူင်ႉၼၼ်ၼႆဝႃႈ။ မႃးပၼ်ယဝ်ႉဝႃႈ သတိတြႃးၼႆႉ ၽီမရၼ ၵူၼ်းတၢႆမႃးပၼ်ဝႃႈၼႆ။ မိူၼ်ႁဝ်းမိူဝ်ႈလဵဝ်ၼႆႉ မႃးပၼ်ၵူႈဝၼ်းဝၼ်းၼၼ်ႉၼႆႉ ႁဝ်းမႃးၵေႃႈပၼ်မႃး မႃးပေႃးႁဝ်းၵိၼ် ၵိၼ်ၵဵဝ်ႉၵဵဝ်ႉ ၶဵဝ်ႈမၼ်းၵဵဝ်ႉမႃးႁိုင်ယဝ်ႉၼႃႇၼေႃႈ ၵႂႃႇၶမ်ၸွမ်းၶဵဝ်ႈ တုၵ်ႉၶၼင်ႇၵဝ်ႇ။ လူဝ်ႇၶႄဢွၵ်ႇ ၶႄဢွၵ်ႇ ပေႃးၶႄဢမ်ႇၸပ်းမဵဝ်း ၵႂႃႇတႅင်းသႂ်ႇငိူၵ်ႈ မၼ်းတုၵ်ႉၶတင်းဢႃႈ။ ပေႃးၸႂ်ႉမႃးႁိုင်ၵေႃႈ ဢီႈသင်ၵေႃႈ ဢမ်ႇမိူၼ်ၵဝ်ႇဢႃႈ သင်ၵႂႃႇသႂ်ႇၵေႃႈ မၼ်းၵေႃႈဢမ်ႇမိူၼ်ၵဝ်ႇ။ တွၼ်ႈၼၼ်ႉ ႁဝ်းၵဵဝ်ႉႁဝ်းၵိၼ်ၵေႃႈ ပေႃးတုၵ်ႉၶၼႃႇ။ မၢင်ပွၵ်ႈၵေႃႈ ႁဝ်းၵိၼ်သမ်ႉၽၢႆႇယူႇ သမ်ႉၸၢင်ႈၵိၼ်ၵေႃႈ တုၵ်ႉၶၼင်ႇၵဝ်ႇၼႆ။ ပေႃးၵိၼ်ယဝ်ႉ တွင်ႉၵႂႃႇတွင်ႉသင်ၵေႃႈ ၵိၼ်ၸပ်းမဵဝ်းမၼ်းၵေႃႈ သမ်ႉတွင်ႉၵႂႃႇတွင်ႉပႆၵေႃႈ သမ်ႉတုၵ်ႉၶၼင်ႇၵဝ်ႇဢႃႈ။ ၼႆႉ မၼ်းႁၼ်ယူႇလီလီၼႃႇ မၼ်းမႃးပျႃးဝႃႈ ၼၼ်ႉ ၽီမရၼ ၵူၼ်းတၢႆၼၼ်ႉ။ မၼ်းမႃးလွႆးလွႆးဢႃႈ မၼ်းၸမ်လွႆးလွႆးဢႃႈၼႃႇ ရၢင်ႇၵၢႆၶွင်ႁဝ်းၼႆႉ တူဝ်တူၼ်ၶွင်ႁဝ်းၼႆႉ မၼ်းမိူၼ်ၵဝ်ႇယဝ်ႉ မၼ်းသိူမ်ႇၵႂႃႇၵူႈဝၼ်းဝၼ်းဢႃႈ မၼ်းလူႉ မၼ်းၵူၼ်ႇ မၼ်းၵွႆၵႂႃႇၵူႈဝၼ်းဝၼ်းဢႃႈ မၼ်းတေလူႉတေၵူၼ်ႇမိူဝ်ႈလႂ်ၼၼ်ႉၵူၺ်း ၼႆဝႃႈ။ ႁႂ်ႈလႆႈၶတ်းၸႂ်ႁဵတ်းလႄႈ ၵၢၼ်တၢင်းလီၼႆႉ ယႃႇပေလူင်တူဝ်လိုမ်းၶိင်းဝႃႈ။ ၵူၺ်းၵႃႈ ႁဵတ်းၸိူင်ႉၵေႃႈလႆႈ မွၵ်ႇၸိူင်ႉၵေႃႈလႆႈ မိူဝ်ႈဢမ်ႇၸၢင်ႈႁဵတ်းႁိုဝ်ၼေႃႈ ၸိူင်ႉၼၼ်ၼႆႉ ၵၢၼ်တၢင်းလီၼႆႉ ဢမ်ႇယၢမ်ႈႁဵတ်းႁိုဝ်ၼေႃႈ ဢမ်ႇယၢမ်ႈႁဵတ်းၶႃႈၼႆဝႃႈ ၶႃႈၵေႃႈယူႇၵႂႃႇၸိူင်ႉၼၼ်ၼႃႇ။ ပိူၼ်ႈႁဵတ်းၵေႃႈ ၶႃႈဢမ်ႇႁဵတ်းဢႃႈ ၶႃႈၵေႃႈယူႇႁင်းၶႃႈ ႁႃၵိၼ်ႁႃလဵင်ႉၵႂႃႇၸိူင်ႉၼႆဢႃႈ။ ၶႃႈၵေႃႈဢမ်ႇယုမ်ႇ ၵၢၼ်ႁဵတ်းလီ လႆႈလီႁဵတ်းႁၢႆႉ လႆႈႁၢႆႉတႄႉၼႆၵေႃႈ မီးယူႇဝႃႈ ၼႂ်းၵူၼ်းမဵဝ်းၼႆႉၵေႃႈ။ ပေႃးပဵၼ်ၼၼ်မႃးၼႆ ၽီမရၼ ၵူၼ်းတၢႆ ဢမ်ႇဝႃႈၸိူင်ႉလႃႇ ဢမ်ႇၸၢင်ႈႁဵတ်းၸိူင်ႉဢၼ်ၼၼ်ႉၼႆဝႃႈ။ မိူဝ်ႈတီႈၵၼ်ၼႄပေႃႈၵေႃႈ ဢမ်ႇၸၢင်ႈဝႃႈ၊ မိူဝ်ႈတီႈၵၼ်ၼႄမႄႈ မိူဝ်ႈၵေႃႈ ဢမ်ႇၸၢင်ႈၼႄဢၼ်ၼၼ်ႉ ဢမ်ႇၸၢင်ႈၼႄပီႈၼႄၼွင်ႉ ဢမ်ႇၸၢင်ႈၼႄပူႇၵႄႇပူႇၵၢင်ႉၼႆလႆႈဢႃႈ။ မိူဝ်းႁဵတ်းႁင်းမိူဝ်း ၵႃႈၵႃႈတေလႆႈၶၢမ်ႇဢႃႈ၊ မိူဝ်းႁဵတ်းသင်ဝႆႉၵေႃႈ ၵႃႈၵႃႈတေလႆႈၶၢမ်ႇဢၼ်ၼၼ်ႉ။ ဢၼ်ၼႆႉၵေႃႈ ႁၢမ်ႈလီၵူဝ်လီၵၢၵ်ႇၼင်ႇၵဝ်ႇ။ ၵွပ်ႈပိူဝ်ႈမၼ်းမီးတႄႉၼႆ ၽြႃးပဵၼ်ၸဝ်ႈ ၸင်ႇလႆႈႁေႃးၼင်ႇၵဝ်ႇ။ ပဵၼ်ပုတ်ႉထဝႃႇၸႃႇၼႃႇ ၼႂ်းၵမ်းၽြႃးပဵၼ်ၸဝ်ႈႁဝ်းၼၼ်ႉၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ ၵွပ်ႈပိူဝ်ႈၽြႃးပဵၼ်ၸဝ်ႈ တင်းၵေႃႉႁေႃးဝႆႉဢၼ်ၼႆႉတႄႉၵေႃႈ ပေႃးႁဝ်းဢမ်ႇႁူႉ ႁဝ်းသမ်ႉထၢင်ႇဝႃႈပဵၼ်ၶွင်လဵၼ်ႈၵေႃႈ တေဢမ်ႇၸႂ်ႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ၵၢၼ်ႁဝ်းမႃးႁဵတ်းၵၢၼ်တြႃး ပွင်ယၢမ်းလဵဝ်ၼႆႉၼႆႉ မႃးၵိူတ်ႇသင်ႇဝေႇၵတြႃး ႁၢမ်းၸဵပ်းမၼ်းၵူၼ်ႈမၼ်းၶိုၼ်ႈ ႁဝ်းၵေႃႈထဝ်ႈမႃးၵၼ်ၵူႈၵေႃႉယဝ်ႉ။ ပေႃးတေဝႃႈ ဢမ်ႇၸႂ်ႈ 60-70 ၵေႃႈထဝ်ႈ ဢမ်ႇၸႂ်ႈၼင်ႇၵဝ်ႇ။ ပေႃးဢႃႇယု ဢသၢၵ်ႈ 50 ၶိုၼ်ႈၼိူဝ်တႄႉ မၼ်းၶႂ်ႈပဵၼ်ဢၼ် ၵမ်းလိုၼ်းသုတ်းလွၼ်ႉလွၼ်ႉၼႃႇ မၼ်းပဵၼ် တတိယဢယွႆႇ မၼ်းပဵၼ် ပိူၼ်ႈႁွင်ႉဝႃႈ ပေႃးပဵၼ်မဵဝ်းၵူၼ်းႁဵတ်းၵၢၼ်လုမ်း ႁဵတ်းၵၢၼ်ဢၸူးယ ႁဵတ်းၵၢၼ်ဝုၼ်ႇထၢၼ်း ႁဵတ်းၵၢၼ်ရတ်ႉထပၢၼ်း ႁဵတ်းၵၢၼ်လူင်ၼႆႉၵေႃႈ မၼ်းပဵၼ်ၶၢဝ်းယၢမ်း မၼ်းပိူၼ်ႈလူဝ်ႇလိုဝ်ႈၵၢၼ်ယဝ်ႉ၊ မၼ်းပဵၼ်ၶၢဝ်းယၢမ်း လူဝ်ႇၵိၼ်ပဵၼ်သိၼ် ၶၢဝ်းယၢမ်းလူဝ်ႇၵသဵၼ်ယဝ်ႉၼၼ်ႉၼေႃႈ ႁဝ်းဝႃႈ။ ပေႃး 50 ၶိုၼ်ႈၼိူဝ်ၼႆႉ ၽြႃးပဵၼ်ၸဝ်ႈဝႃႈတႄႉ မိူဝ်ႈႁဝ်းဢႃႇယုဢသၢၵ်ႈ တင်ႈတႄႇဢၼ်ႁဝ်းႁူႉၵႂၢမ်း တေႃႇထိုင် 25 တႄႉၵေႃႈ ႁဝ်းလူဝ်ႇႁဵတ်းပရႁိတဝႃႈ လူဝ်ႇႁဵတ်းဢဝ်ပိၺ်ႇၺႃႇ တၢင်းႁူႉတၢင်းမေႃ တီႈဢၼ်ႁဝ်း မေႃပိၺ်ႇၺႃႇသင်ၵေႃႈ ႁဝ်းလူဝ်ႇၶတ်းၸႂ်ႁဵတ်းႁႂ်ႈမၼ်းမေႃဝႃႈ၊ မေႃဢၼ်လႂ်ၵေႃႈ လူဝ်ႇၶတ်းၸႂ်ႁဵတ်းႁႂ်ႈမၼ်းလႆႈဝႃႈ။ ႁဝ်းလူဝ်ႇဢဝ်ပိၺ်ႇၺႃႇ တၢင်းႁူႉတၢင်းမေႃၼႆႉ သႂ်ႇဝႆႉၼႂ်းတူဝ်ၼႂ်းၸႂ်ႁဝ်းၼမ်ၼမ်ဝႃႈ၊ ႁႃတၢင်းႁူႉၼမ်ၼမ်ဝႃႈ။ ပေႃးမိူဝ်ႈၶၢဝ်းယၢမ်းဢၼ်ႁူႉၵႂၢမ်း တေႃႇထိုင်မိူဝ်ႈလုၵ်ႈဢွၼ်ႇၶဝ်တိုၵ်ႉႁဵၼ်းယူႇၼၼ်ႉ ႁဵၼ်း ပေ.1 ထိုင် ပေ.6 လႄႈသင် ႁဵၼ်း ม.1 ထိုင် ม.6 လႄႈသင် ၵေႃႈလႆႈႁၢမ်းသိုပ်ႇႁဵၼ်းၵႂႃႇ ပရိၼ်ႇ ပီ 1 ပီ 2 ပီ 3 ၼႆႉ ႁွတ်ႈထိုင်ၵႂႃႇတီႈ ပရိၼ်ႇၺႃႇတီႇ ပရိၼ်ႇၺႃႇထူဝ်း ပရိၼ်ႇၺႃႇဢဵၵ်ႇ ၼၼ်ႉလႄႈသင်ၼႆႉ မိူဝ်ႈၶၢဝ်းယၢမ်းဢသၢၵ်ႈ ႁူႉၵႂၢမ်းတေႃႇထိုင် 25 ၼႆႉ မၼ်းတိုၵ်ႉပဵၼ်ၽွင်းၶၢဝ်းယၢမ်း လူဝ်ႇႁဵၼ်းဢဝ်လိၵ်ႈဢဝ်လၢႆး ပဵၼ်ၽွင်းယၢမ်းတီႈဢၼ်လူဝ်ႇႁဵတ်းပၢႆးမၢၵ်ႈ ပၢႆးတၢင်းႁူႉတၢင်းမေႃ ဢၼ်တႃႇတေႁဵတ်းၸႂ်ႉၵႂႃႇ တင်းဝၼ်းတႃႇမိူဝ်းၼႃႈၼၼ်ႉ ၽြႃးပဵၼ်ၸဝ်ႈၵေႃႈ ပၼ်ႁႅင်းၼင်ႇၵဝ်ႇ ၸႂ်ႈဝႃႈ တေပႆႁဵတ်းလႄႈ ၵၢၼ်ၼၼ်ႉၵေႃႈ ဢမ်ႇဝႃႈၼင်ႇၵဝ်ႇ ယူႇၵပ်းပဵၼ် ယူႇၵၢၼ်ၵူၼ်းၵေႃႈ လူဝ်ႇႁဵတ်းၵၢၼ်ၵူၼ်းၼၼ်ႉၼႃႇ လူဝ်ႇႁႃမေႃပိၺ်ႇၺႃႇ တၢင်းႁူႉတၢင်းမေႃၼၼ်ႉၼႃႇ။ ၸင်ႇဝႃႈ မၼ်းပဵၼ်ၸိူင်ႉၼၼ်ၼၼ်ႉ။ ၵွပ်ႈပိူဝ်ႈၼၼ်ၼႆ သွင်မႃးၼႆၵေႃႈ ပေႃးဢသၢၵ်ႈ 25 တေႃႇထိုင် 50 တႄႉၵေႃႈ မၼ်းလူဝ်ႇႁဵတ်းပရႁိတၼၼ်ႉၼႃႇ ဢၼ်တီႈတူဝ်ၸဝ်ႈၵဝ်ႇ လႆႈႁဵၼ်းလႆႈႁူႉဝႆႉၼၼ်ႉ။ သင်ဝႃႈယူႇပဵၼ်ၵူၼ်းႁေႃၵူၼ်းႁိူၼ်း ပဵၼ်ၵူၼ်းယိင်းၵူၼ်းၸၢႆးၵေႃႈ ထုၵ်ႇလီတႄႇၼႃႈႁိူၼ်းၵေႃႈ လူဝ်ႇတႄႇ။ ဢမ်ႇတႄႇၼႆၵေႃႈ တၢင်းႁူႉတၢင်းမေႃၸဝ်ႈၵဝ်ႇ ဢၼ်တီႈလႆႈမီးဝႆႉၼၼ်ႉ လူဝ်ႇဢဝ်မႃးသင်ႇမႃးသွၼ်ဝႃႈ ယႃႇပေထိင်းသိမ်းဝႆႉဝႃႈ။ ထုၵ်ႇလီႁဵတ်းသင်ၵေႃႈ လူဝ်ႇႁဵတ်း၊ ထုၵ်ႇလီတႄႇၼႃႈႁိူၼ်းၵေႃႈ လူဝ်ႇတႄႇ၊ ထုၵ်ႇလီႁဵတ်းတီႈသၢင်ႈၵေႃႈ ႁဵတ်းဝႃႈ။ ပေႃးယူႇၼႂ်းၵၢၼ်ၵူၼ်းၵေႃႈ ၽြႃးပဵၼ်ၸဝ်ႈႁဝ်းၵေႃႈ ဢမ်ႇႁၢမ်ႈႁႄႉၼင်ႇၵဝ်ႇဝႃႈ။ ၶဝ်ႈမႃးသဵင်ႈသဵင်ႈၼႆ မၼ်းဢမ်ႇဝႃႈလႆႈၼႃႇ။ ၵွပ်ႈပိူဝ်ႈၵူၼ်းႁဝ်း မၼ်းဢမ်ႇမိူၼ်ၵၼ်ၼႃႇ၊ ၸၼ်ႉထၢၼ်ႈမၼ်းဢမ်ႇမိူၼ်ၵၼ်ၼႃႇ။ ၵမ်ႈပေႃးမႃးမူတ်း ဢမ်ႇမီးၽႂ်ႁဵတ်းၶဝ်ႈႁဵတ်းၽၵ်း လူႇတၢၼ်းပၼ်သင်ႇၶႃႇၼင်ႇၵဝ်ႇၼေႃႈ။ ၶဝ်ဝႃႈ မၼ်းၵေႃႈ ၸမ်ပဵၼ်တွင်ႈၶိုၼ်ႈမႃးမူတ်းမူတ်းၵေႃႈလႆႈဝႃႈ၊ ပဵၼ်ၵူၼ်းႁိူၼ်းၼႆႉ ပဵၼ်ဢရိယႃႇၵေႃႈလႆႈယူႇလူး၊ ယူႇႁိူၼ်းလႆႈယူႇၼၼ်ႉၼေႃႈ။ ပဵၼ်သေႃးတႃႇပၼ်ႇ ပဵၼ်ၵူၼ်းၸၢႆးၵူၼ်းယိင်းၵေႃႈ ဢုပႃႇသၵ ဢုပႃႇသိၵႃႇ မိူၼ်ၼင်ႇ ဢုပႃႇသိၵႃႇ ၼၢင်းဝိသႃႇၶႃႇၶဝ်လႄႈသင်၊ ဢုပႃႇသၵ မိူၼ်ၼင်ႇ ဢၼႃႇထပိၼ်ႇတိၵႃႇသထေးၶဝ်ၼၼ်ႉလႄႈသင်၊ မိူၼ်ၼင်ႇၵူၼ်းမိူင်းသႃႇဝတ်ႉထိ ဢၼ်ပဵၼ်ဢရိယႃႇသေႃးတႃႇပၼ်ႇၵႂႃႇယူႇ 50 လၢၼ်ႉၼၼ်ႉလႄႈသင်၊ ၶဝ်ၵေႃႈပဵၼ်ၵူၼ်းႁိူၼ်း မီးၽူဝ်မီးမေးယူႇ ၵေႃႈတူၺ်းလုမ်းလႃး ၸဝ်ႈသင်ႇၶႃႇရႁၢၼ်းၶဝ်။ ၵွပ်ႈပိူဝ်ႈၸဝ်ႈသင်ႇၶႃႇရႁၢၼ်းၵေႃႈ သမ်ႉၵႄႇၵႄႇၼင်ႇၵဝ်ႇၼႃႇ ဢၢၼ်ႇႁူဝ်သႅၼ်ႁူဝ်လၢၼ်ႉမၼ်းၼႃႇ။ ပေႃးဢမ်ႇတၼ်းၼၼ်ႉၼႆ ၶဝ်တီႈ မၼ်းၵေႃႈဢမ်ႇၸၢင်ႈမီးၽႂ်ႁဵတ်းၶဝ်ႈႁဵတ်းၽၵ်းလဵင်ႉၼင်ႇၵဝ်ႇ။ ပေႃးမႃး ပေႃးၶဝ်ႈမူတ်းမူတ်းၵေႃႈ ဢမ်ႇ မုၼ်ၸဝ်ႈၼႆႉ ဢမ်ႇၸၢင်ႈထုၵ်ႇလီႁဵတ်းၵိၼ်ႁင်းၵူၺ်းလူး ပေႃးပဵၼ်မုၼ်ၸဝ်ႈၼႆႉ။ ၵွပ်ႈပိူဝ်ႈၼၼ် မၼ်းၵေႃႈမီးသုၼ်ႇၽႂ်သုၼ်ႇမၼ်း။ ၽြႃးပဵၼ်ၸဝ်ႈႁဝ်းၵေႃႈ ဢမ်ႇၸႂ်ႈဝႃႈ ၶႂ်ႈဢဝ်မႃးၶဝ်ႈၼႂ်းသႃႇသၼႃႇမူတ်းမူတ်းၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ပေႃးဢမ်ႇၸႂ်ႈမႃးၼႆ လူဝ်ႇႁွင်ႉၶဝ်တိၵ်းတိၵ်းၵေႃႈ ပေႃးၸႂ်မၼ်းမႃးၵေႃႈ မၼ်းထုရႃႇႁင်ၼၼ်ႉၼႃႇၼေႃႈ၊ မၼ်းယဝ်ႉတီႈၽႃႈလိူင်သင်ႇၵၢၼ်းၼႃႇ။ ပေႃးမႃးလႄႈ ႁဝ်းသမ်ႉမေႃဝႆႉဝၢင်းၸႂ်လႄႈ ႁဝ်းယင်းတိုၵ်ႉတိတ်းတႂ်ႈတိတ်းၼိူဝ်ၵေႃႈ ပဵၼ်တုၵ်ႉၶၼင်ႇၵဝ်ႇ။ မၼ်းယဝ်ႉသမ်ႉၶိုၼ်းသၢင်ႈပၢပ်ႇ သၢင်ႈဢၵုသူဝ်ႇထႅင်ႈၵူၺ်းၼင်ႇၵဝ်ႇ။ တႃႇႁဝ်းယူႇႁေႃယူႇႁိူၼ်းၼႆႉလႄႈ ယူႇပျေႃႇၸွမ်းၵၢၼ်ၸွမ်းငၢၼ်း ၵူၺ်းၵႃႈ ပျေႃႇၸွမ်းလွင်ႈတၢင်းတီႈမၼ်းပဵၼ်သီႇလဝိသုတ်ႉထိ ဢၼ်ႁဝ်းႁဵတ်းႁဝ်းႁၢဝ်ၼၼ်ႉၼႆႉ ႁဝ်းဢမ်ႇၽိတ်းသိၼ်ၽိတ်းထမ်း ဢမ်ႇဢဝ်တူဝ်ၸႂ်ပိူၼ်ႈတၢႆ လႄႈသင် ဢမ်ႇလၵ်ႉဢဝ်ၶူဝ်းၶွင်ပိူၼ်ႈ လႄႈသင် ဢမ်ႇၵူတ်ႉၽူဝ်ၵူတ်ႉမေးပိူၼ်ႈ လႄႈသင် ဢမ်ႇဝႃႈၵမ်းပႅတ်ႉၵမ်းလႅၼ် ႁႂ်ႈပိူၼ်ႈလႆႈလူႉလႆႈသုမ်းလႆႈႁႆႈယွၼ်ႉႁဝ်းၼၼ်ႉ လႄႈသင် ဢမ်ႇၵိၼ်လဝ်ႈမဝ်းယႃႈၸိူဝ်းၼၼ်ႉ လႄႈသင်ၼႆႉ ႁဝ်းဢမ်ႇႁဵတ်းၼႃႇ။ လွင်ႈတၢင်း သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝၼႆႉ မၼ်းလူဝ်ႇလွတ်ႈ။ ၵူၺ်းၵႃႈ တႃႇတေလွတ်ႈလႆႈၼၼ်ႉၼႆႉ ပေႃးဢမ်ႇပဵၼ်ဢရိယႃႇၼႆႉ ၶႂ်ႈလွတ်ႈယၢပ်ႇၼႃႇ။ ပေႃးတိုၵ်ႉပဵၼ်ပုထုဇၼ်ႇယူႇၼႆႉ မၼ်းတိုၼ်းၽိတ်းယူႇတိၵ်းတိၵ်း။ ပေႃးပဵၼ်ဢရိယႃႇၵေႃႈ မၼ်းၸင်ႇတေဢမ်ႇၽိတ်းယဝ်ႉ ပဵၼ်သီႇလဝိသုတ်ႉထိယဝ်ႉ။ ယွၼ်းၶေႃၵေႃႈ မၼ်းတိုၼ်းပဵၼ်ယူႇႁင်းမၼ်းယဝ်ႉ သီႇလဝိသုတ်ႉထိၼၼ်ႉ။ တႃႇၼဝိသုတ်ႉထိၼႆႉၵေႃႈ ဢၼ်လႂ်ထုၵ်ႇလီတၢၼ်း ဢၼ်လႂ်ဢမ်ႇထုၵ်ႇလီတၢၼ်း မၼ်းၵေႃႈႁူႉ။ ဢၼ်လႂ်မီးၽွၼ်းလီ ဢၼ်လႂ်ဢမ်ႇမီးၽွၼ်းလီၵေႃႈႁူႉ မီးပိင်ႇၺႃႇမႃး။ ပေႃးပဵၼ်သေႃးတႃႇပၼ်ႇၼႆႉ ပေႃးဢမ်ႇပဵၼ်သေႃးတႃႇပၼ်ႇၼႆႉ ႁဵတ်းၵႂႃႇၵႃႈဝႃႈၵႃႈပဵၼ်ၼေႃႈ။ ပိူၼ်ႈဝႃႈၼႆႉလီၵေႃႈ လႅၼ်ႈၵႂႃႇ၊ ပိူၼ်ႈဝႃႈၼႃႈလီၵေႃႈ လႅၼ်ႈၵႂႃႇတိၵ်းတိၵ်း။ ဢၼ်ၼႆႉ ပိူၼ်ႈပၼ်ၸူၵ်ႈ ဢၼ်ၼႃႈ ပိူၼ်ႈၸူၵ်ႈပၼ်လၢပ်ႈဝႃႈ၊ ၽြႃးပဵၼ်ၸဝ်ႈၼႆႉ သူးတွင်းပီးဝႃႈ၊ ၽြႃးတၼ်းၸႂ်ဝႃႈ၊ သဵတ်ႇတီႇၵွင်းမူးတၼ်းၸႂ်ဝႃႈ၊ ၵႂႃႇယွၼ်းၸူၵ်ႈယွၼ်းလၢပ်ႈၼႃႇ။ သၢမ်ပွၵ်ႈသီႇပွၵ်ႈမႃး တိူဝ်ႉပွၵ်ႈၼိုင်ႈၵေႃႈ သမ်ႉဝႃႈၽြႃးပၼ်တႄႉၼၼ်ႉၼႃႇၼေႃႈ။ မၼ်းပဵၼ်ၸိူင်ႉၼၼ်ၼႃႇ။ ႁဝ်းဝႃႈ ပေႃးၵႂႃႇယွၼ်းၸူၵ်ႈယွၼ်းလၢပ်ႈၼႆလႄႈ ထီႇၼႆႉ မၼ်းမီးယူႇႁဵင်တူဝ်လူး။ ႁဝ်းဝႃႈ ၵူၼ်းၼႆႉ မၼ်းၵႂႃႇပဵၼ်လၢႆၵေႃႉလႃႈ။ ႁဝ်းဝႃႈ လႆႈမႃးၵေႃႉတူဝ်ၵေႃႉတူဝ်ၵေႃႈ ပေႃးသၢမ်တူဝ်ဝႃႈၼႆ လႆႈမႃးၵေႃႉတူဝ်ၵေႃႉတူဝ် တိူဝ်ႉၵွင်ႉၵေႃႈ တိူဝ်ႉၵွင်ႉၼၼ်ႉၼႃႇၼေႃႈ။ မၼ်းၵေႃႈဝႃႈ ဢၼ်တိူဝ်ႉယူႇ 99 တႄႉ မၼ်းၸၢင်ႈဝႃႈၼႃႇၼေႃႈ၊ ဢၼ်မၼ်းတိူဝ်ႉၵွင်ႉ မၼ်းသမ်ႉဝႃႈ မီးၸူၵ်ႈတႄႉ မီးလၢပ်ႈတႄႉ တၼ်းၸႂ်တႄႉၼႆ လႆႈၸူၵ်ႈလႆႈလၢပ်ႈတႄႉၼႆ ႁဝ်းဝႃႈၸိူင်ႉၼႆ သမ်ႉၸူၼ်းၵၼ်ယွင်ႇၵၼ်ဝႃႈ ၸိူင်ႉၼၼ်။ မၼ်းပဵၼ်ၸိူင်ႉၼၼ်ပႅတ်ႈဢႃႈ။ မၼ်းမေႃထတ်းသၢင်ၼၼ်ႉၼႃႇ၊ ပေႃးမၼ်းပဵၼ်ဢရိယႃႇၼႆႉ ပေႃးပဵၼ်ဢရိယႃႇၼႆႉ မၼ်းယူႇမဵဝ်း လိူဝ်သေ ၽြႃးတြႃးသင်ႇၶႃႇၼႆႉ ဢၼ်မျၢတ်ႈလိူဝ်သေ ၽြႃးတြႃးသင်ႇၶႃႇၼႆႉ မီးဢၼ်လႂ် ႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉၵူၺ်းၼၼ်ႉ။ မၼ်းယူႇတၢင်ႇၸိူဝ်ႉတၢင်ႇလွင်ႈ မၼ်းယွင်ႇတၢင်ႇၸိူဝ်ႉတၢင်ႇလွင်ႈ။ ၵွပ်ႈပိူဝ်ႈၼၼ်ၼႃႇ ၵၢၼ်တႃႇတေႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵၢၼ်ၼၼ်ႉ ဢၼ်ၼႆႉ ႁဝ်းဝႃႈၵပ်းၵၢႆႇလူၺ်ႈလွင်ႈ မၼ်းၸမ်ပဵၼ်လွင်ႈဝႃႈ လူဝ်ႇထၢမ်ၵၢၼ်သႃႇသၼႃႇမူတ်းမူတ်းၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ၼႂ်းတုတိယယွႆႇၼၼ်ႉ ၽြႃးပဵၼ်ၸဝ်ႈၵေႃႈဝႃႈ ၸိူဝ်းၼႆႉ ႁဝ်းတေႁဵတ်းၵၢၼ်မၢၵ်ႈမီးလီပဵၼ်၊ ႁဝ်းတေႁဵတ်းၵၢၼ်လဵင်ႉလုၵ်ႈလဵင်ႉမေးႁဝ်းလႄႈသင် လဵင်ႉၶွပ်ႈၶူဝ်းႁဝ်း ႁႂ်ႈၸိူဝ်ႉၶိူဝ်းၶိုၼ်ႈယႂ်ႇၼႆၵေႃႈ လူဝ်ႇႁဵတ်းၶၢဝ်းယၢမ်းၼၼ်ႉၼႃႇ။ မၼ်းပဵၼ်ၶၢဝ်းယၢမ်းဢၼ်သၢင်ႇထုၵ်ႇဝႃႈ ပေႃး 25 တေႃႇထိုင် 50 ၼႆႉ ႁႅင်းႁဝ်းၵေႃႈ တိုၵ်ႉမီး တိုၵ်ႉၵတ်ႉ တိုၵ်ႉၶႅၼ်ႇၼႃႇၼေႃႈ၊ ႁဵတ်းသင်ၵေႃႈ ၸၢင်ႈႁဵတ်းလႆႈတႄႉတႄႉ။ ဝၢႆးသေၼၼ်ႉမႃးၼႆႉ ပေႃးဢသၢၵ်ႈ 50 လိူဝ်လိူဝ်ၶိုၼ်ႈထိုင် 75 ၼႆႉ ယႃႇပေႁဵတ်းသင်ဢဝ်ဝႃႈ။ ၵၢၼ်တၢင်ႇၸိူဝ်ႉတၢင်ႇလွင်ႈၼႆႉ ဢဝ်ဝႆႉပဵၼ် ယႃႇပေဢဝ်ဝႆႉပဵၼ်လွင်ႈယႂ်ႇဝႃႈ။ ၵၢၼ်ဢၼ်ႁဝ်းထုၵ်ႇလီႁဵတ်းၼႆႉ ၵၢၼ်တြႃးၼႆႉဝႃႈ ပဵၼ်ဢၼ်လွင်ႈယႂ်ႇလိူဝ်ပိူၼ်ႈဝႃႈ။ ၵၢၼ်ဢၼ်လီ ဝၢၼ်ႇၸိူဝ်ႉဝၢၼ်ႇၽၼ်းလႄႈ တႃႇတေၵႂႃႇတၢင်းၼႃႈၼၼ်ႉ ပဵၼ်ဢၼ်လမ်ႇလွင်ႈလိူဝ်ပိူၼ်ႈဝႃႈ။ ၵွပ်ႈပိူဝ်ႈ မိူဝ်ႈၶၢဝ်းယၢမ်းပူၼ်ႉမႃး တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင် 50 ႁဝ်းၵိၼ်ၶွင်ၵဝ်ႇဢႃႈ၊ ႁဝ်းဢမ်ႇႁဵတ်းဢၼ်မႂ်ႇဝႆႉ။ ၵမ်းၼႆႉ လူဝ်ႇၶတ်းၸႂ်သၢင်ႈၶိုၼ်း ပုၵ်ႇၶိုၼ်း သွမ်ႈၶိုၼ်းဝႃႈ။ ၶၢဝ်းယၢမ်းမၼ်း ဢမ်ႇပေႃးၶႂ်ႈမီးယဝ်ႉဝႃႈ။ ပေႃးတေႁဵတ်းသင်ၵေႃႈ ႁဵတ်းမိူဝ်ႈႁူဝ်ပိုင်ႈမၼ်း မိူဝ်ႈငဝ်ႈငဝ်ႈမၼ်းၼႆႉၵေႃႈ ယႃႇပေဝႃႈသင်ဢႃႈ၊ ႁဵတ်းပၢႆးမၢၵ်ႈမီးလီပဵၼ်ၵေႃႈ ၸၢင်ႈပဵၼ် ၵူၼ်းၵတ်ႉၵူၼ်းၶႅၼ်ႇၵေႃႉၼိုင်ႈဢႃႈ၊ ၸၢင်ႈပဵၼ်သထေးလူင်ၵေႃႉၼိုင်ႈၼင်ႇၵဝ်ႇဢႃႈ။ ၼႂ်းတုတိယဢယွႆႇၵေႃႈ မၼ်းတေသေႃးလူင်း၊ ၼႂ်းတတိယဢယွႆႇၵေႃႈ တေသေႃးလူင်းၼင်ႇ ၽြႃးပဵၼ်ၸဝ်ႈႁဝ်း ႁဝ်းၵႆႉႁေႃးသေႇသေႇ သထေးလူင်သွင်ၵေႃႉၼၼ်ႉ ၵွပ်ႈပိူဝ်ႈၶဝ်ယူႇဝၢဝ်းၵိၼ်ဝၢင်း ပေႃႈမႄႈၶဝ်ၵေႃႈ သမ်ႉဢမ်ႇပၼ်ႁႅင်း၊ ပေႃးၵႂႃႇႁဵၼ်းလိၵ်ႈႁဵၼ်းလၢႆးၼႆ ႁၵ်ႉလုၵ်ႈႁၵ်ႉလၢင်းၼႃႇလႄႈ ၵူဝ်လုၵ်ႈတုၵ်ႉၶ။ ၵွပ်ႈပိူဝ်ႈငိုၼ်းၶမ်းမီးၼမ်ပူၼ်ႉတီႈၼႃႇ ၵိၼ်ၵေႃႈဢမ်ႇသဵင်ႈလေႃႇၼႆ ၽၢႆႇၽူဝ်မီးယူႇ 80 ၵေႃႉတႄႉ ၽၢႆႇမေးမီးယူႇ 80 ၵေႃႉတႄႉၼၼ်ႉၼႃႇ မီးယူႇ 160 ၵေႃႉတႄႉၼႆႉ မၼ်းမီးငိုၼ်းၼႃႇဝႃႈ ပဵၼ်သထေးလူင်ဝႃႈ။ လူဝ်ႇၵႂႃႇႁဵတ်းတၢင်းမေႃတၢင်းႁူႉသင်ဢဝ် ႁႂ်ႈၶဝ်ပျေႃႇပျေႃႇမူၼ်ႈမူၼ်ႈ ၵိၼ်တေႃႇၸူဝ်ႈၶဝ်ၵေႃႈဢမ်ႇသဵင်ႈ။ ႁဵတ်းၵႂႃႇႁဵတ်းမႃးၵေႃႈ ဢမ်ႇသွၼ်လုၵ်ႈ ႁႂ်ႈႁဵၼ်းပိင်ႇၺႃႇတၢင်းႁူႉတၢင်းမေႃၼၼ်ႉၼႃႇၼေႃႈ။ ၵမ်းၼႆႉ ပေႃးၶဝ်တၢႆၵႂႃႇယဝ်ႉၵေႃႈ ၶဝ်ဢမ်ႇမေႃႁဵတ်းလူး တၢင်းႁူႉတၢင်းမေႃ ငိုၼ်းၶမ်းၼႆႉ မီးယူႇသေတႃႉၼႆၵေႃႈ တေလႆႈႁဵတ်းၸိူင်ႉႁိုဝ်လႄႈ ႁႂ်ႈပေႃးမီးၼႆ ၶဝ်ဢမ်ႇမေႃႁဵတ်းဢဝ်။ ပေႃးပဵၼ်ၼႃႇ ၵုမ်ႇဝႆႉၵိၼ် ၵိၼ်ပျေႃႇပျေႃႇ ၵိၼ်ၵိၼ်ၸၢႆႇၸၢႆႇၵေႃႈ ဢမ်ႇႁႃၵေႃႈသဵင်ႈၼင်ႇၵဝ်ႇ။ မီးဢမ်ႇမီးၵေႃႈ ၼႂ်းပထမဢယွႆႇၼႆႉၵေႃႈ သင်ဝႃႈၶဝ်ၶိုၼ်းႁူႉတူဝ်လႄႈ ၶတ်းၸႂ်ႁဵတ်းၵၢၼ်ပၢႆးမၢၵ်ႈမီးလီပဵၼ် ၶဝ်သွင်ၵေႃႉၽူဝ်မေးၼႆႉ တေပဵၼ်သထေးမၢႆၼိုင်ႈဝႃႈ။ သင်ဝႃႈမႃးႁဵတ်းၵၢၼ်တြႃးၼႆၸိုင်ၼႆ တေလႆႈ ၵေႃႉၽူဝ်ၼႆႉ တေပဵၼ်ရႁၼ်းတႃႇဝႃႈ၊ ၵေႃႉမေးၼႆႉသမ်ႉ တေပဵၼ်ဢၼႃႇၵၢမ်ႇဝႃႈ။ ႁဝ်းမႃးဝူၼ်ႉထတ်းသၢင်တူၺ်း ဢသၢၵ်ႈမၼ်းလဵၵ်ႉၵိူဝ်ႇၵေႃႈ ပေႃးၶတ်းၸႂ်ၼႆ မၼ်းထိုင်ၸိၵ်းထိုင်ၸွမ်လႆႈဝႃႈ။ ပေႃးတေႁဵတ်းပၢႆးမၢၵ်ႈမီးၵေႃႈ ဢသၢၵ်ႈလဵၵ်ႉၵိူဝ်ႇၵေႃႈ မေႃပဵၼ်သထေးလူင်လႆႈၼင်ႇၵဝ်ႇဝႃႈ။ ပေႃးပႂ်ႉဢသၢၵ်ႈၼမ်ၵေႃႈ ႁဵတ်းလႆႈ ပဵၼ်လႆႈဝႃႈ။ ၵေႃႈၼႆ ထိုင်တီႈတုတိယဢယွႆႇမႃး ဝႃႈၼၼ် ဢသၢၵ်ႈ 25 တေႃႇထိုင် 50 ၼၼ်ႉၼႆႉ သင်ဝႃႈၶဝ်ႁဵတ်းပၢႆးမၢၵ်ႈမီးလီပဵၼ်ၼႆၸိုင် ၶဝ်တေပဵၼ်သထေးမၢႆသွင်ဝႃႈ။ သင်ဝႃႈၶဝ်ႁဵတ်းၵၢၼ်တြႃးၼႆၸိုင် ၵေႃႉပဵၼ်ၽူဝ်ၼႆႉ တေပဵၼ်ဢၼႃႇၵၢမ်ႇဝႃႈ၊ ၵေႃႉပဵၼ်မေးၼႆႉသမ်ႉ တေပဵၼ်သၵိတႃႇၵၢမ်ႇဝႃႈ မိူဝ်ႈဢသၢၵ်ႈ 25 ထိုင် 50 ၼၼ်ႉ။ ၵေႃႈၼႆ ဝၢႆးသေၼၼ်ႉမႃးၼႆႉ တတိယဢယွႆႇၼၼ်ႉ သင်ဝႃႈၶဝ်ဢမ်ႇလူင်တူဝ်လိုမ်းၶိင်း ၶဝ်မႃးႁဵတ်းပၢႆးမၢၵ်ႈမီးလီပဵၼ်ၶိုၼ်းၼၼ်ႉ မိူဝ်ႈဢသၢၵ်ႈ 50 တေႃႇထိုင် 75 ၼၼ်ႉၼႃႇၼေႃႈ တေပဵၼ်သထေးမၢႆသၢမ်ဝႃႈ။ ပေႃးဝႃႈမႃးႁဵတ်းၵၢၼ်တြႃးၼႆ ၵေႃႉပဵၼ်ၽူဝ်ၼႆႉၼႆႉ တေပဵၼ်သၵိတႃႇၵၢမ်ႇဝႃႈ၊ ၵေႃႉပဵၼ်မေးၼႆႉသမ်ႉ တေပဵၼ်သေႃးတႃႇပၢၼ်ႇဝႃႈ။ ၵေႃႈၼႆ ပူၼ်ႉဢဝ်ၼႃႇ ဢသၢၵ်ႈ 80 လိူဝ်လိူဝ်ဢဝ်ၼႃႇ ၸၢင်ႈႁဵတ်းၸိူဝ်း သုမ်းမူတ်းလူႉမူတ်းဢႃႈ ပိူၼ်ႈပႅတ်ႉပိူၼ်ႈလႅၼ်ၵႂႃႇ ပိူၼ်ႈဢဝ်ငိုၼ်းၵႂႃႇၵေႃႈ ဢမ်ႇမႃးသူင်ႇ သမ်ႉၵိၼ် ၵုမ်ႇပျေႃႇပျေႃႇမူၼ်ႈမူၼ်ႈ သမ်ႉပဵၼ်ၵူၼ်းၶီႈလဝ်ႈပႅတ်ႈလႄႈ ယင်းၵေႃႈဢမ်ႇမီးၶၢႆပႅတ်ႈ ဢၼ်လႂ်ၵေႃႈ ပိူၼ်ႈၵူင်ၵႂႃႇ ဢၼ်လႂ်ၵေႃႈ ပိူၼ်ႈပႅတ်ႉၵႂႃႇၼႆႉ ဢမ်ႇမီးဢၼ်တႃႇတေသိုပ်ႇၸိူဝ်ႉသိုပ်ႇၶိူဝ်းဢဝ်ၼႃႇ ႁၢႆလၢႆမူတ်းယဝ်ႉၼႃႇ ဢမ်ႇမီးသင်ယဝ်ႉၼႃႇ။ ပေႃးပဵၼ်ၼၼ်ၵေႃႈ ဢဝ်ၵွၵ်းသွင်ဢၼ်ၼႆႉၵေႃႈ မိူဝ်းယွၼ်းၵိၼ်ၵၼ်ၼႃႇ။ ဢၼ်ၼႆႉ သုမ်းလွၵ်ႇသုမ်းလၢႆ သုမ်းလူင်သုမ်းလၢင်ယဝ်ႉဝႃႈ။ ၵွပ်ႈပိူဝ်ႈသင်ၼႆ လႆႈယူႇၸွမ်းၵူၼ်း ဢသေႇဝၼႃႇၸ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ယူႇၵေႃႉၵူၼ်းဢမ်ႇလီဝႃႈ။ ၵေႃႈပဵၼ်ၵူၼ်းဢမ်ႇလီၼႃႇ၊ ယူႇၸွမ်းၵူၼ်းတဵၵ်းထီႉၵေႃႈ ပဵၼ်တဵၵ်းထီႉၼၼ်ႉၼႃႇ၊ ပေႃးယူႇၸွမ်းၵူၼ်းလီၵေႃႈ ပဵၼ်ၵူၼ်းလီၼၼ်ႉၼႃႇ။ ၵွပ်ႈပိူဝ်ႈၵႂႃႇယူႇဢွင်ႈတီႈမၼ်းဢမ်ႇထုၵ်ႇဝႃႈ၊ ယူႇၸွမ်းပေႃႈမႄႈဢမ်ႇထုၵ်ႇဝႃႈ။ မၢင်ပွၵ်ႈ မိူဝ်ႈၵေႃႉလဵၵ်ႉဢွၼ်ႇၼႆႉၵေႃႈ မၼ်းမီးတီႈပေႃႈမႄႈၼင်ႇၵဝ်ႇ။ လုၵ်ႈဢွၼ်ႇပႆႇႁူႉသင်တႄႉၵေႃႈ ႁဝ်းတေၵႂႃႇၼႄးလုၵ်ႈဢွၼ်ႇၵေႃႈဢမ်ႇလႆႈ။ မိူဝ်ႈၶဝ်ယင်းတိုၵ်ႉႁၢမ်ႈတိုၵ်ႉႁဵၼ်း မိူဝ်ႈယင်းတိုၵ်ႉပဵၼ်လုၵ်ႈဢွၼ်ႇယူႇၼၼ်ႉ ႁဝ်းလူဝ်ႇႁႃလွၵ်းလၢႆးပၼ်ၼႃႇ ပဵၼ်ပေႃႈမႄႈတႄႉၵေႃႈ။ မိူဝ်ႈၶၢဝ်းယၢမ်းၶဝ်ဢမ်ႇပႆႇပေႉတူဝ်ၵေႃႈ ၼင်ႇၶဝ်တေမေႃ ၼင်ႇၶဝ်တေမီး ပၢႆးႁူႉပၢႆးမေႃၼႆႉၵေႃႈ မီးပုၼ်ႈၽွၼ်းပေႃႈမႄႈ။ ပေႃးဝၢႆးသေၼၼ်ႉမႃးၵေႃႈ မၼ်းလူဝ်ႇပွႆႇဢဝ်။ ပေႃးၶဝ်ႁဵတ်းၶဝ်ပေႉတူဝ် ၶဝ်ဢွင်ႇလီဢွင်ႇလၢင်း ၶဝ်ၵေႃႈၵုမ်ႇၵႃႈမႆႈၸႂ်ၵေႃႈဢမ်ႇယဝ်ႉ။ မၼ်းၵေႃႈမီးၶၢဝ်းလႂ်ၶၢဝ်းယၢမ်းၼၼ်ႉ။ ပေႃးတေမႃးဝူၼ်ႉထတ်းသၢင်တူၺ်း တီႈၽြႃးပဵၼ်ၸဝ်ႈႁဝ်းႁေႃးဝႆႉၼႆႉၵေႃႈ ၶဝ်ႈဢူၵ်းၶဝ်ႈၸႂ်ၼင်ႇၵဝ်ႇ။ တီႈႁဝ်းႁႃးမႃးယူႇၼႂ်း ပုရိသၢတ်ႈ ဢၼ်တေမႃးယူႇၼႂ်းၽွင်းယၢမ်းမိူဝ်ႈလဵဝ်ၼႆႉ လႆႈဝႃႈ 99% ၼႆႉ လႆႈဝႃႈမၼ်းပဵၼ်ဢၼ် 50 လိူဝ်လိူဝ်ၼၼ်ႉၼႆ။ ပေႃး 50 လိူဝ်လိူဝ်ယဝ်ႉၼႆၸိုင် လူဝ်ႇႁဵတ်းပုၼ်ႈတႃႇတူဝ်ၸဝ်ႈၵဝ်ႇဢႃႈ။ ၸဝ်ႈၵဝ်ႇပႆႇယၢမ်ႈမီးသင်ၵေႃႈ ၶတ်းၸႂ်ႁဵတ်းႁႂ်ႈမၼ်းမီးဝႃႈၼၼ်။ ႁဝ်းဝႃႈ တႃႇၼတႄႉ မီးၵၼ်ၵူႈၵေႃႉ။ လွင်ႈတႃႇၼ လွင်ႈမီးၸေႇတၼႃႇတႄႉၵေႃႈ ႁဝ်းမီးငိုၼ်းၼႆႉၵေႃႈ ႁဝ်းမီးၸႂ်ႁူမ်ၸူမ်းၸွမ်းၵေႃႈ ပဵၼ်တႃႇၼၼင်ႇၵဝ်ႇ။ ႁဝ်းဝႃႈ မၼေႃးၵုသူဝ်ႇဝႃႈၼၼ်။ ၵမ်းၼႆႉ ႁဝ်းဢမ်ႇပဵၼ်လႆႈၼႆႉ ႁဝ်းသမ်ႉမေႃဝွၵ်ႇမေႃသူၼ်းပိူၼ်ႈ မႃးဝွၵ်ႇပီႈဝွၵ်ႇၼွင်ႉ မႃးလႄႈ ႁဝ်းမီးပၢင်တြႃး မႃးၶဝ်ႈပၢင်တြႃး ႁဝ်းၵေႃႈၵႆႉႁေႃးသေႇသေႇၼၼ်ႉၼႆႉ ႁဝ်းၵေႃႈပဵၼ်တူဝ်ယၢင်ႇလီလီၼၼ်ႉၼႆႉ တီႈဢၼ်ႁိူၼ်းပေႃႈဢွၵ်ႇတၢၼ်းႁဝ်းၶဝ် တေမႃးပိုတ်ႇပၢင်တြႃးပွၵ်ႈၵမ်းၼႆႉၼႆႉၵေႃႈ ထိုင်ၼွင်ႉၵေႃႈမႃးမူတ်းမူတ်းယဝ်ႉလူး ၼွင်ႉၶိူၺ် ၼွင်ႉယိင်း လႄႈသင် တူဝ်ပေႃႈဢွၵ်ႇလႄႈသင် တူဝ်မႄႈလႄႈသင် ၵူၺ်းၵႃႈ ပေႃႈဢွၵ်ႇထဝ်ႈႁဝ်းၼႆႉ ဢမ်ႇၸၢင်ႈမႃး ပဵၼ်လီၽႅတ်ႈယဝ်ႉၼႃႇၼေႃႈ ပေႃႈဢွၵ်ႇ သႂ်ႇၵႅဝ်ႈတႄႉၵေႃႈ ပဵၼ်တၢႆၽၢၵ်ႇ ပဵၼ်လီၽႅတ်ႈယဝ်ႉၼႃႇ ဢမ်ႇၸၢင်ႈမႃး ပေႃးဢမ်ႇပဵၼ်ၵေႃႈ မၼ်းတေမႃး ဝႃႈၼၼ် မိူဝ်ႈပၢင်တြႃးႁဝ်းၵမ်းလႂ်ၵေႃႈ မၼ်းမႃးၶဝ်ႈၼင်ႇၵဝ်ႇ။ ၵူၺ်းၵႃႈ မႄႈဢွၵ်ႇတႄႉၵေႃႈ ၸၢင်ႈမႃး ၵွပ်ႈပိူဝ်ႈသမ်ႉလင်ၸဵပ်းဢၼ်ၼၼ်ႉ ၸၢင်ႈၼင်ႈလီလီမိူၼ်ႁဝ်းဢႃႈ မၼ်းမႃးပျႃးၼႄႁဝ်းဢၼ်ၼၼ်ႉ ဢွၼ်တၢင်းၵူႈပွၵ်ႈမႃး 2 ပီ 3 ပီၼႆႉ ဢမ်ႇပဵၼ်သင်ၼင်ႇၵဝ်ႇ မိူဝ်ႈလဵဝ်ၼႆႉ မႃးလွႆးလွႆးဢႃႈ ၸဝ်ႈမႃးဢဝ်လွႆးလွႆးဢၼ်ၼၼ်ႉ ၵတ်ႉၵႃႈၼႆႉၵေႃႈ ယင်းတၼ်းၼႃႇ ႁဝ်းယင်းတၼ်းႁဵတ်းတြႃးၵႂႃႇ။ ၶႅၼ်းတေႃႈ ႁဝ်းဢမ်ႇႁဵတ်းဢဝ်တီႈယူႇ ၵႂႃႇၸိူင်ႉၼၼ် လႅၼ်ႈႁႃၵေႃႉၼႆႉၵေႃႉၼၼ်ႉၵေႃႈ မၼ်းဢမ်ႇႁၢႆၼင်ႇၵဝ်ႇ။ ယေႃးၵႃႇမၼ်းပဵၼ်ၼႆႉ ၵူၼ်းထဝ်ႈၼႆႉ ပေႃးမၼ်းပဵၼ်ၼႆတႄႉၵေႃႈ ဢီႈသင်ၵေႃႈ မၼ်းဢမ်ႇမိူၼ်ၵဝ်ႇဢႃႈ။ ဢၼ်ပေႃးမၼ်းၶႂ်ႈၶႅမ်ႉလိူဝ်ၵဝ်ႇ ၼူၼ်ႉလၢႆးႁိူၼ်းၵဝ်ႇၼၼ်ႉၼႃႇၼေႃႈ။ ၵူၺ်းၵႃႈ ပေႃးလၢႆးႁိူၼ်းၵဝ်ႇၵေႃႈ လူဝ်ႇမေႃလၢႆး လၢႆးလီလၢႆးၵေႃႈ ဢမ်ႇၸႂ်ႈ မႆႈဢူၵ်းမႆႈၸႂ်လၢႆးၵေႃႈ ဢမ်ႇသင်ထုၵ်ႇၼင်ႇၵဝ်ႇ။ တၢင်းတီႈၶိုၼ်ႈၵေႃႈ ၵူဝ်မၼ်းလူင်းဢႃႈ။ ၵူၺ်းၵႃႈ ယုမ်ႇယမ်ဝႃႈ မၼ်းဢမ်ႇလူင်းၼင်ႇၵဝ်ႇ။ ပေႃးႁဝ်းႁဵတ်းတႄႉၼေႃႈ လႆႈၶဝ်ႈၸႂ်ပွင်ႇၸႂ် ယႃႇပေမီးလွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅၼ်ႇ လုၵ်ႈလၢင်းႁဝ်းၵေႃႈ ပေႉတူဝ်မူတ်းယဝ်ႉဢႃႈ။ ယႃႇပေမႆႈၸႂ်ၶဝ်ဢႃႈ။ ၶဝ်ၵေႃႈ တေႃႇတေလႆႈယူႇလႆႈၵိၼ်ၵႂႃႇ မီးမၢၵ်ႈ မီးငိုၼ်းမီးၶမ်းၼမ် မိူၼ်ပိူၼ်ႈသေတႃႉၼႆၵေႃႈ ပေႃးယူႇပေႃးၵိၼ်ၼႆၵေႃႈ ပေႃးယဝ်ႉ။ ၸၢင်ႈၵႂႃႇႁဵတ်းယူႇ ၸၢင်ႈၵႂႃႇ ၵူၼ်းႁဝ်းမၼ်းမီးၼမ်ၵိူဝ်ႇၵေႃႈ တုၵ်ႉၶၼမ်ဝႆႉၼင်ႇၵဝ်ႇ။ ပေႃးၶဝ်မီးၼီႈမီးသိၼ်ၼႆ ၶဝ်တေႃႇတေပေႉတူဝ်ၶဝ်ၵႂႃႇ လုၵ်ႈလၢင်းၵေႃႈ လႆႈႁဵၼ်းလီႁဵၼ်းလၢႆးၵႂႃႇ လႆႈယူႇလႆႈၵတ်းယဵၼ်ၵႂႃႇၵေႃႈ ၵတ်းယဵၼ်ၼၼ်ႉၼႃႇ။ ဢၼ်ၼႆႉ ဢၼ်ႁဝ်းႁၵ်ႉပီႈႁၵ်ႉၼွင်ႉၼၼ်ႉ ႁဝ်းလူဝ်ႇဢွၼ်ၶဝ်မႃးႁဵတ်းၸိူင်ႉၼႆဝႃႈ ဢွၼ်ၶဝ်မႃးၼင်ႈတြႃးဝႃႈ ဢၼ်ၼႆႉ ဢၼ်ၸိူင်ႉၼႆဝႃႈ ႁၵ်ႉတႄႉဝႃႈၼႆ။ ဢွၵ်ႇတၢင်းႁဝ်းၵေႃႈ ၵိုင်ႉၵၢင်ႉႁဵတ်း ဢွၵ်ႇၸႂ်ႉၶၢဝ်းယၢမ်းပဵၼ် 10 ပီပၢႆလူး ၼႆႉၵေႃႈ လႆႈမႃးႁွတ်ႈ တိုင်း ၵူၺ်းၵႃႈ ထၢင်ႇၵွင်ႉဢၼ်ယူႇတီႈမိူင်းလႃးၼႆႉ မၼ်းၸၢင်ႈမႃးၼေႃႈ မၼ်းၵႆၼႃႇ။ ၶဝ်သမ်ႉလူဝ်ႇႁဵတ်းလူဝ်ႇႁႃၼၼ်ႉ မၼ်းယူႇၵႆၼႃႇ။ ဢၼ်ယူႇႁိမ်းႁွမ်းတီႈၼႆႈတႄႉၵေႃႈ မႃးၶဝ်ႈၵၼ်ယူႇ။ မိူၼ်ၼင်ႇ ၼွင်ႉၶိူၺ်ၼွင်ႉယိင်းၶဝ်ၸိူဝ်းၼႆႉၵေႃႈ မႃးၵၼ်မူတ်းၼႃႇ။ ၸၢႆးဝုၼ်းၶဝ် ၼၢင်းၶမ်းမုၵ်ႉၶဝ်ၵေႃႈ မႃးႁဵတ်းၵၢၼ်တြႃးၼေႃႈ။ ၸၢႆးၼွႆႉ ၼၢင်းၵွင်တိပ်ႉ ၸၢႆးၼွႆႉတႄႉၵေႃႈ လႆႈလႅၼ်ႈၵႂႃႇလႅၼ်ႈမႃး ပေႃးၶဝ်ႈပၢင်တြႃးယႂ်ႇ ၶဝ်ၵေႃႈ မၼ်းၵေႃႈၶဝ်ႈ ႁဝ်းၵေႃႈမႃးၸိမ်းတူၺ်းၼၼ်ႉၼႃႇၼေႃႈ။ ပီႈၼွင်ႉႁဝ်းမီးဝႃႇသၼႃႇၸိူင်ႉႁိုဝ်ၼႆၵေႃႈ ႁဝ်းၵေႃႈလူဝ်ႇၸွမ်းၼၼ်ႉၼႃႇ။ ဢၼ်ႁဝ်းလႆႈမႃးထူပ်းမႃးၺႃးၵၼ်ၼႆႉၵေႃႈ ပိူဝ်ႈဢၵျွင်းမၼ်းလင်ႁဵတ်းဝႆႉ ၵၢၼ်လူႇၵၢၼ်တၢၼ်းၼၼ်ႉ ဝၼ်းၼႆႉ တၢၼ်ႇႁဝ်းတေလႆႈမႃး မၢၵ်ႈမီးလီပဵၼ် ပေႃးယူႇပေႃးၵိၼ်ၼႆၼႆႉ ႁဝ်းၵေႃႈမေႃၸူၼ်းပိူၼ်ႈဝႃႈ တူဝ်ႁဝ်းၵေႃႈဢွၵ်ႇၸွမ်းမႃးၼႆႉ ဢမ်ႇၸႂ်ႈဝႃႈၸူၼ်းပိူၼ်ႈ ႁဝ်းသမ်ႉၶႂ်ႈဢွၵ်ႇၵေႃႈ ပွင်ႇဝႃႈ ပီႈၼွင်ႉမၼ်းၼမ် ငိုၼ်းၶမ်းဢမ်ႇမီးဝႃႈ ၼႂ်းၽြႃးပဵၼ်ၸဝ်ႈၵေႃႈ ႁေႃးဝႆႉၼင်ႇၵဝ်ႇၼႆႉ မေႃႁွင်ႉမေႃၸူၼ်းပိူၼ်ႈတႄႉ ပေႃးပိူၼ်ႈႁဵတ်းတၢင်းလီတီႈလႂ်ၵေႃႈ ၵူၺ်းၵႃႈၸဝ်ႈၵဝ်ႇ ဢမ်ႇၶႂ်ႈဢွၵ်ႇဝႃႈ ၶႂ်ႈသႂ်ႇဝႃႈ ႁွင်ႉတႄႉမေႃႁွင်ႉပိူၼ်ႈယူႇ။ ၸိူင်ႉၼၼ် ပေႃးၵိူတ်ႇမႃး ၽဝၸၢတ်ႈပၢၼ်လႂ် ပီႈၼွင်ႉၼမ်ဝႃႈ ငိုၼ်းၶမ်းသမ်ႉဢမ်ႇမီးဝႃႈ ႁွင်ႉၵေႃႈမေႃႁွင်ႉ ငိုၼ်းၵေႃႈမေႃဢွၵ်ႇၸွမ်းပိူၼ်ႈၼၼ်ႉ ငိုၼ်းၶမ်းၵေႃႈမီး ပီႈၼွင်ႉၵေႃႈၼမ်ဝႃႈ။ မၢင်ၵေႃႉၼႆႉ ဢမ်ႇၶႂ်ႈႁွင်ႉပိူၼ်ႈ ၶႂ်ႈလူႇၶႂ်ႈတၢၼ်းႁင်းၵူၺ်းၵူၺ်းၼႆ မီးငိုၼ်းၶမ်းဢေႃႈ မၼ်းမီးပီႈၼွင်ႉၼၼ်ႉၼႃႇ ၸိူင်ႉၼႆၵေႃႈမီးဝႃႈ။ မၢင်ၵေႃႉ ငိုၼ်းၶမ်းၵေႃႈၼမ် ပီႈၼွင်ႉၵေႃႈၼမ်ၼႆ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉဢႃႈ။ ဢၼ်ၼႆႉၵေႃႈ ပဵၼ်တူဝ်ယၢင်ႇမၼ်းယူႇ ဢၼ်ႁဝ်းလႆႈယူႇၸွမ်း လႆႈၵျၢင်ႉတိုဝ်းၵမ်တြႃးမႃးၸွမ်းၵၼ် လႆႈပဵၼ်လုၵ်ႈၼွင်ႉတပႄး ပေႃႈၵုၼ်ထီးမႃးၸွမ်းၵၼ်ၼႆၵေႃႈ ဢမ်ႇလၢမ်းပႅတ်ႈၵၼ်ၼႃႇ။ ၼႆႉၵေႃႈ လႆႈဝႃႈပဵၼ်တူဝ်ယၢင်ႇႁဝ်း ၼိုင်ႈၵေႃႉၼင်ႇၵဝ်ႇ တီႈလႆႈမႃးဢွၼ်ၵၼ် ပိုတ်ႇပၢင်တြႃး တီႈႁေႃတီႈႁိူၼ်း မၼ်းၵတ်းၵတ်းယဵၼ်ယဵၼ်လီ။ မၼ်းၵေႃႈ မၢင်ၵေႃႉ ပိူၼ်ႈဢမ်ႇႁတ်းပိုတ်ႇၼႃႇၼေႃႈ၊ ပိူၼ်ႈဝႃႈ မၼ်းလီဢေႃႈ၊ ပိူၼ်ႈဝႃႈ ပိုတ်ႇပၢင်တြႃး မဵဝ်းတီႈဝတ်ႉၵူၺ်း မၼ်းဢမ်ႇၸႂ်ႈၼင်ႇၵဝ်ႇ။ ၵၢၼ်တၢင်းလီၼႆႉ မၼ်းပဵၼ်လႆႈၼႆ လီလိူဝ်ပိူၼ်ႈ၊ ႁဝ်းပိုတ်ႇတီႈလႂ်ၵေႃႈလႆႈ၊ တွၼ်ႈၼင်ႇပႃႇႁဵဝ်ႈ ပိူၼ်ႈယင်းၵႂႃႇႁဵတ်းလူး၊ ၸွမ်းႁူၺ်ႈၸွမ်းလွႆ ပိူၼ်ႈယင်းၵႂႃႇႁဵတ်းလူး။ ပေႃးၸိူင်ႉၼၼ် ပႃႇႁဵဝ်ႈၼၼ်ႉ ပဵၼ်တီႈပိူၼ်ႈပႅတ်ႈၽီၼႆႉ ၶႅၼ်းလီမိူဝ်းယဝ်ႉ။ ပိူၼ်ႈယင်းမိူဝ်းၼႃႇၼေႃႈ၊ ပိူၼ်ႈယင်းမိူဝ်းႁဵတ်းၵၢၼ်တြႃး ပိူၼ်ႈယင်းမိူဝ်းၶဝ်ႈၵမ်မူတ်းလူး။ ပႃႇႁဵဝ်ႈၼႆႉ ႁဝ်းသမ်ႉဝႃႈ ဢမ်ႇၶႂ်ႈၵႂႃႇလူးၼႆ ပႃႇႁဵဝ်ႈၼႆႉ၊ ပေႃးႁၼ်ဝႃႈ ပႃႇႁဵဝ်ႈ ပေႃးၵူဝ်ၼႃႇ ပေႃးၽၢႆႈၵႂႃႇၵေႃႈ ၽီယွၵ်ႇၼႆၼႃႇ။ မဵဝ်းသမ်ႉဝႃႈ မႃးႁဵတ်းၵၢၼ်တြႃးၼႆႉ မႃးၵျၢင်ႉတိုဝ်းၵမ်တြႃး မႃးပိုတ်ႇပၢင်တြႃး ပိုတ်ႇပၢင်ႁေႃးတြႃးၼႆႉ မႃးတီႈႁိူၼ်းၼႆႉ ဢမ်ႇၶႅမ်ႉယဝ်ႉၼႆ ဢၼ်ၼႆႉ ယႃႇပေထၢင်ႇၽိတ်းဢႃႈ။ မႃးတီႈႁိူၼ်းၼႃႇ ၶႅၼ်းလီဢႃႈ၊ ပေႃးၽႂ်ႁတ်းလႆႈ ၽႂ်ပဵၼ်လႆႈၼၼ်ႉ ၽႂ်လဵင်ႉလူလုမ်းလႃးလႆႈၼၼ်ႉ ၶႅၼ်းလီဢႃႈ၊ ႁႃတီႈဝႃႈမၼ်းမီးဢႃႈ ၶႅၼ်းပဵၼ်မင်ႇၵလႃႇ။ ဢၵျူဝ်းမၼ်းတေၵိူတ်ႇ တေပေႃႇၵိူတ်ႇၶိုၼ်ႈပဵၼ်မႃး သင်ဝႃႈၽူႈလႂ်ၵေႃႉၼိုင်ႈလႄႈ လႆႈတြႃးၵႂႃႇၼႆၵေႃႈ ဢူဝ်း ၵုသူဝ်ႇႁဝ်းတႄႉ ဢမ်ႇၸၢင်ႈဝႃႈ သင်ဝႃႈႁဝ်းဢမ်ႇဢွၵ်ႇပူၼ်ႉမူၼ်ႉလွတ်ႈတိူဝ်ႉၼႆၵေႃႈ ဢၼ်ပိူၼ်ႈလႆႈတြႃးၵႂႃႇ ပိူၼ်ႈတေဢမ်ႇလိုမ်းႁဝ်းၼင်ႇၵဝ်ႇ။ ၵွပ်ႈပိူဝ်ႈႁိူၼ်းၶဝ်လႆႈပိုတ်ႇပၢင်တြႃး ၼႂ်းမႄႈသၢႆၼႆႉလႄႈ ပေႃႈဢွၵ်ႇၸၢႆးတၢၼ်း မႄႈဢွၵ်ႇၼၢင်းဢိူၺ်းၼူၼ်းၶဝ်ၼႆႉ ၶဝ်လႆႈႁဵတ်း ၸုမ်းပီႈၸုမ်းၼွင်ႉၶဝ် ၸုမ်းပေႃႈၸုမ်းမႄႈ ၸုမ်းဢူၺ်းၵေႃႉမီးသူၺ်ႇၵေႃႈ ပိူၼ်ႈဢွၼ်ၵၼ်ၸူမ်းၸူမ်းႁူမ်ႁူမ်ၼႆႉ မႃးႁဵတ်း ႁဵတ်းဝေႇယႃႇဝဵတ်ႉၸၵေႃႈ မႃးၸွႆႈၵၼ်။ လုၵ်ႉဢဝ်တီႈၸဵင်းတုင်ၵေႃႈမီး လုၵ်ႉဢဝ်တႃႈၶီႈလဵၵ်းၼမ်ၼမ်ဢႃႈ။ ၵမ်ႈၼမ်ၼႆႉ ၵူၼ်းယူႇတီႈၼႆႈ ဢမ်ႇပေႃးမီးၵွၼ်ႇၼႃႇ၊ ပဵၼ်ၵူၼ်းတၢင်းၼွၵ်ႈမႃးၼမ်ၼမ်။ ၵွပ်ႈပိူဝ်ႈႁူမ်ၸူမ်းႁေလႄႈ မႃးႁဵတ်း။ ပေႃးပဵၼ်ၼၼ်မႃးၼႆၵေႃႈ သင်ဝႃႈႁဝ်းဢမ်ႇပႆႇပူၼ်ႉတိူဝ်ႉ ဢၼ်ပိူၼ်ႈပူၼ်ႉၵႂႃႇ ပိူၼ်ႈတေၶုၵ်းၸႂ်ႁဝ်းၼင်ႇၵဝ်ႇ၊ မၼ်းၸႂ်ႈတေပဵၼ်ရႁၢၼ်းတႃႇၵမ်းလဵဝ်လူးၼေႃႈ။ မၼ်းၵေႃႈပဵၼ်သေႃးတႃႇပၼ်ႇ ၵႂႃႇယူႇမိူင်းၽီလႄႈသင်၊ ပဵၼ်သၵိတႃႇၵၢမ်ႇ ၵႂႃႇယူႇမိူင်းၽီလႄႈသင်၊ ပဵၼ်ဢၼႃႇၵၢမ်ႇ ၵႂႃႇယူႇၸၼ်ႉမိူင်းသၢင်ၼၼ်ႉလႄႈသင်ၼႆၵေႃႈ ၶဝ်တေၶုၵ်းၸႂ်လႆႈႁဝ်းမႃးၼင်ႇၵဝ်ႇဝႃႈ။ ပေႃးႁဝ်းၵႂႃႇထူင်ၶမ် ႁဝ်းလူင်တူဝ်လိုမ်းၶိင်းၼၼ်ႉလႄႈ ၶဝ်သမ်ႉမႃးတိူၼ်သတိႁဝ်းဝႃႈ။ မိူၼ်ၼင်ႇၸဝ်ႈရႁၢၼ်းၶဝ် ႁႃႈပႃးၸဵတ်းပႃးၼၼ်ႉၼႃႇ၊ မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပၼၼ်ႉၼႃႇ။ ၶဝ်ဢထိထၢၼ်ႇဝၢႆးသေ သႃႇသၼႃႇၽြႃးပဵၼ်ၸဝ်ႈႁဝ်းၵေႃႈ ၶဝ်ႈၶိုင်လိူဝ်လိူဝ်ယဝ်ႉလႄႈ ၵူၼ်းဢၼ်ယူႇၼႂ်းၽႃႈလိူင်သင်ႇၵႃႇၼႆႉ ၶဝ်ဢမ်ႇၶႂ်ႈၸွမ်းတြႃးၽြႃးပဵၼ်ၸဝ်ႈဢႃႈ။ ၶဝ်ဝႃႈ ဢႃးလူဝ်း မိူဝ်ႈၽြႃးပဵၼ်ၸဝ်ႈႁဝ်းယူႇၼႆႉ ၼိင်ႈၺႃႇဝႆႉၵူႈၸိူဝ်ႉ မၼ်းၵေႃႈ ႁဵတ်းသင်ၵေႃႈ ဢမ်ႇၸၢင်ႈႁဵတ်း။ ၵမ်းၼႆႉ ၽြႃးပဵၼ်ၸဝ်ႈႁဝ်း ဢမ်ႇမီး ႁဝ်းဢမ်ႇလူဝ်ႇၸွမ်းႁဝ်းဢႃႈ။ ႁဝ်းၶႂ်ႈယူႇၸိူဝ်ႉယူႇ ၶႂ်ႈၵိၼ်ၸိူဝ်ႉၵိၼ် ၶႂ်ႈဢဝ်မေးၵေႃႈ လူဝ်ႇဢဝ်မေးၼၼ်ႉၼႃႇၼေႃႈ၊ ၶႂ်ႈဢႅဝ်ႇၸိူဝ်ႉဢႅဝ်ႇၼၼ်ႉၼႃႇ။ ၶဝ်ဢမ်ႇၸွမ်းမႂ်ႇ တြႃးၽြႃးပဵၼ်ၸဝ်ႈၼႆႉ။ ၵမ်းၼႆႉ ၶဝ်ၸဝ်ႈၸဵတ်းပႃးၼႆႉ ဢလူဝ်း ၶဝ်လႆႈယိၼ်းယဝ်ႉၼႆႉ ဢမ်ႇၸႂ်ႈလၢႆးမၼ်းၼႃႇ။ ႁဝ်းမႃးယူႇၸွမ်းၵူၼ်းၼမ် ၵူၼ်းၼမ်သမ်ႉပေႉၵူၼ်းၵႄႇၼႃႇၼေႃႈ။ ပေႃးပဵၼ်ၼၼ်မႃးၼႆၵေႃႈ ႁဝ်းဢွၼ်ၵၼ်ၶဝ်ႈထိူၼ်ႇၶဝ်ႈပႃႇဝႃႈ ႁဝ်းၶဝ်ႈမႃးၼႂ်းသႃႇသၼႃႇၼႆႉ ဢမ်ႇၸႂ်ႈၶႃႈမႃးမူၼ်ႈမႃးပျေႃႇလူးၼႆ။ ပေႃးႁဝ်းၶႂ်ႈမူၼ်ႈပျေႃႇၼႆ တေမႃးပဵၼ်ႁဵတ်းသင်လႃႇ ၸဝ်ႈသင်ႇၶႃႇရႁၢၼ်းၼႆႉ။ ထႃႈႁႂ်ႈဢဝ်လုၵ်ႈဢဝ်မေးယဝ်ႉ ၼႆၵေႃႈ ပိူဝ်ႈႁဝ်းဢိမ်ႇမႃး ႁဝ်းၸင်ႇတေမႃးပဵၼ် မိူဝ်ႈႁဝ်းဢွၼ်ၵၼ်ၶဝ်ႈထိူၼ်ႇၶဝ်ႈပႃႇ။ ပေႃးပဵၼ်ၼၼ်ယဝ်ႉၼႆၵေႃႈ ၶဝ်ဢွၼ်ၵၼ်မိူဝ်းၸဵတ်းပႃးဝႃႈၼၼ်။ ပေႃးဢွၼ်ၵၼ်မိူဝ်းၸဵတ်းပႃး ၼင်ႇႁိုဝ်လႄႈ ၶဝ်ပေႃးတေပေႉဢူၵ်းပေႉၸႂ်ၼႆ ဢထိထၢၼ်ႇၶိုၼ်ႈၵႂႃႇၼိူဝ်လွႆဝႃႈ။ မၼ်းတေၶႂ်ႈမိူၼ်လွႆၼၢင်းၼွၼ်းႁဝ်းၼႆႉ ၼင်ႇၵဝ်ႇယဝ်ႉၼေႃႈ ႁဝ်းဝႃႈ။ ပေႃးၶိုၼ်ႈၵႂႃႇယဝ်ႉၼႆၵေႃႈ ဢဝ်ၶူဝ်လႆၶိုၼ်ႈၵႂႃႇ။ မိူဝ်ႈႁူဝ်လူႇတေၶိုၼ်ႈၼႆႉ ဝႃႈႁင်းၵၼ်ၵွၼ်ႇဝႃႈ ႁဝ်းတေမိူဝ်းယူႇတၢင်းၼိူဝ်ပုၼ်ႉၼႃႇ ၼိူဝ်လွႆႁဵတ်းတြႃး ၼႆဝႃႈ။ မၼ်းၸၢင်ႈၶိုၼ်ႈဢဝ်ၼႃႇ ၵူၺ်းၵႃႈ ႁဝ်းတေလႆႈဢဝ်ၶိုၼ်ႈလႆၵၢႆႇၶိုၼ်ႈ။ ပေႃးႁဝ်းႁဵတ်းၵၢၼ်တြႃးၼႆႉ ပေႃးဢမ်ႇလႆႈတြႃးၼႆႉ ႁဝ်းတေဢမ်ႇလူင်းဢႃႈ။ တၢႆၵေႃႈ ပွႆႇမၼ်းတၢႆၼိူဝ်ပုၼ်ႉၼႃႇ။ ၽႂ်တေပေႉၸႂ်လႆႈ ပေႃးၽႂ်ဢမ်ႇပေႉၸႂ် ပွၵ်ႈမိူဝ်းၶိုၼ်းၼႆႉ ပေႉၸႂ်ၵေႃႈ ပေႉၸႂ်ၵႂႃႇၶိုၼ်းၼႃႇ။ ပေႃးၶိုၼ်ႈမိူဝ်းႁွတ်ႈထိုင်တီႈပၢႆလွႆယဝ်ႉၼႆၵေႃႈ ဢဝ်ၶူဝ်လႆၶဝ်ၼႆႉ ယိုဝ်းပႅတ်ႈဝႃႈ ၶဝ်ၸၢင်ႈလူင်းဢႃႈ ၵမ်းၼႆႉ ၸၢင်ႈလူင်းတၢင်းလႂ်ဢႃႈ။ ပေႃးလူင်းၵေႃႈ လူဝ်ႇတၢႆၵႃႈၼၼ်ႉၼေႃႈ။ တီႈၼၼ်ႈၵေႃႈ ၼင်ႈတြႃးမိူၼ်ႁဝ်းၼင်ႈၼႆႉ ၼင်ႇၵဝ်ႇ ဢူတ်းလိပ်းဢူတ်းလႅင်ဢႃႈ၊ ၼမ်ႉၵေႃႈဢမ်ႇလႆႈၵိၼ် ၶဝ်ႈၵေႃႈဢမ်ႇလႆႈၵိၼ်ဢႃႈ၊ ၼင်ႈဢဝ်တင်းၶိုၼ်းဢႃႈ။ ပေႃးၼင်ႈ ပႆၸဝ်ႉ ပႆလႃႈတေႃႇထိုင်မိူင်းလႅင်းယဝ်ႉၼႆၵေႃႈ ၸဝ်ႈဢၼ်ပေႃႉထဝ်ႈလိူဝ်ပိူၼ်ႈၼႆႉ ပဵၼ်ၸဝ်ႈရႁၢၼ်းတႃႇၵမ်းလဵဝ်ဢႃႈ၊ လႆႈတြႃးထူးၵႂႃႇ ဝိၼ်သၢၼ်ႇလႆႈၵမ်းလဵဝ်ဢႃႈၼႆ။ ထဝ်ႈၸဝ်ႈမႃးၵႂႃႇတုင်းသွမ်းမႃး ပေႃးၵိၼ်ယဝ်ႉၵေႃႈ ဢဝ်မႃးပၼ်ၶဝ်ဢႃႈ။ ပေႃးမႃးပၼ်ၶဝ်ႁူၵ်းပႃးၼႆ ၶဝ်ဢမ်ႇၵိၼ်ဝႃႈ၊ ႁဝ်းဢမ်ႇလႆႈတူၵ်းလူင်းၵၼ်ဝႆႉလူးဝႃႈ၊ ႁဝ်းဢမ်ႇၵိၼ်ၶႃႈၼႆဝႃႈ။ ပေႃးၼၼ်ၵေႃႈ ၸဝ်ႈရႁၢၼ်းတႃႇၼႆႉ မၼ်းတိုၼ်းမီးၸႂ်ဢုပတၢၼ်ႇသင်ဢလူး။ မၼ်းၵေႃႈ ပေႃးၼၼ်ၵေႃႈ ၶႃႈတေမိူဝ်းၼႆ ၵေႃႈဝိၼ်ၼႆႉ ၽၢတ်ႇၵႂႃႇမိူဝ်းၼၼ်ႉ။ ၵမ်းၼႆႉ ၵိုတ်းႁူၵ်းပႃးဝႃႈ။ ပေႃးဝၼ်းထူၼ်ႈသွင်မႃးၼႆႉ ထႅင်ႈပႃးထူၼ်ႈသွင်ၼႆႉ သမ်ႉပဵၼ်ဢၼႃႇၵၢမ်ႇ လႆႈတြႃးပဵၼ်ဢၼႃႇၵၢမ်ႇၵႂႃႇ။ ၵမ်းၼႆႉၵေႃႈ မၼ်းသမ်ႉလႆႈဢၽိၺ်ႇၺႃႇၼင်ႇၵဝ်ႇဢၼ်ၼႆႉ ဝိၼ်ၵႂႃႇႁႂ်ႈၵႂႃႇႁႃ တုင်းသွမ်းမႃးၼႂ်းမိူင်း ၼႂ်းတီႈဝိပ်ႇၸုမ်ႇၽူးတင်းသီႇၼၼ်ႉ ၼႂ်းမိူင်းဢူးလွၼ်းၶူဝ်ၼၼ်ႉ မိူင်းပိူၼ်ႈႁွင်ႉဝႃႈ မၼ်းမိူင်းၼႂ်းၸုမ်ႇၽူးႁဝ်းမီးသီႇၼႃႇ။ ၵႂႃႇဢဝ်ၶဝ်ႈတိပ်ႉၶဝ်ႈသင်မႃးပၼ်ၶဝ် မၼ်းၵေႃႈသုင်းၼႆ မၼ်းၵေႃႈမႃးပၼ်ၶဝ်ဢႃႈ ၶဝ်ၵေႃႈဢမ်ႇဢဝ်ဢႃႈ။ မၼ်းၸႂ်ႈတီႈၸဝ်ႈထဝ်ႈႁဝ်းယင်းဢမ်ႇဢဝ် ႁဝ်းသမ်ႉတေဢဝ်ၸဝ်ႈၼုမ်ႇၼႆႉ ဢမ်ႇၸႂ်ႈပိူင်မၼ်းၼႆ ႁဝ်းဢမ်ႇဢဝ်ဢႃႈ။ ပေႃးၼၼ်ၵေႃႈ မၼ်းၵေႃႈသၢၼ်ၼႆၵေႃႈ ပၢႆႈၶဝ်ဢေႃႈဝႃႈ။ ၼႂ်းၶဝ်ႁႃႈၵေႃႉၼႆႉ ႁဵတ်းၵၢၼ်တြႃးၵေႃႈ ဢဝ်တၢႆပႅတ်ႈဝႃႈၼႆ။ လႆႈၵိၼ်ၶဝ်ႈၵိၼ်ၼမ်ႉၼႃႇၼေႃႈ။ 7 ဝၼ်းၼႆႉ 7 ဝၼ်း 7 ၶိုၼ်းၼႆႉ ဢဝ်တၢႆပႅတ်ႈဝႃႈၼႆ။ ပေႃးတၢႆၶိုၼ်း ၵႂႃႇထိုင်မိူင်းၽီသဵင်ႈသဵင်ႈဝႃႈ။ တႃႇတေပတိသၼ်ႇထေႇၼႂ်းမိူင်းၽီ မုၼ်းပူၼ်ႉ မိူဝ်ႈပၢၼ်ၽြႃးပဵၼ်ၸဝ်ႈ သႃႇသၼႃႇၽြႃးပဵၼ်ၸဝ်ႈၵတ်ႉသပၼၼ်ႉ။ ဝၢႆးသေၼၼ်ႉမႃးၼႆႉ သႃႇသၼႃႇၽြႃးပဵၼ်ၸဝ်ႈၵေႃးတမႁဝ်းမႃးယဝ်ႉၼႆႉ ၶဝ်မႃးတႄႇပတိသၼ်ႇထေႇ မႃးၵိူတ်ႇၶိုၼ်ႈ ၼႂ်းၵၢင်ၵႄႈၼႆႉ ၶဝ်ဢမ်ႇလႆႈယူႇဢႃႈ၊ ၶဝ်ဢမ်ႇလႆႈတူၵ်းမႃးၼႂ်းမိူင်းၵူၼ်းဢႃႈ၊ ဢမ်ႇလႆႈမႃးယူႇၼႂ်းဢပႄႇသီႇၽုမ်ႇၼႆႉ ပဵၼ်ၶုၼ်တီႈယူႇၼႂ်းမိူင်းၽီဢႃႈ။ ၵမ်းၼႆႉၵေႃႈ ပိူဝ်ႈၸိူဝ်ႉၽၼ်းၶဝ်လႆႈႁဵတ်းဝႆႉယဝ်ႉလႄႈ ၶဝ်လူင်းမႃးၵမ်းၼႆႉ ပေႃးလူင်းမႃးယဝ်ႉၵေႃႈ မိူၼ်ၼင်ႇပႃႇႁိယၼႆႉ ၼႂ်းႁဝ်းၵႆႉႁေႃးသေႇသေႇ မၼ်းမီးလၢႆၵေႃႉ ၵုမႃႇရၵတ်ႉသပၶဝ်ၸိူဝ်းၼႆႉ ၶုၼ်ႁေႃၶမ်းၶဝ်လၢႆၵေႃႉလၢႆၸဝ်ႈ မီးယူႇႁႃႈၵေႃႉ ၶဝ်လူင်းမႃးတႄႇပတိသၼ်ႇထေႇ။ ၵမ်းၼႆႉ တႆးၵေႃႉၶဝ် ဢၼ်တေလႆႈဢၼႃႇၵၢမ်ႇၼႆႉ သမ်ႉၵႂႃႇယူႇၼႂ်းမိူင်းသုထဝႃႇသႁႃႈပုင်ႇၼၼ်ႉ။ ၵမ်းၼႆႉ ပႃႇႁိယၼႆႉ မၼ်းသမ်ႉၵႂႃႇၵႃႉၶၢႆဢၼ်လႄႈ ဢဝ်ႁိူဝ်းမၼ်းတႅၵ်ႇဝႃႈ။ ပေႃးႁိူဝ်းမၼ်းတႅၵ်ႇယဝ်ႉၵေႃႈ မၼ်းၵေႃႈၸင်ႇတေလုၺ်းမႃး။ ပေႃးမၼ်းတေၼုင်ႈၶူဝ်းၼႆႉ မၼ်းသမ်ႉၸၢင်ႈလုၺ်းလီလီလႄႈ မၼ်းၵေႃႈထွတ်ႇၶူဝ်းပႅတ်ႈသေသေလႄႈ တေႃႇတႄႉယၢပ်ႇတုမ်ႇမႆႉလႄႈ လွႆးမႃးၵိုတ်းၾင်ႇဢႃႈ မၼ်းမီးၶူဝ်းၼုင်ႈဢၼ်ၼႃႇ။ မၼ်းၵေႃႈၵႂႃႇႁႃတုင်းၵိၼ်ပိူၼ်ႈၼႆႉ ပိူၼ်ႈသမ်ႉဝႃႈပဵၼ်ရႁၢၼ်းတႃႇဝႃႈ။ မၼ်းၵေႃႈသင်ႇၵူဝ် ပေႃးပဵၼ်ၼႆတႄႉၵေႃႈၼုင်ႈၶူဝ်းဢႃႈ။ ပေႃးမိူဝ်ႈၵူႈပွၵ်ႈပွၵ်ႈၼႆႉၵေႃႈ လႆႈၵေႃႈ ပေႃးႁဵတ်းၵႃႈဢၼ်လွင်ႈလႅၵ်ႈလႅၵ်ႈလၢႆလၢႆ ဢၼ်မိူၼ်ပိူၼ်ႈ ပိူၼ်ႈသမ်ႉဝႃႈပဵၼ်ရႁၢၼ်းတႃႇၼၼ်ႉၼႃႇ ၵေႃႈဢမ်ႇပေႃးလႆႈဢိုပ်းၶဝ်လူးၵမ်းၼႆႉ။ မၼ်းၵေႃႈယုမ်ႇဝႃႈ မၼ်းပဵၼ်ရႁၢၼ်းတႃႇၼၼ်ႉၼႃႇ မၼ်းၵေႃႈပျေႃႇၼႃႇ။ ပေႃးပဵၼ်ၼၼ် ၶုၼ်သၢင်တီႈဢၼ်ယၢမ်ႈပဵၼ်ဢူၺ်းၵေႃႉလႄႈ ႁဵတ်းတြႃးၸွမ်းၵၼ်ၼၼ်ႉ မႃးတိူၼ်သတိမၼ်းဝႃႈ ပႃႇႁိယ ရႁၢၼ်းတႃႇပွမ်ၼႆဝႃႈ။ မိူဝ်းမႃးႁဵတ်းဢီႈသင် မိူဝ်းၵေႃႈဢမ်ႇႁူႉဝႃႈ မိူဝ်ႈလဵဝ်ၽြႃးပဵၼ်ၸဝ်ႈပွင်ႉမႃးယဝ်ႉ ၼႆဝႃႈ။ မိူဝ်းဢမ်ႇၵႂႃႇလႃႈ မိူဝ်ႈလဵဝ်ၽြႃးပဵၼ်ၸဝ်ႈ ပေႃႇမႃးယဝ်ႉ ပုတ်ႉထ ဝႃႈၼႆ။ ပေႃးမၼ်းလႆႈယိၼ်းၸိုဝ်ႈပုတ်ႉထၼႆၵေႃႈ ဢဝ်မၼ်းပီႇတိ သေႃးမၼတ်ႉသလႄႈ ဢဝ်ငဝ်းတူဝ်မၼ်းၼႆႉ ႁိူဝ်ႉၵႂႃႇၵေႃႈ မၼ်းၵေႃႈပႆၵႂႃႇဝႃႈၼႃႇ ပႆၵႂႃႇ ၼႂ်း 120 ယူႇၸၼႃႇၼႆႉ ဝၼ်းလဵဝ်ၶိုၼ်းလဵဝ်ၵေႃႈထိုင်ယဝ်ႉဝႃႈ။ ၵွပ်ႈပိူဝ်ႈ ၽုင်းတၶူဝ်းၽြႃးပဵၼ်ၸဝ်ႈႁဝ်းၼၼ်ႉ ဢၼ်ၼၼ်ႉၼႃႇ ပေႃးၵႂႃႇထိုင်ၵေႃႈ ထၢမ်ၸိုဝ်ႈၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈဢွၵ်ႇတုင်းသွမ်းဢေႃႈ၊ ၸဝ်ႈႁဝ်းလုၵ်ႉတီႈလႂ်မႃးလႃႇၼႆ၊ လုၵ်ႉတီႈမိူင်းၼေႇၸပ်ႈ တီႈဢၼ်ႁိမ်းၼမ်ႉၵႄႈပၢင်ႇလၢႆႇ ၼႂ်းၶၢဝ်းတၢင်း 120 ယူႇၸၼႃႇ။ ဢလူဝ်း ၵႆၼႃႇလူးၼႆႉ လိုဝ်ႈႁိူဝ်ႉၵမ်းၼိုင်ႈၵွၼ်ႇၼႆႉ ၶႃႈဢမ်ႇပဵၼ်လႆႈၼႆဝႃႈ။ တၢင်းတၢႆဢၼ်ဝႃႈၼႆႉ တေမႃးမိူဝ်ႈလႂ်ဢမ်ႇႁူႉၼႆဝႃႈ။ ၽြႃးပဵၼ်ၸဝ်ႈမီးလၢႆယၢင်ႇမိူဝ်ႈလဵဝ် ၶိုၼ်းဢွၵ်ႇတုင်းသွမ်းမိူဝ်ႈၼႆႉ။ ပေႃးပဵၼ်ၼၼ်ၵေႃႈ ၶႂ်ႈႁႃၽြႃးပဵၼ်ၸဝ်ႈ မၼ်းထၢမ်တြႃးၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈၵေႃႈ ဢမ်ႇၵိုင်ႉၵၢင်ႉတႃႇတေႁေႃးပၼ်မၼ်း။ ၵူၼ်းႁဝ်းၼႆႉ ပေႃးသတ်ႉထႃႇပူၼ်ႉၵေႃႈ ႁပ်ႉဢမ်ႇလီ။ ၵမ်းၼႆႉၵေႃႈ မၼ်းယင်းပႆႇလႆႈၵိၼ်သင်တိူဝ်ႉၵေႃႈ ဢၼ်ၼႆႉၵေႃႈ ၸႂ်မၼ်းၸၢင်ႈပိဝ်ဢႃႈ။ ၽြႃးပဵၼ်ၸဝ်ႈႁၼ်ထိုင်တီႈၼၼ်ႈ တွင်ႉပၢၼ်ႇမၼ်းဝႆႉဝႃႈ မိူဝ်းယႃႇပေထွမ်ႇတိူဝ်ႉ မၼ်းၸႂ်ႈၶၢဝ်းယၢမ်းဢႃႈ။ ၵမ်းၵဝ်ၵႆႈႁေႃးပၼ်မိူဝ်းလႄႈ မိူဝ်းလိုဝ်ႈၵွၼ်ႇၼႃႇ။ ဢဝ်ၸႂ်မၼ်းၼႆႉ သတ်ႉထႃႇမၼ်းၼႆႉ ဢၼ်မၼ်းႁႅင်းၼႃႇ တူၵ်းပႅတ်ႈဝႃႈ။ တွင်ႉမႆႈမၼ်းၵေႃႈ တေၶႂ်ႈမီးမႃးယဝ်ႉ တေပဵၼ်ၸိူင်ႉၼၼ် ႁၢမ်ႈထိုင်သၢမ်ပွၵ်ႈဝႃႈ။ ပေႃးႁၢမ်ႈထိုင်သၢမ်ပွၵ်ႈၵေႃႈ တူၺ်းမၼ်းမႃးယဝ်ႉၼႆၵေႃႈ ၽြႃးပဵၼ်ၸဝ်ႈ ၸင်ႇတေႁေႃးဝႃႈၼႆ။ ႁေႃးသင်လႃႇ ႁေႃးသင်ၵွႆးၵွႆးလႃႇ ႁေႃးသွင်မဵဝ်းဝႆႉၼင်ႇၵဝ်ႇ တေလႆႈႁေႃးၼမ်မိူၼ်ႁဝ်းႁေႃးမိူဝ်ႈလဵဝ်ၼႆႉ။ ပႃႇႁိယဝႃႈ ႁၢင်ႈတီႈဢၼ်မႂ်းႁၼ်ယူႇမိူဝ်ႈလဵဝ်ၼႆႉၵေႃႈ ဢမ်ႇမီးႁၢင်ႈပိူၼ်ႈႁၢင်ႈၶဝ် ဢမ်ႇမီးႁၢင်ႈၵဝ်ႁၢင်ႈႁဝ်းၼႃႇ ပဵၼ်ႁၢင်ႈလၢႆလၢႆၵူၺ်းဝႃႈ။ မၼ်းပဵၼ်သၽႃႇဝၶွင်ပိၺၢပ်ႈၵူၺ်းဝႃႈ။ မၼ်းဢမ်ႇၸႂ်ႈႁၢင်ႈပိူၼ်ႈႁၢင်ႈႁဝ်း ဢမ်ႇမီးႁၢင်ႈပိူၼ်ႈႁၢင်ႈၵဝ် ဢမ်ႇမီးႁၢင်ႈၵူၼ်းႁၢင်ႈသတ်ႉတဝႃႇၼၼ်ႉၵႃႈ။ မၼ်းဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတၼၼ်ႉၵႃႈ။ သဵင်တီႈဢၼ်လႆႈယိၼ်းယူႇၼႆႉၵေႃႈ ဢမ်ႇမီးသဵင်ပိူၼ်ႈသဵင်ႁဝ်း ဢမ်ႇမီးသဵင်ၶဝ်သဵင်ၵဝ်ဝႃႈ။ သဵင်ၼႆႉၵေႃႈ ပဵၼ်သဵင်လွၵ်းလွၵ်းလၢႆလၢႆၵူၺ်း ဢမ်ႇဝႃႈလႆႈဢၼတ်ႉတ။ တေႃႈတႄႉ ႁေႃးလွင်ႈႁၢင်ႈလႄႈလွင်ႈသဵင်ၼႆႉ ဢဝ်တူၵ်းပဵၼ်ရႁၢၼ်းတႃႇၵမ်းလဵဝ်ဝႃႈ။ ၶိုၼ်ႈၵမ်းလဵဝ်ၵၼ် သီႇမၢၵ်ႈၵမ်း သီႇၽူဝ်ႇၵမ်းလဵဝ်ၼႆႉ ပႃႇႁိယၼႆႉ ပဵၼ်ရႁၢၼ်းတႃႇ ဢမ်ႇပႆႇလႆႈၼုင်ႈၶူဝ်းတိူဝ်ႇ။ ၵေႃႈၼႆ မၼ်းၸင်ႇလႆႈယွၼ်းၶဝ်ႈမႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈ မုင်ႈတူၺ်းဝႃႈ မၼ်းတေထုၵ်ႇလႆႈပဵၼ် လႆႈပဵၼ်ၼႃႇ တေႁွင်ႉ ပေႃးဝႃႈမၼ်းလႆႈထုၵ်ႇ လႆႈထိုင်တၢၼ်ႇ ထုၵ်ႇတီႈလႆႈပဵၼ်ၼႆၵေႃႈ ၽြႃးပဵၼ်ၸဝ်ႈတေႁွင်ႉ ဢေႇႁိ ၽိၵ်ႉၶု ၼၼ်ႉၼႃႇ။ တူၺ်းၵေႃႈ သမ်ႉပႆႇလႆႈထုၵ်ႇဝႃႈ ပႆႇလႆႈပဵၼ်ဝႃႈ။ ပေႃးၸိူင်ႉၼၼ်ၵေႃႈ မိူဝ်းၵႂႃႇႁႃၶူဝ်းမိူဝ်းမႃးလႄႈ ၵႂႃႇႁႃပရိၵ်ႉၶႃႇရႃႇမိူဝ်းမႃးလႄႈ ၵမ်းၵႂႃႇမႃးမူတ်းလႄႈ။ ၽြႃးပဵၼ်ၸဝ်ႈႁူႉ ၵူႈၸိူဝ်ႉၵူႈလွင်ႈ ၵွပ်ႈပိူဝ်ႈဝႃႈမၼ်း ၸၢင်ႈႁဵတ်းၸိူင်ႉဢႃႈ တႃႇမၼ်းဝႃႈၼႆ ၽႂ်ၸၢင်ႈႁဵတ်းလႆႈဢႃႈ။ ၵေႃႈၼႆ ၽြႃးပဵၼ်ၸဝ်ႈၵႂႃႇတုင်းသွမ်းမႃး မၼ်းၵေႃႈၵႂႃႇသွၵ်ႈႁႃ ပရိၵ်ႉၶႃႇရႃႇၵေႃႈ ဢမ်ႇပႆႇလႆႈတိူဝ်ႉ။ ၵေႃႈၼႆ ယူႇယူႇလႄႈ မီးမႄႈၽီလူးၵေႃႉၼိုင်ႈဝႃႈ ပေႃးႁၼ်မၼ်းယဝ်ႉၼႆၵေႃႈ မၼ်းၵေႃႈၽၢၼ်ႇႁဵတ်းဝူဝ်းဢႃႈလႄႈ မႃးတေႃႇႁႂ်ႈတၢႆပႅတ်ႈလႄႈ ဢဝ်ပရိၼိပ်ႉပၢၼ်ႇပၼ်ၼႆ ၼၼ်ႉၵမ်းလဵဝ် ၶူဝ်းၵေႃႈဢမ်ႇလႆႈၼုင်ႈ ပဵၼ်ရႁၢၼ်းတႃႇၵႂႃႇ။ ဢၼ်ၼႆႉ ပေႃးပွၵ်ႈမႃးလဝ်ႈၼႃႈၼႄၵၼ်ယဝ်ႉၼႆၵေႃႈ ပႄႉလီသေလၢႆၼႃႇ။ တြႃးၵေႃႈ တေႃႈတႄႉလႆႈထွမ်ႇဝႆႉ ဢၼ်ဝႃႈတေဝူတ်ႈၵေႃႈ ဢမ်ႇလႆႈဝူတ်ႈ ဢၼ်ပဵၼ်ပုထုဇၼ်ႇၼႃႇ ပိူၼ်ႈပႆႇႁူႉလူး။ ပေႃးဢဝ်ၼႂ်းၵၢမ်ႇၼႂ်းဝႃႈတႄႉၵေႃႈ ၸႂ်ႈယူႇ ပေႃးမိူဝ်ႈတၢင်းလင်ဝႃႈတႄႉ မၼ်းၸႂ်ႈ မၼ်းလႆႈႁဵတ်းႁၢင်ႈပိူၼ်ႈဝႆႉဢႃႈ။ ဢၼ်ၼႆႉၵေႃႈ ႁဝ်းတေဢမ်ႇၶႂ်ႈၼႄၵႂႃႇ မၼ်းတေယၢဝ်းၵႂႃႇတိၵ်းတိၵ်းလူး။ ပၢင်ၼင်ႈတြႃးၼႆႉ ပဵၼ်ပၢင်ပိုတ်ႇတြႃးပႅတ်ႈဢႃႈ။ ဢၼ်ၼႆႉ ႁဝ်းဝႃႈ လွၵ်းလၢႆးပႃႇႁိယ မၼ်းၵေႃႈ ပူၼ်ႉဝူတ်ႈပူၼ်ႉၵၢမ်ႇမၼ်းၼင်ႇၵဝ်ႇ မၼ်းလႆႈႁဵတ်းဝႆႉၼင်ႇၵဝ်ႇ မၼ်းၸင်ႇလႆႈမႃးၶၢမ်ႇမၼ်းၼၼ်ႉ။ ဢၼ်မၼ်းၸၢမ်ႇၼၼ်ႉၵေႃႈ ပိူဝ်ႈမၼ်းလႆႈႁဵတ်းဝႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပၼႆႉ ၸုၼ်ႉတူဝ်ၸုၼ်ႉၸႂ်လႄႈ ၵွပ်ႈပိူဝ်ႈမီးဝႆႉၵေႃႈ ထမ်ႇမမိတ်ႉသူၺ်ႇလီ မီးထမ်ႇမမိတ်ႉသူၺ်ႇလီ ဢၼ်ႁဝ်းမႃးဢွၼ်ၵၼ်ႁဵတ်းၵၢၼ်တြႃး မိူဝ်ႈၽွင်းယၢမ်းမိူဝ်ႈလဵဝ်ၼႆႉ ၵွပ်ႈပိူဝ်ႈၶဝ်လႆႈမႃးပဵၼ်ထမ်ႇမမိတ်ႉသူၺ်ႇၵၼ်ၼႆႉ ၶဝ်ၵေႃႈဢမ်ႇၽႃႈဝၢင်းၵၼ်လႆႈၼၼ်ႉၼႃႇ ၶဝ်ၵေႃႈမႃးတိူၼ်သတိၼၼ်ႉၼႃႇ။ မိူၼ်ၼင်ႇၸဝ်ႈၵုမႃႇရၵတ်ႉသပၵေႃႈ ၶုၼ်သၢင်ၼႆႉ ဢၼ်တီႈၶဝ်ပဵၼ်ဢူၺ်းၵေႃႉၵေႃႈ ၵႂႃႇတိူၼ်ၼင်ႇၵဝ်ႇ တေလႆႈႁဵတ်းၸိူင်ႉ တေလႆႈၵႂႃႇထၢမ်တြႃး ၽြႃးပဵၼ်ၸဝ်ႈၸိူင်ႉႁိုဝ် ၵွပ်ႈပိူဝ်ႈၸၢင်ႈတိုဝ်းၵမ်တြႃးမႃး ၶၢဝ်းတၢင်း 20 ပီလုမ်းလုမ်းၵေႃႈ ဢမ်ႇပႆႇလႆႈတြႃး ဢမ်ႇပႆႇလႆႈမၵ်ႉလႆႈၽူဝ်ႇလႄႈ မၼ်းၸင်ႇတေဢဝ်ၶေႃႈထၢမ် လၢႆၶေႃႈ ဢဝ်ႁႂ်ႈမိူဝ်းထၢမ်ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈႁဝ်းၵႄႈလိတ်ႈပၼ်ၼေႃႈ မၼ်းၸင်ႇတေလႆႈပဵၼ်ရႁၢၼ်းတႃႇ။ ပဵၼ်ၸဝ်ႈၵုမႃႇရၵတ်ႉသပၼၼ်ႉၵေႃႈ ႁေႃးတြႃးၵတ်ႉၶႅၼ်ႇၼႃႇ ဢၼ်တီႈမႄႈမၼ်းၸပ်းတွင်ႉမႃး တင်ႈတႄႇမိူဝ်ႈပဵၼ်ၵူၼ်းႁိူၼ်းၼႆႉလႄႈ ၶဝ်ႈမႃးၼႂ်းသႃႇသၼႃႇ ဢဝ်တွင်ႉမၼ်း မီးတွင်ႉၸပ်းတွင်ႉၼၼ်ႉၼႃႇ ဢၼ်ၼၼ်ႉၼႃႇ ပဵၼ်ၵေႃႉ ပဵၼ်မႄႈၸဝ်ႈၵုမႃႇရၵတ်ႉသပ။ ဢၼ်ၼႆႉ ၶဝ်ပဵၼ်ဢူၺ်းၵေႃႉၵၼ် မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပ။ မိူၼ်ႁဝ်းၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ ယူႇလၢႆလႄႈ မၼ်းပဵၼ်လွင်ႈလီ မၼ်းပဵၼ်လွင်ႈမင်ႇၵလႃႇၼၼ်ႉၼႃႇ။ ယႃႇပေထၢင်ႇဝႃႈ မၼ်းပဵၼ်လွင်ႈဢမ်ႇလီၼႆႉ။ ႁၼ်ႁဝ်းဢွၼ်ၵၼ်မႃးပိုတ်ႇပၢင်တြႃးၼႆႉၵေႃႈ ပိူဝ်ႈမၼ်းတေႃႇတေႃႇငၢႆႈငၢႆႈၼင်ႇၵဝ်ႇ ၵေႃႈၸူဝ်ႈမၼ်းတေပဵၼ်လႆႈလႄႈ ႁဝ်းႁဵတ်းလႄႈ ႁဝ်းသမ်ႉႁတ်းႁဵတ်း ဢၼ်ဝႃႈၼႆႉၵေႃႈ မၼ်းငၢႆႈငၢႆႈၼင်ႇၵဝ်ႇၼေႃႈ။ မၼ်းပဵၼ်ဢၼ်ငၢႆႈ ဢၼ်ၼမ်လွင်ႈမၼ်းတႄႉ ႁဝ်းလူဝ်ႇႁဵတ်းမၼ်းငၢႆႈငၢႆႈ ႁႂ်ႈမၼ်းလူမ်လူမ် ယႃႇပေၵူဝ် ၵၢၼ်တၢင်းလီဢၼ်ဝႃႈၼၼ်ႉ ႁဵတ်းတီႈလႂ်ၵေႃႈ မၼ်းပဵၼ်လီ။ တြႃးၼႆႉ မၼ်းၵိူတ်ႇၶိုၼ်ႈၼႂ်းၵူႈတီႈၵူႈတၢင်းဢႃႈ။ ပေႃးမၼ်းၶႂ်ႈၵိူတ်ႇ ပေႃးႁဵတ်းလီတီႈလႂ် ၵိူတ်ႇၶိုၼ်ႈတီႈၼၼ်ႈၼႃႇ။ ဢမ်ႇၸႂ်ႈဝႃႈ တီႈႁေႃတီႈႁိူၼ်း တေႃႈၼင်ႇတီႈႁွင်ႈၼမ်ႉႁွင်ႈသူမ်ၵေႃႈ ယင်းၵိူတ်ႇလႆႈဢႃႈ။ တြႃးဢၼ်ဝႃႈၼၼ်ႉ ပေႃးပိူၼ်ႈလႆႈတြႃးၵႂႃႇယဝ်ႉၼႆႉ မၢင်ပွၵ်ႈ တွင်ႉၸဵပ်းၼႃႇ လိူဝ်ၸႂ်ၼႃႇၼႆႉ ယူႇယူႇ ၶႂ်ႈဢွၵ်ႇၼွၵ်ႈဝႃႈ ၵႂႃႇဢွၵ်ႇပႅတ်ႈ လႆႈတြႃးပႅတ်ႈၵေႃႈ ယင်းမီး။ မၢင်ပွၵ်ႈ ၶႂ်ႈၼွၼ်းၼႃႇ ႁိူဝ်ႉၼႃႇ ၵႂႃႇၼွၼ်းပႅတ်ႈ လႆႈတြႃးၵေႃႈမီး။ ပေႃးမၼ်းယၢမ်ႈလႆႈယဝ်ႉ တၢင်းၼွၵ်ႈ ပေႃးမၼ်းပႆႇယၢမ်ႈတိူဝ်ႉတႄႉ ဢမ်ႇၶႂ်ႈၼင်ႇၵဝ်ႇ။ ပေႃးဝႃႈမၼ်းယၢမ်ႈထူပ်းတြႃးတႄႉ ဢမ်ႇမေႃလႆႈ။ မၢင်ၵေႃႉ တိုၵ်ႉၵႂႃႇလၢင်ႉဝၢၼ်ႇၼႆလႄႈ ၶႂ်ႈလၢင်ႉၵႂႃႇလၢင်ႉဝၢၼ်ႇ ၶႂ်ႈလုၵ်ႉၵႂႃႇလုၵ်ႉ ၵႂႃႇၸိူင်ႉၼႆ မၼ်းတိုၵ်ႉယူႇၼႂ်းသဵၼ်ႈတၢင်းသၢႆၵၢင်ဝႃႈၼၼ်ႉၼႃႇ။ မၢင်ပွၵ်ႈ ၵႆႉၼႃႇၵေႃႈ သမ်ႉဢမ်ႇလႆႈဝႃႈ ၶၢၼ်ႉၼႃႇၵေႃႈ သမ်ႉဢမ်ႇလႆႈ။ မၼ်းလူဝ်ႇႁဵတ်းသမၢမ်ႇသမႂ်ဝႃႈ။ မၢင်ၵေႃႉ တိုၵ်ႉႁဵတ်းယူႇ ဢလူဝ်း ႁိူဝ်ႉၼႃႇဝႃႈ ႁဵတ်းၵၢၼ်ၵေႃႈႁဵတ်း တြႃးၵေႃႈႁဵတ်းတႄႉႁဵတ်းၼႃႇ ၵေႃႈတေယင်ႉလိုဝ်ႈၵမ်းၼိုင်ႈၵႂႃႇၼႆ တေႃႈတႄႉ ဢဝ်ႁူဝ်ၵႂႃႇတိတ်းမွၼ်ၼႆ မွၵ်ႈ 1 မိၼိတ်ႉလႆႈ လႆႈတြႃးပႅတ်ႈၵေႃႈ ယင်းမီး။ ၵေႃႈတွင်ႉၸဵပ်းၼႃႇ လိူဝ်ၸႂ်ၼႃႇ ပေႃးမၼ်းၼင်ႈၼင်ႈမိူဝ်ႈလႂ် တွင်ႉၸဵပ်းၼႃႇ မိူၼ်ၼင်ႇပေႃးတေၵိူတ်ႇလုၵ်ႈဢႃႈ ၼႆၵေႃႈမီးဢႃႈၼႆ။ မိူဝ်ႈပၢၼ်ပေႃႈဝုၼ်ႁဝ်း တိုၵ်ႉမီးယူႇ မၼ်းၸဝ်ႈ ဢၼ်တပႄးလုၵ်ႈၼွင်ႉမၼ်းၸဝ်ႈ မႃးႁဵတ်းၵၢၼ်တြႃးၼႆႉ ပေႃးမၼ်းၼင်ႈမိူဝ်ႈလႂ် တွင်ႉၸဵပ်းၼႃႇဝႃႈ တွင်ႉၵႅၼ်ႇၼႃႇ မိူၼ်ၼင်ႇပေႃးတေၵိူတ်ႇလုၵ်ႈဝႃႈ။ ပေႃးဝဵင်ႇတႄႉ ဢဝ်သမ်ႉဢမ်ႇၵိူတ်ႇၼင်ႇၵဝ်ႇဝႃႈ ႁဵတ်းၸိူင်ႉၼႆ တိၵ်းတိၵ်းဝႃႈ ၵမ်းၼႆႉ တွင်ႉၸဵပ်းမႃး ဢမ်ႇၶၢမ်ႇလႆႈဢႃႈ ၶႂ်ႈလႅၼ်ႈၶဝ်ႈႁွင်ႈၼမ်ႉၼၼ်ႉၼႃႇ။ ၵူၺ်းၵႃႈ ၶဝ်တႄႉၵေႃႈ ဢမ်ႇႁၢမ်ႈၼင်ႇၵဝ်ႇ ၵူၺ်းၵႃႈ ပေႃးႁဝ်းတေၼင်ႈတြႃးၼၼ်ႉ ပေႃးဝႃႈမၼ်းပဵၼ်သေႇသေႇတႄႉၵေႃႈ ဢမ်ႇလီၼင်ႇၵဝ်ႇၼေႃႈ။ ႁဝ်းၵေႃႈ ယႃႇပေပေႉၵိၼ်ၼမ်ႉၼမ် ႁႂ်ႈႁဝ်းဢွၵ်ႇဢွၼ်တၢင်းၼၼ်ႉၼႃႇ။ ပေႃးဝႃႈ သင်ဝႃႈ ႁဝ်းၶႂ်ႈၵႂႃႇတႄႉတႄႉ လွႆးလွႆးၵႂႃႇၵေႃႈ ပဵၼ်ႁၢင်ႈၼၼ်ႉၵေႃႈ ၵူၺ်းၵႃႈ ၼႆႉႁဝ်းဝႃႈ လွင်ႈတၢင်းမၼ်းၵႃႈ ႁဝ်းဝႃႈ ပေႃးမၼ်းၶႂ်ႈပဵၼ်မႃးၼႆ ၵမ်းၼႆႉ ပေႃးမၼ်းယၢမ်ႈလႆႈမႃးတႄႉ တွင်ႉၸဵပ်းၼႃႇဝႃႈ။ တွင်ႉၼႆႉမၼ်း မၼ်းၵေႃႈမီး မိူၼ်ၼင်ႇ ပေႃးဝဵင်ႇၵိူတ်ႇလုၵ်ႈၵေႃႈမီး ယၢမ်ႈထူပ်းမႃးတီႈတွင်ႇၶီႈၵေႃႈ မိူၼ်မၼ်းတေမီးလုၵ်ႈ ပေႃးၵႂႃႇႁိူၼ်းၼႃႇ ပေႃးၵႂႃႇႁိူၼ်းဝႃႈ ဢႃးလူဝ်း သူ ႁဝ်းၶႂ်ႈၵိူတ်ႇလုၵ်ႈၼႃႇဝႃႈၼႆဝႃႈ။ သိတီႈ ပေႃးထမ်းမၢၼ်ႇႁဝ်းတေၵိူတ်ႇလႆႈၸိူင်ႉႁိုဝ်လႃႇ မီးသွင်သၢမ်ၵေႃႉယဝ်ႉၼႆဝႃႈ။ ထမ်းမၢၼ်ႇ မၼ်းၸႂ်ႈၶႂ်ႈၵိူတ်ႇလႃႇၼႆဝႃႈ။ မၼ်းၵေႃႈဝဵင်ႇဝဵင်ႇႁႂ်ႈဢဝ်လူမ်းဢွၵ်ႇၼၼ်ႉၼႃႇ မီးယၢင်ႇဢွၵ်ႇမႃးၼင်ႇၶဝ်ဝႃႈၼႆ။ ၸိူင်ႉၼႆၵေႃႈ မီးဢၼ်လီဢၢမ်းၼႃႇ တြႃးၼႆႉၵေႃႈ ပေႃးဢွၵ်ႇမႃးၵေႃႈ ဝဝ်တူဝ်ဝဝ်ၸႂ်ၵႂႃႇသဵင်ႈသဵင်ႈဝႃႈ တေႃႇထိုင်ပေႃးပဵၼ်ၵူၼ်းလီဢႃႈ မိူဝ်ႈလဵဝ်ၼၼ်ႉ ပဵၼ်ၶႂ်ႈပဵၼ်ၵူၼ်းယွင်ႇ ပေႃးမႃးၼင်ႈတြႃးမိူဝ်ႈလႂ် ၶႂ်ႈၵိူတ်ႇလုၵ်ႈတႄႉတႄႉဝႃႈ ပဵၼ်လွင်ႈသင်ၵေႃႈဢမ်ႇႁူႉ။ သမ်ႉမႃးတေၵိူတ်ႇလုၵ်ႈ လုၵ်ႈၵေႃႈပေႃးမီးယဝ်ႉ ပေႃးတေၵိူတ်ႇၵေႃႈ ပေႃးထမ်းမၢၼ်ႇယဝ်ႉ သမ်ႉတေမီးၸိူင်ႉႁိုဝ်ၼႆ ၵူၼ်းလုၵ်ႈဢွၼ်ႇၵေႃႈ ပေႃးဢမ်ႇမီးယဝ်ႉ သမ်ႉမႃးၵိူတ်ႇလုၵ်ႈၼႆၵေႃႈ ပိူၼ်ႈပဵၼ်ဢၼ်လီဢၢမ်းတႄႉတႄႉဝႃႈ။ သမ်ႉဝႃႈၶႂ်ႈၵိူတ်ႇဝႃႈ ဢၼ်ၼႆႉၵေႃႈ သမ်ႉမီးမႃးၼင်ႇၵဝ်ႇ။ တြႃးၼႆႉၵေႃႈ မီးသႅၼ်ၸေးၼင်ႇၵဝ်ႇ မၼ်းၶႂ်ႈမႃးၵူႈၸိူဝ်ႉၵူႈသမ်ႇသႅၼ်ပိူင်ဢႃႈ။ ၵွပ်ႈပိူဝ်ႈၼၼ် ၸွင်ႇဝႃႈတြႃးဝႃႈ မၼ်းဝႃႈလႆႈ ပေႃးႁဝ်းယၢမ်ႈထူပ်းယၢမ်ႈလႆႈမႃး တေၶႂ်ႈလႆႈၸိူဝ်းမၼ်းတေလႆႈ။ ၵူၺ်းၵႃႈၼႆႉၵေႃႈ ထိုင်ဝၼ်းထူၼ်ႈပႅတ်ႇယဝ်ႉၼႃႇၼေႃႈ။ ဝၼ်းမိူဝ်ႈၼႆႉၵေႃႈ တင်းသၢမ်ပွၵ်ႈၵေႃႈယဝ်ႉၼႃႇ တင်းၶမ်ႈမႃး တင်းၼႂ်ၸဝ်ႉမႃးၵေႃႈ ႁဝ်းၵေႃႈၽုၵ်ႇမႃး ႁဝ်းၵေႃႈတေလႆႈပိၼ်ႇပၢင်တြႃး တေမိူဝ်းႁၢင်ႈႁႅၼ်းတင်းတၢင်းၶီႈလဵၵ်း မႃးၵေႃႈလႆႈ ၽႂ်ၶႂ်ႈလႆႈ လႆႈမိူဝ်းၸၢင်ႈတိုၵ်ႉၵမ်ၵေႃႈ ၶၢမ်ႈမိူဝ်းၼေႃႈ။ ထီႉ 1 ထိုင်ဝၼ်းထီႉ 11 ၼႂ်းပၢင်တြႃး ပွၵ်ႈၵမ်းထူၼ်ႈ 17 ၼႂ်းမႄႈသၢႆႁဝ်းၼၼ်ႉၵေႃႈ ပဵၼ်ပွၵ်ႈၵမ်းထူၼ်ႈ 1 ၼၼ်ႉ ပွၵ်ႈတၢၼ်းၶဝ်ၼႆႉ ၵွပ်ႈပိူဝ်ႈၼၼ်ၼႆၵေႃႈ ဢမ်ႇၸၢင်ႈဝႃႈၼေႃႈ။ တြႃးၼႆႉ ပေႃးမၼ်းၵႂႃႇ ၵႂႃႇတိၵ်းတိၵ်းဢႃႈၼေႃႈ၊ ပေႃးတေၶိုတ်းပႅတ်ႈၽွတ်ႈၵေႃႈ ၵမ်းထိုင်ယဝ်ႉ ဢမ်ႇပႆႇယဝ်ႉ။ ၵေႃႈပဵၼ်ႁိုဝ်ၵေႃႈယဝ်ႉယႃႇၼေႃႈ၊ ပေႃးတေပဵၼ်ႁႅင်းတူဝ်ႁႅင်းၸႂ်ႁဝ်း ၼႆၵေႃႈ ႁႂ်ႈႁဝ်းဝူၼ်ႉထတ်းသၢင်တူၺ်း ၼႂ်းတူဝ်ၼႂ်းၸႂ် ၵွပ်ႈပိူဝ်ႈဢၼ်ႁဝ်းႁဵတ်းႁိတ်းၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းႁႃးၵူႈၵေႃႉ ဢသၢၵ်ႈ 50 လိူဝ်လိူဝ်ၵၼ်ၵူႈၵေႃႉယဝ်ႉဝႃႈ။ ၸူႇလၢႆၽြႃးပဵၼ်ၸဝ်ႈၵေႃႈ ပၼ်ႁႅင်းဝႃႈ ၼႂ်းၶၢဝ်းတၢင်း 50 တေႃႇထိုင် 75 ၼႆႉ ပေႃးလူဝ်ႇဝႆႉဝူၼ်ႉယၢင်ႇၼမ်ဢႃႈဝႃႈ။ ႁဝ်းလူဝ်ႇႁဵတ်းၵၢၼ်လီတိၵ်းတိၵ်းဝႃႈ။ ၵၢၼ်ဢၼ်မၼ်းလီလိူဝ်သေပိူၼ်ႈၼႆႉၵေႃႈ ၵၢၼ်ဝိပသ်သၼႃႇၼႆႉ ႁဝ်းလူဝ်ႇမေႃဝႆႉၶိင်ႇဝႆႉၶၢဝ်းဝႆႉယၢမ်းဝႃႈ။ ပီၵေႃႈပီလၢႆလၢႆၵူၺ်းလူး။ 360 ဝၼ်းၼႆႉ ႁဝ်းၵေႃႈဢမ်ႇပႆႇယၢမ်ႈႁဵတ်းသင် ဢီႈပွၵ်ႈၵေႃႈမီးလူး။ ၵွပ်ႈပိူဝ်ႈၼၼ်ၼႆႉ လူဝ်ႇဝႆႉၵၢၼ်တြႃးၼႆႉ ပဵၼ်ပိူင်ယႂ်ႇပိူင်လူင်ဝႃႈ။ မၼ်းၸင်ႇတေၵိုင်ႇတၢၼ်ႇႁဝ်း ၵိူတ်ႇမႃးထူပ်းၺႃးသႃႇသၼႃႇၽြႃးပဵၼ်ၸဝ်ႈဝႃႈ။ ႁဝ်းၸင်ႇတေဢမ်ႇသုမ်းဝႃႈၼႆ မႅၼ်ႈၵေႃႈ ယႃႇပေသုမ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၵေႃႈ ၶိုဝ်းမၼ်းပေႃးပဵၼ်ႁဝ်းၼိုင်ႈၵေႃႉ တၢၼ်ႇႁဝ်းတေယူႇသဝ်းၵႂႃႇတၢင်းၼႃႈ ႁႃႈပၢႆၼၼ်ႉ ႁဝ်းတေလႆႈယူႇၸိူင်ႉႁိုဝ် ႁဵတ်းၸိူင်ႉႁိုဝ်ၼႆၵေႃႈ ႁဝ်းၵေႃႈတေလႆႈယူႇၼႂ်းၵႂၢမ်းပမႃႇတ ယူႇၼႂ်းၵႂၢမ်းဢပ်ႉပမႃႇတ ဢမ်ႇလူင်ဢမ်ႇလိုမ်း ၶုၵ်းၸႂ်လႆႈယူႇသေႇသေႇ ၵူႈၶိင်ႇၵူႈၶၢဝ်းယၢမ်း ဝၼ်းလႂ်သွင်ပွၵ်ႈသၢမ်ပွၵ်ႈၵေႃႈ ႁဵတ်းၵႂႃႇမၢၼ်ႇမၢၼ်ႇ။ ဢၼ်ၼႆႉ ႁဝ်းမႃးၽိုၵ်းၽွၼ်ႉဝႆႉ မႃးၽိုၵ်းၸၢင်ႈၵမ်ဝႆႉ မႃးဢုၼ်ႇၶိူင်ႈ မႃး ပေႃးပဵၼ်မဵဝ်းမိတ်ႈၵေႃႈ မႃးၽိုၵ်းႁႂ်ႈမၼ်းၶူမ်းဝႆႉၼၼ်ႉၼႃႇၼေႃႈ။ ပေႃးပဵၼ်မဵဝ်းသိုၵ်းၼႆၵေႃႈ မႃးၽိုၵ်းလၢႆးတိုၵ်းသိုၵ်းၼၼ်ႉၼႃႇ။ ပေႃးၽိုၵ်းပဵၼ်ယဝ်ႉၼႆၵေႃႈ ႁဝ်းလူဝ်ႇမိူဝ်းၶဝ်ႈၶႄမၼ်း လူဝ်ႇဝၢင်းဢဝ်ၼႃႇ လူဝ်ႇၽၼ်းတူၺ်းဢဝ်ၼႃႇ မိတ်ႈႁဝ်းၼၼ်ႉ ၶူမ်းၶူမ်း ၽၢႆၽၢႆၵေႃႈ ၵွပ်ႈပိူဝ်ႈၼၼ်ၼႆလႄႈ ၼႆႉၵေႃႈ ႁႂ်ႈႁဝ်းဝူၼ်ႉထတ်းသၢင် ထမ်းမီးၼႆၵေႃႈ ႁႂ်ႈႁဝ်းပေႃးႁၼ် ႁၼ်သင် ႁၼ်တုၵ်ႉၶ ထမ်းၸႂ်ၼႆၵေႃႈ ႁႂ်ႈႁဝ်းပေႃးႁူႉ ႁူႉသင် ႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ ထမ်းမီးႁၼ် ႁၼ်ၸဵပ်း ထမ်းၸႂ်ႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ ၼႆၵေႃႈ ႁႂ်ႈဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉတီႈ ယႃႇပေဝႃႈထိူင်းပူၼ်ႉတီႈ ဢၼ်ႁဝ်းႁၼ်ၼႆသင် ပူၼ်ႉၼႆသင် ပေႃးၽိင်ႈၽဵင်ႇၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တႃႇတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းၵေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။